မင်္ဂလာပါ။ ကျွန်တော့်နာမည်ကတော့ ဇေယျာလင်းလို့ ခေါ်ပါတယ်။ အခုလိုမျိုး ထူးခြားကောင်းမွန်တဲ့ အခွင့်အလမ်းကောင်းနဲ့ မိတ်ဆက်ပေးခဲ့တဲ့သူကတော့ ကျွန်တော့်ရဲ့ upline ထားဝယ်တိုင်းရင်းသူလေး ညီမဝေဝေ ဖြစ်ပါတယ်ခင်ဗျ။ upline အတွက် လက်ခုပ်သံကျယ် ကြားချင်ပါတယ်။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ၸိုဝ်ႈၶႃႈၸၢႆးႁွင်ႉဝႃႈ ၵူဝ်ႇသေႇယႃႇလိၼ်းၼႆၶႃႈၼေႃႈ။ ၵေႃႉတီႈမႃးပၼ်တီႈတၢင်းလီၶႃႈၸၢႆးတႄႉ ပဵၼ်ၶုၼ်ဢလူဝ်ႇၶႃႈ မႃႉဝေႇဝေႇၼႆၶႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးလႄႈ ယွၼ်းသဵင်တူပ်းမိုဝ်းလင်တၢင်းၼႃႈ ဢပ်ႉလၢႆးမႃႉဝေႇဝေႇတႄႉတႄႉၼႆၶႃႈ။ ဢူဝ်ႇၶေႇ ဟုတ်ကဲ့ပါ။ ကျွန်တော့်ကို မိတ်ဆက်ပေးတဲ့ upline အပါအဝင် အမြဲတမ်းပဲ သွန်သင် ဆုံးမ နည်းပြ လမ်းပြ ပေးခဲ့တဲ့ upline အဆင့်ဆင့်ကိုလည်း အထူးနဲ့မှ ကျေးဇူးတင်ပါတယ်။ ပြီးရင် ကျွန်တော့်ရဲ့ နည်းပြကတော့ တစ်လကို ဘတ်ငွေ 8 သိန်း ဘတ်တက် ရရှိနေတဲ့ Blue Diamond ရာထူးရှိ နည်းပြ မသူရဝင်း ဖြစ်ပါတယ်ခင်ဗျ။ ဢူဝ်း ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ၵူႈၸၼ်ႉၸၼ်ႉလႄႈၼႆ ယိၼ်းၸူမ်းၶွပ်ႈၸႂ်ထိုင်ပႃး ၽူႈၼမ်းလူင်ႁဝ်းၶႃႈ ၵူၼ်းၵေႃႉတီႈမီးလၢႆးလႆႈ 1 လိူၼ် 800,000 ဝၢတ်ႇ ၸၼ်ႉၼႅင်ႇသႅင်သီသွမ်ႇ Blue Diamond မႃႉသူလၢႆဝိတ်ႉတႄႉတႄႉၼႆၶႃႈ။ ဟုတ်ကဲ့ပါ။ ဘယ်လိုလဲ ဒီနေ့ ဝေါၢ် ပွဲကျမှ နားထောင်နေတဲ့သူတွေလည်း ထူးဆန်းနေတယ်။ ဟေး ဘာသာဗမာ ဘာသာတိုင်းရတဲ့နော် ဗမာစကားနဲ့ ထိုင်းစကား ရှမ်းစကားနဲ့ နည်းနည်းလေး ထူးဆန်းနေလိမ့်မယ်။ ဘာပဲဖြစ်ဖြစ် ဒီနေ့ အားလုံးအနေနဲ့ သင်ယူနေတဲ့သူတွေ ရှမ်းတိုင်းရင်းသူတွေကလည်း ရှမ်းဘာသာစကားနဲ့ သင်ယူလို့ရသလို တခြားတိုင်းရင်းသား တိုင်းရင်းသူတွေကလည်း ဗမာစကားနဲ့ သင်ယူလို့ရပါတယ်။ ဒါပေမဲ့ အားလုံးကို ပြောချင်တာတော့ တတ်နိုင်သမျှပေါ့နော် ဗမာစကား နားလည်အောင်လို့ ဗမာလိုလေးကို ကြိုးစားပြီးတော့ နားထောင်ကြဖို့ အားလုံးကို ပြောကြားချင်ပါတယ်ခင်ဗျာ။ ဝၢဝ်း ပဵၼ်ႁိုဝ်ၽွင်ႈၼႆၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ တင်းထွမ်ႇၽၢႆႇမၢၼ်ႈ တင်းထွမ်ႇၽၢႆႇတႆးၼၼ်ႉၼႃႇၼေႃႈ ၸင်ႇပႅၵ်ႇပိူင်ႈၶႃႈႁႃႉၼႆၶႃႈ။ ဢူဝ်ႇၶေႇ ၵူၺ်းၵႃႈဝႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼႆၶႃႈၼႃႇၼေႃႈ တွၼ်ႈတႃႇႁဝ်းၶႃႈ တေႁဵတ်းၵၢၼ်ပၢႆးမၢၵ်ႈမီး ၵႂၢင်ႈၶႂၢင်လိူဝ်သေၼႆႉလႄႈၼႆ ႁဵတ်းၵၢၼ်ပၢႆးမၢၵ်ႈမီး ႁူမ်ႈတင်းလၢႆလၢႆၸၢဝ်းၶိူဝ်းလႆႈၼၼ်ႉၼႆ ၶတ်းၸႂ်ႁႂ်ႈပွင်ႇၸႂ်ၽႃႇသႃႇမျၢၼ်ႇမႃႇသေၵေႃႈၼႆ ႁဵတ်းၵၢၼ်ပၢႆးမၢၵ်ႈမီး ၵိုၵ်းၵမ်ႇၽႃႇၵႂႃႇလႆႈၼႆၶႃႈ။ ဟုတ်ကဲ့ပါ။ ဒီနေ့ လာပြီးတော့ သင်ပြပေးမယ့် ခေါင်းစဉ်က ဘာလဲခင်ဗျ။ G1 ထိန်းသိမ်းနည်း ဖြစ်ပါတယ်။ အဲ့တော့ ဒီနေ့ သင်တန်း group ထဲမှာ လာပြီးတော့ ပညာသင်ယူနေတဲ့ နော် online က သူတွေရော လက်ရှိမှာ ရုံးမှာ လာပြီးတော့ ပညာသင်ယူနေကြတဲ့ သူတွေရော G1 ထိန်းသိမ်းနည်းကို အခုမှ ပထမဦးဆုံး အကြိမ် သင်ယူဖူးပါတယ်ဆိုတဲ့သူများ အောက်မှာ စာလေးရေးပေးပါ။ အပြင်က သူတွေလည်း လက်လေး တစ်ချက် ထောင်ပေးပါခင်ဗျ။ ဝၢဝ်း မီးၽႂ်တႄႇၸႃႉယၢမ်ႈသွၼ်လွၵ်းလၢႆးထိင်းသိမ်း G1 ပွၵ်ႈဢွၼ်တၢင်းသုတ်းၼႆၶႃႈ။ တႅမ်ႈမႃးၼႂ်းၶွမ်ႇမႅၼ်ႉ ယုၵ်ႉမိုဝ်းသုင်သုင်လႆႈၼႆၶႃႈၼေႃႈ၊ ယုၵ်ႉမိုဝ်းသုင်သုင်လႆႈၼႆၶႃႈ။ ဢူဝ်ႈ ဟုတ်ကဲ့ပါ။ ကိုယ့်ကို လက်ခုပ်သံ ကျယ်လေး ကြားချင်ပါတယ်ခင်ဗျာ။ ယွၼ်းသဵင်တူပ်းမိုဝ်းလင်ၶႃႈ။ ဢူဝ်ႇၶေႇ နည်းနည်းလေးတော့ စကားပြန်တယ် ဆိုတော့ နည်းနည်းလေး တစ်မျိုးတော့ ထူးဆန်းနေတယ်နော်။ ဘာပဲဖြစ်ဖြစ် အားလုံးအနေနဲ့ ဒီနေ့ သင်ယူမှုပေါ်မှာ ရင်ခုန် စိတ်လှုပ်ရှားမှုနဲ့ သင်ယူစေချင်တယ်။ စာအုပ်လေးတွေနဲ့ လိုက်ပြီးတော့ ရေးမှတ်စေချင်တယ်။ ဘာလို့လဲဆိုတော့ ဒီလိုမျိုး ပညာရပ်မျိုးဆိုတာ နောက်တစ်ခေါက် နောက်တစ်ခေါက် ပြန်ရဖို့က လုံးဝ မလွယ်ဘူး။ ဒါကြောင့်မလို့ ကိုယ်က ဒီနေ့ ဒီလိုမျိုး ပညာရပ်ကို သင်ယူနေတဲ့အချိန်မှာ အိုဟို ငါ အရမ်းကံကောင်းလိုက်တာ ဆိုတဲ့ စိတ်ခံစားချက်နဲ့ သင်ယူစေချင်တယ်ခင်ဗျာ။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ တေပႅၵ်ႇပိူင်ႈဢိတ်းဢိတ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပႃးၵူၼ်းပိၼ်ႇၽႃႇသႃႇၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ ၶတ်းၸႂ်တင်ႈၸႂ်လဵပ်ႈႁဵၼ်း ပႃးပပ်ႉလိၵ်ႈၵမ်ၸိုၼ်း ယဝ်ႉၵေႃႈ တႅမ်ႈမၢႆၵႂႃႇၸွမ်းၵမ်းသိုဝ်ႈသေ ဝႆႉၵႃႈၶၼ် မၵ်းမၼ်ႈၵမ်းသိုဝ်ႈဝႃႈ ႁိူၺ်း ဝၼ်းမိူဝ်ႈၼႆႉ ၵဝ်ၵၢမ်ႇလီပေႇၸႂ်လိူဝ်ၼႃႇ။ ဢူဝ်ႇၶေႇ ကျွန်တော် လက်ရှိ စက်ပိုင် ရာထူးကို ရရှိလာပြီးတော့ ကျွန်တော်ရဲ့ network အောက်မှာ diamond တွေလည်း ရှိလာတယ်။ တခြား တခြားသော ခေါင်းဆောင်တွေလည်း အများကြီး ရှိလာတယ်။ ရာထူးရှင်တွေလည်း အများကြီးပဲ မွေးထုတ်လာနိုင်ခဲ့တယ်။ ဒါပေမဲ့ ကျွန်တော် ဒီနေ့ ဒီချိန်ခါမှာ ဆက်သွယ်မှု စီးပွားရေးကို 3 နှစ်တာ ဝန်းကျင်အတွင်းမှာ ကျွန်တော် G1 ထိန်းသိမ်းနည်းကို တစ်ခါပဲ သင်ဖူးပါတယ်ခင်ဗျ။ ယၢမ်ႈႁဵတ်းသၢင်ႈၼႃႈၵၢၼ် ပၢႆးမၢၵ်ႈမီး သၵ်ႉသဵတ်ႉမေႃးမႃး လၢႆလၢႆပီ ယဝ်ႉၵေႃႈ ၵိူတ်ႇဢွၵ်ႇမႃး တၢႆးမုၼ်းပဵၼ်ၼိုင်ႈၵေႃႉယဝ်ႉၶႃႈ။ ယဝ်ႉၵေႃႈ ၵိူတ်ႇဢွၵ်ႇမႃး ၵူၼ်းတီႈလႆႈလၵ်းမိုၼ်ႇလၵ်းသႅၼ် ႁဵတ်းၵၢၼ်ၸွမ်း လၢႆလၢႆၸၢဝ်းၶိူဝ်းမႃးယဝ်ႉ။ ၵူၺ်းၵႃႈဝႃႈ လႆႈသွၼ် ၶေႃႈၵႂၢမ်းတီႈဢၼ်ဝႃႈ ႁူဝ်ၶေႃႈဝႃႈ လွၵ်းလၢႆးထိင်းသိမ်း G1 ၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈ။ ဒါပေမဲ့ တစ်ခါတည်း သင်ဖူးပေမဲ့ အဲ့ဒီ တစ်ခါ သင်ပြီးတော့ လက်တွေ့ ပြန်လည်ပြီးတော့ လုပ်ဆောင်ခဲ့ပြီးတော့ အခုလိုမျိုး ရလဒ်တွေ ရလာခဲ့တာ ဖြစ်တယ်။ သင်ပြပေးတဲ့သူကလည်း ရိုးရိုးသူ မဟုတ်ပါဘူး။ Blue Diamond Grand Elite တစ်လကို ဘတ်ငွေ 8 သိန်း ဘတ်တက် ရရှိတဲ့ Blue Diamond ရာထူးရှင် မသူရဝင်း ဖြစ်ပါတယ်ခင်ဗျာ။ ဝၢဝ်း မိူဝ်ႈၽွင်းယၢမ်းၶႃႈၸၢႆးလႆႈႁဵၼ်းသွၼ်ဢဝ်ၼၼ်ႉၼႆၵေႃႈ ၶႃႈၵေႃႈတင်ႈၸႂ်ႁဵၼ်းသွၼ် လူင်းမိုဝ်းႁဵတ်းသၢင်ႈလႄႈၼႆ ၵူၼ်းတီႈဢၼ်သွၼ်ပၼ်ၶႃႈ ဝၼ်းမိူဝ်ႈၼၼ်ႉၵေႃႈ ပဵၼ်ႁူဝ်ၼႃႈလူင်ၶႃႈ မႃးသူႇလႆႈဝိတ်ႉ ဢၼ်မီးလၢႆးလႆႈ 1 လိူၼ် 800,000 ဝၢတ်ႇ သွၼ်ပၼ်ၶႃႈၸၢႆးၶႃႈၼႆၶႃႈ။ ဒါဆိုရင် G1 ထိန်းသိမ်းနည်း မှာ ဆိုရင် ဒီနေ့ အားလုံးအနေနဲ့ သင်တန်း group ထဲကို ကိုယ့်ရဲ့ နော် ကိုယ့်ရဲ့ downline လေးတွေ သင်တန်း group ထဲကို ထည့်လာတယ်။ ပြန်လည်ပြီးတော့ ပျောက်သွားတာတွေ မရှိဘူးလားခင်ဗျ။ တဝ်ႈလႆႈႁဝ်းၶႃႈ တီႈႁဝ်းၶႃႈသႂ်ႇၶဝ်ႈတီႈၼႂ်းၵုမ်ႇၼၼ်ႉၼႆႉ မၢင်ၵေႃႉၼႆႉၶႃႈၼေႃႈ ႁၢႆၵႂႃႇလူၺ်ႈတီႈႁဝ်းၶႃႈဢမ်ႇတၼ်းႁူႉ ၸင်ႇမီးၶႃႈႁိုဝ်ၼႆၶႃႈ။ နံပါတ် 1 ကတော့ ချီးကျူးစကား ပြောတတ်ရမှာ ဖြစ်ပါတယ်ခင်ဗျ။ ဝၢဝ်း မၢႆထီႉၼိုင်ႈတႄႉၵေႃႈ ႁဝ်းၶႃႈတေလႆႈမေႃလၢတ်ႈၶေႃႈၵႂၢမ်းယုၵ်ႉယွင်ႈၼႆၶႃႈ။ ဢူဝ်ႇၶေႇ။ ချီးကျူးစကား ဘာလို့ပြောတတ်ရမှာလဲ။ ကျွန်တော်တို့ ဒီနေ့ လူသစ်တွေကို သင်တန်း group ထဲ ထည့်လာတယ်၊ ကိုယ့်ရဲ့ downline လေးတွေကို နော် သင်တန်းထဲတွေ ထည့်လာတယ်၊ ရုံးတွေမှာ ခေါ်လာတယ် စသဖြင့် ကျွန်တော်တို့ မိတ်ဆွေတို့က ခေါ်လာတဲ့ လူသစ်တွေက သာမန် နေ့စားလခစား အလုပ်လုပ်တဲ့သူ အများစု ဖြစ်ကြတယ် မဟုတ်လားခင်ဗျ။ ဢေႃႈၶႃႈ ယဝ်ႉၵေႃႈၼႆ ၵူၼ်းၵေႃႉတီႈႁဝ်းၶႃႈ ပၼ်တီႈတၢင်းမႃးၼႆႉၼႆ သုၼ်ႇၼမ် ဢမ်ႇဝႃႈတေပဵၼ် ၶဝ်ႈတီႈၼႂ်းၵုမ်ႇႁိုဝ် မႃးတီႈသႃၶႃၵေႃႈယဝ်ႉ ၵူၺ်းၵႃႈ တေပဵၼ်ၵူၼ်းတီႈႁဵတ်းၵၢၼ်လၢႆးလိူၼ်လၢႆးဝၼ်း သုၼ်ႇၼမ် ၸင်ႇမႅၼ်ႈ မႅၼ်ႈၶႃႈၼႆၶႃႈ။ နေ့စားလခစား အလုပ်လုပ်တဲ့သူ တော်တော်များများ ချီးကျူးတာ ခံရတာ များလား၊ အဆူခံရတာ များလား ခင်ဗျ။ ၵူၼ်းတီႈႁဵတ်းၵၢၼ်လၢႆးလိူၼ်လၢႆးဝၼ်း သုၼ်ႇၼမ်ၼႆႉၼႆ တေထုၵ်ႇၺႃးယုၵ်ႉယွင်ႈၼမ်ၶႃႈႁႃႉ၊ လိုမ်းၸႂ်ၵေႃႈ ထုၵ်ႇၺႃးပွင်ႉလႃႇၼမ်ၶႃႈႁႃႉၼႆၶႃႈ။ အဲ့တော့ မိတ်ဆွေတို့က သင်တန်းထဲ ထည့်လာတဲ့ ကိုယ့်ရဲ့ လူသစ်တွေကို တတ်နိုင်သမျှ သင်တန်း group ထဲမှာ ထည့်လာပြီဆိုတာနဲ့ နာမည်လေးတွေ မိတ်ဆွေတို့ ရေးခိုင်းတယ်၊ ဟုတ်တယ်ဟုတ်။ မိတ်ဆက်စာလေးတွေ ရေးခိုင်းတယ် စသဖြင့် ဝင်လာပြီးတော့ join ပြီဆိုတာနဲ့ သူတို့ကို မိတ်ဆွေတို့က တော်ကြောင်း အရမ်းတော်ကြောင်း၊ ဒီအချက်တစ်ချက်ကို ကောင်းမွန်စွာ လုပ်နိုင်လိုက်ကြောင်းကို မိတ်ဆွေတို့က များများ ချီးကျူးစာတွေ ရေးပေးရမယ်၊ တွေ့ရင်တွေ့သလို များများ ချီးကျူးစကားတွေ များများ ပြောပေးရမှာ ဖြစ်ပါတယ်ခင်ဗျ။ သုၼ်ႇၼမ်ၶႃႈၼေႃႈ တွင်းလၢႆးႁဝ်းၶႃႈ ဢွၼ်တၢင်းသုတ်း ႁဝ်းၶႃႈတေဢွၼ်ၶဝ်ႈၵုမ်ႇ ယဝ်ႉၵေႃႈ သွၼ်တႅမ်ႈၶေႃႈၵႂၢမ်း တွင်ႈတၵ်ႉမႂ်ႇသုင်သေဢမ်ႇၵႃး သွၼ်တႅမ်ႈၶေႃႈၵႂၢမ်း တီႈဢၼ် ၵပ်းသိုပ်ႇၸိုဝ်ႈ ၵပ်းသိုပ်ႇတီႈယူႇ ၸိူဝ်းၼႆႉၶႃႈၼေႃႈ။ တေႃႈၼင်ႇ တွင်းလၢႆးႁဝ်းၶႃႈ ႁဵတ်းလႆႈၸုတ်ႇၼႆႉၵေႃႈ တေလႆႈဝႃႈလီယူႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလႆႈမေႃယုၵ်ႉယွင်ႈဝႃႈ ၶဝ်ၵတ်ႉၶႅၼ်ႇ ၶဝ်ႁဵတ်းလႆႈ ၶဝ်ႁဵတ်းလႆႈတီႈၸုတ်ႇၼႆႉ ဢၼ်ၼႆႉပဵၼ်လွင်ႈၶိုၵ်ႉတွၼ်း လွင်ႈၶိုၵ်ႉၶႅမ်ႇ ဢၼ်ၶႅမ်ႉတွၼ်ႈၼႃႇ ၶဝ်ၵမ်းသိုဝ်ႈ ၸိူင်ႉၼင်ႇၼႆၶႃႈၼေႃႈ။ ဒီအချက်က အရမ်းအရေးကြီးပါတယ်။ ဘာကြောင့်လဲဆိုတော့ ဒီနေ့ နားထောင်နေတဲ့ မိတ်ဆွေတို့ရော ကိုယ့်ကို သူများက ချီးကျူးစကားပြောရင် ကြိုက်လား မကြိုက်လား ခင်ဗျ။ နည်းနည်းကြိုက်လား များများကြိုက်လား။ ဢေႃႈၶႃႈ ဢၼ်ၼႆႉတေလႆႈဝႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၵူႈၵေႃႉၶႃႈလူးၼႆၶႃႈ။ ပေႃးဝႃႈမီးၵူၼ်းယုၵ်ႉယွင်ႈႁဝ်းၼႆ ၸင်ႇၵဵၵ်ႈ ဢမ်ႇၵဵၵ်ႈ ၸင်ႇလႆႈၸႂ် ဢမ်ႇလႆႈၸႂ်ၼႆၶႃႈ။ လႆႈၸႂ်ဢိတ်းဢိတ်းၶႃႈ ၼမ်ၼမ်ၶႃႈၼႆၶႃႈ။ ကျွန်တော်ဆိုရင် ချီးကျူးစကားပြောရင် နှစ်ဆပိုပြီး လုပ်တယ်ခင်ဗျ။ အရမ်းကြိုက်တယ်။ ႁူဝ်ၼႃႈႁဝ်းၶႃႈၼေႃႈ ၵူဝ်သႄႇလိမေႃႇၶႃႈ ၸႂ်ႉၼႆႉ ပေႃးဝႃႈမီးၵူၼ်းယုၵ်ႉယွင်ႈၶႃႈ ၼိုင်ႈဢိတ်းၼႆႉ ၶႃႈႁဵတ်းသွင်ပုၼ်ႈသၢမ်ပုၼ်ႈၵွၼ်ႇၶႃႈ ဢေႃႈၼႆၶႃႈ။ အရင်တုန်းကဆိုရင် ကျွန်တော် လူသစ်ဘဝတုန်းက ဝင်လာတုန်းက ကျွန်တော်ရဲ့ upline က ဟို ညီလေးဆီကနေ အရမ်းနဲ့မှ တော်တယ်။ နောက်ဆုံးတော့ ကုမ္ပဏီအကြောင်း ပထမဦးဆုံး စပြီးတော့ ပြောတဲ့အချိန်မှာ အိုး လီဒါလေးဆီကနေ လီဒါကြီး မဆိုင်နော် လီဒါလေး လီဒါလေးဆီကနေ ကုမ္ပဏီအကြောင်းပြောတော့ အရမ်းတော်တယ် အရမ်းကောင်းတယ်။ အဲ့လိုမျိုး အချက်လေးကို တွေ့တဲ့အခါမှာ အိုးဟို ကျွန်တော် screenshot ရိုက်ပြီးတော့လေ ဒီနေ့ ကျွန်တော်ရဲ့ downline လေးတွေ သွားပြီးတော့ မိတ်ဆက်ပေးတဲ့သူတွေ စိတ်ဝင်စားတဲ့သူတွေ ကျွန်တော် အဲ့ဒါသွားပို့တာ တွေ့လား တွေ့လား ငါ့ကို ချီးကျူးတာ တွေ့လား တွေ့လား အဲ့လိုမျိုး ကျွန်တော် လုပ်ခဲ့တာ ဖြစ်တယ်ခင်ဗျာ။ ၼႆၶႃႈၼေႃႈ ၶႃႈၸၢႆးၼႆႉၼႆႉ ပဵၼ်ၵူၼ်းတီႈၵဵၵ်ႈၶေႃႈၵႂၢမ်းယုၵ်ႉယွင်ႈၼႃႇၼႃႇၼႆၶႃႈ။ မိူဝ်ႈတၢင်းၶႃႈတေၸႃႉၶဝ်ႈမႃးတီႈၼႂ်းၵုမ်ႇၶႃႈ မေႃလၢတ်ႈလွင်ႈ ရီႇသႅတ်ႉ လွင်ႈႁူင်းၵၢၼ် ၸိူဝ်းၼႆႉၼႆႉ မီးဢပ်ႉလၢႆးၶႃႈၸၢႆးၼႆႉၶႃႈၼေႃႈ မႃးတႅမ်ႈၶေႃႈၵႂၢမ်းယုၵ်ႉယွင်ႈဝႃႈ ဢၼ်ၼၼ်ႉၶႃႈၼေႃႈ ႁူဝ်ၼႃႈဢွၼ်ႇၼႆႉၶႃႈၼေႃႈ လူၺ်ႈၸႂ်ၶေႃႈၵႂၢမ်းမႃး ႁူဝ်ၼႃႈဢွၼ်ႇၶႃႈၼေႃႈ ႁူဝ်ၼႃႈဢွၼ်ႇ ၵူဝ်သႄႇလိၼ်းၼႆႉ ဢူဝ်းႁူဝ်း ႁႅင်းပႄႉမႃး ၵတ်ႉၶႅၼ်ႇဝႃႈပဵၼ်ၼႆ ႁူဝ်ၶိုၵ်ႉၶႅမ်ႉဝႃႈၼႆ ပႄႉမႃးၶႅၼ်ႇၼေႃႈၼႆ တႅမ်ႈမႃးၶေႃႈၵႂၢမ်းၸိူင်ႉၼႆၼႆႉ ႁူဝ်ၼႃႈလူင် ၵူဝ်သႄႇလိၼ်း တေၼႅတ်ႈသၶရိၼ်ႇသျွတ်ႉၶႃႈၼေႃႈ ထၢႆႇၶႅပ်းႁၢင်ႈ ထၢႆႇၶႅပ်းႁၢင်ႈ ယဝ်ႉၵေႃႈ သူင်ႇၼႄ သူင်ႇၼႄ ၵေႃႉတီႈႁူႉၸၵ်း လိုဝ်တဝ်းလႆႈ တူဝ်ၸဝ်ႈၵဝ်ႇၼႆႉ ႁၼ်မႂ်း ႁၼ်မႂ်း ဢပ်ႉလၢႆးယုၵ်ႉယွင်ႈ ၸင်ႇႁၼ် ၸင်ႇႁၼ် ၸိူင်ႉၼႆ ၽယႃးယၢမ်းႁဵတ်းၽွင်ႈၶႃႈ။ အဲ့တော့ မိတ်ဆွေတို့ ဒီနေ့ ဝင်လာတဲ့ လူသစ်လေးတွေကို အဲ့ဒါ အသိအမှတ်ပြုတာပဲ။ သူတို့ကတော့ ဝင်လာပြီးတော့ နှုတ်ဆက်စာရေးဆို ရေးခိုင်းတယ်။ ဒါပေမဲ့ အောက်မှာ ဘယ်သူမှ ချီးကျူးစကား တော်တယ် တော်ကြောင်း ရေးတာလည်း မရှိဘူး။ mention လေးတွေ ခေါ်ပြီးတော့ အဲ့လိုမျိုးတွေ ရေးတာလည်း မရှိတဲ့အခါမှာ လူသစ်က သူတို့ကို အသိအမှတ်ပြုတယ်ဆိုတာ သူတို့ မသိသွားဘူး။ ဟုတ်တယ်ဟုတ်။ မသိသွားတဲ့အခါမှာ ကိုယ့်ရဲ့ လူသစ်တွေက နောက်ပိုင်း အဲ့ဒီအလုပ်ကို ဆက်ပြီးတော့ မလုပ်တော့ဘူး။ မလုပ်ချင်တော့ဘူး။ နောက်ပိုင်းကျတော့ ပျောက်သွားတယ်။ ဒါကြောင့်မို့ ကိုယ့်ရဲ့ လူသစ်ကို မပျောက်စေချင်ဘူးဆိုလို့ရှိရင် ဝင်လာတဲ့ လူတိုင်းကို ကျန်အောင်လို့ ချီးကျူးစကား မဖြစ်မနေ ပြောတတ်ရမှာ ဖြစ်ပါတယ်။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ တေမီးတဝ်းလၢႆးလၢႆးလၢႆၵေႃႉ ၵူၼ်းမႂ်ႇလၢႆလၢႆၵေႃႉ ၶဝ်ႈမႃး တႄႇဝႃႈ ဢမ်ႇမီးၵူၼ်းၾၢင်ႉသတိႁေၵေႃႈတူၺ်း ဢမ်ႇမီးၵူၼ်းတီႈတႅမ်ႈလိၵ်ႈ တွင်ႈတၵ်ႉမႂ်ႇသုင်ၶဝ် လိုဝ် ယုၵ်ႉယွင်ႈၶဝ် ၸိူဝ်းၼႆႉၼႆႉ တေႁဵတ်းႁႂ်ႈၶဝ်ဢမ်ႇႁူႉဝႃႈ ႁိူၺ်း ဢမ်ႇမီးၽႂ်သူၼ်ၸႂ်ႁဝ်းလူၺ်ႈ ဢမ်ႇမီးၽႂ်ဝႆႉၵႃႈၶၼ်ႁဝ်းလူၺ်ႈ ၶဝ်ၵေႃႈတေႁၢႆၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေႁႂ်ႈလႆႈပဵၼ်ၼႃႇၶႃႈၼေႃႈ။ ၶတ်းၸႂ်တႅမ်ႈလိၵ်ႈလူလိၵ်ႈႁေၵေႃႈ ယုၵ်ႉယွင်ႈႁေၵေႃႈ ႁႂ်ႈၶဝ်ႁူႉဝႃႈ ႁဝ်းၶႃႈသတိတူၺ်းၶဝ်ဝႆႉယူႇတႃႇသေႇ ပၼ်ႁႅင်းၶဝ်ယူႇတႃႇသေႇ ၸိူင်ႉၼင်ႇၼႆၶႃႈ ၼႆၶႃႈ။ โอเค ဒီထဲမှာ နားထောင်နေတဲ့သူတွေထဲမှာ A4 စာရွက် ပါလားခင်ဗျ။ တစ်ချက်လောက် ဘယ်သူမှ ပါတယ်။ A4 စာရွက် တစ်ရွက်လောက်ပေါ့နော်။ โอเค ရတယ်နော်။ โอเค ဒီနေ့ မိတ်ဆွေတို့ မိတ်ဆက်လာတဲ့ လူသစ်ဆိုတာ ဘာနဲ့တူလဲဆိုလို့ရှိရင် ဒီ A4 စာရွက်လိုပဲ ဗလာစာရွက်လိုပဲ အဖြူထည်လေးပါပဲခင်ဗျ။ ဢေႃႈၶႃႈ တဝ်းလၢႆးတီႈပီႈၼွင်ႉၶဝ် တေၸႃႉပၼ်တီႈတၢင်းၵူၼ်းမႃးမႂ်ႇမႂ်ႇၼႆႉၼႆ မိူၼ်ၵၼ်တင်းၸေႈပလႃႇတီႈ A4 သႃႇယွတ်ႈ တီႈပႆႇလႆႈတႅမ်ႈႁၢင်ႈၼႆႉယဝ်ႉၶႃႈ ၼႆၶႃႈ။ ဒီနေ့ တခါတလေကျလို့ရှိရင် မိတ်ဆွေတို့ လူတွေရတယ်၊ ကိုယ့်မှာ စီးပွားရေးလုပ်မဲ့သူတွေရှိတယ်။ ဒါပေမဲ့ ကိုယ့်ရဲ့ လူသစ်တွေက ကိုယ်ပြောတဲ့စကား နားမထောင်တာတွေ၊ ကိုယ်လိုချင်တဲ့ ပုံစံမျိုးတွေ ဖြစ်မလာတာတွေ မရှိဘူးလားခင်ဗျ။ အဲ့ဒါ သူတို့ စတင်တဲ့အချိန်မှာ မိတ်ဆွေ သူတို့ကို ဘယ်လိုပုံစံ ရေးဆွဲလဲ၊ ဘယ်လိုပုံစံ မိတ်ဆွေ ပြန်လည်ပြီးတော့ လက်ဆင့်ကမ်းလဲ၊ အဲ့ဒီပေါ်မှာ မူတည်ပြီးတော့ သူတို့တွေ မိတ်ဆွေရဲ့စကားကို နားထောင်တယ်၊ နားမထောင်ဘူး၊ လုပ်တယ်၊ မလုပ်ဘူးဆိုတာနဲ့ အများကြီးဆိုင်တယ်ခင်ဗျ။ ဢေႃႈၶႃႈ ပီႈၼွင်ႉၶဝ် ပၼ်တီႈတၢင်းၵူၼ်းမႃး မၢင်ၵေႃႉၶႃႈၼေႃႈ။ ဝၢႆးလင်မႃးၼႆႉၼႆ လၢတ်ႈဢမ်ႇထွမ်ႇ သွၼ်ဢမ်ႇလႆႈ ၸိူဝ်းၼႆႉ ၸင်ႇမီး မီးၼႆၶႃႈ။ မီးၶႃႈ။ ဢဝ်ၼၼ်ႉၼႆၼႆႉ မၼ်းပဵၼ်ပိူင်တႅၵ်ႈ မိူဝ်ႈတႄႇၸႃႉၶဝ်ၶဝ်ႈမႃး မၼ်းမိူၼ်ၵၼ်တင်းၸေႈၼႆႉၶႃႈ။ ပီႈၼွင်ႉၶဝ် ႁဵတ်းၸိူင်ႉႁိုဝ်တႅမ်ႈၼႆၶႃႈၼေႃႈ။ ၵူၼ်းမႂ်ႇတီႈ ပီႈၼွင်ႉၶဝ် တႄႇၸႃႉပၼ်တီႈတၢင်းမႃးၼၼ်ႉ ပီႈၼွင်ႉၶဝ် ႁဵတ်းၸိူင်ႉႁိုဝ် သွၼ်ႁဵတ်းၸိူင်ႉႁိုဝ် သင်လႄႈ လိုၼ်းလင်ဝၢႆးလိုၼ်းမႃး မၼ်းပဵၼ်ၵႂႃႇၸိူင်ႉၼင်ႇႁိုဝ်ၵေႃႈ မၼ်းဢိင်ၼိူဝ် မိူဝ်ႈႁဝ်းၶႃႈ တႄႇၸႃႉသွၼ် မိူဝ်ႈတႄႇၸႃႉမၼ်းၼၼ်ႉဢေႃႈၼႆၶႃႈ။ โอเค နောက်ထပ် နံပါတ် 2 အချက်ကတော့ သည်းခံပြီးတော့ သင်ပြတတ်ရမှာ ဖြစ်ပါတယ်။ မၢႆထီႉသွင်တႄႉၵေႃႈ ႁဝ်းၶႃႈတေလႆႈယိူၼ်ႉၵၼ် ႁဵဝ်ၵေႃႈသွၼ်ပၼ်ၼႆၶႃႈ။ တချို့ကျတော့ ကိုယ့်ရဲ့ G1 ကိုတော့ ရချင်တယ်၊ မိတ်ဆက်တွေတော့ ရချင်တယ်၊ ကျန်စေချင်တယ်။ ဒါပေမဲ့ မိတ်ဆက်လာတဲ့ ကိုယ့်ရဲ့ downline လေးတွေကို သင်ပြတဲ့နေရာမှာ စိတ်ရှည်သည်းခံမှု မရှိတဲ့သူတွေ အများကြီးရှိပါတယ်။ မၢင်ၵေႃႉၼႆႉၼႆ ၶႂ်ႈႁႂ်ႈတဝ်ႈလၢႆးႁဝ်းၶႃႈ ၵိုတ်းတင်းၼမ်တင်းလၢႆ၊ ၶႂ်ႈႁႂ်ႈၵူၼ်းၵူႈၵေႃႉ ႁဵတ်းၵၢၼ်ပၢႆးမၢၵ်ႈမီး တင်းၼမ်တင်းလၢႆ၊ ၵူၺ်းၵႃႈ ဢမ်ႇယိူၼ်ႉၵၼ် ႁဵဝ်ၵေႃႈ ၸႂ်ယႂ်ႇၸႂ်ယၢဝ်း ႁဵဝ်ၵေႃႈ သွၼ်ပၼ်ၼႆႉ မီးၼႆၶႃႈၼေႃႈ။ မရှိဘူးလားခင်ဗျ။ လူသစ်လေးတွေ ဝင်လာပြီဆိုရင် သူတို့ အကုန်လုပ်တတ်ပါ့မလား။ မိတ်ဆွေဝင်လာခါစမှာ မိုက်သံပိတ်တာတောင်မှ အခက်အခဲကြီးတစ်ခုလိုမျိုး ဖြစ်မနေဘူးလားခင်ဗျ။ ကျွန်တော်တုန်းကလည်း ဖြစ်ခဲ့ဖူးပါတယ်။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇမီးၶႃႈႁိုဝ်ၼႆၶႃႈ။ မိူဝ်ႈတႄႇၸႃႉၶဝ်ႈမႃးၼႆႉၼႆ တွၼ်ႈၼင်ႇတွၼ်ႈၼႃႇ တေပိၵ်ႉမႅၵ်ႉၵေႃႈ ပဵၼ်လွင်ႈယၢပ်ႇ တွၼ်ႈၼႃႇႁဝ်း ၸင်ႇၸႂ်ႈဢမ်ႇၸႂ်ႈၶႃႈၼႆၶႃႈ။ မိူၼ်ၵၼ်ဢေႃႈၶႃႈ ၵူၼ်းမႂ်ႇၶဝ်ၵေႃႈ မိူၼ်ၼင်ႇၶဝ် ၶဝ်ၵေႃႈပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၸႂ်ယႂ်ႇၸႂ်ယၢဝ်းၶႃႈၼေႃႈ ၼႆၶႃႈ။ အဲ့ဒီအချိန်တုန်းက ကျွန်တော် မိုက်သံတွေ ခဏခဏပွင့်တယ်။ စာရေးစာဖတ်တွေ သေချာကောင်းကောင်း မလုပ်တတ်ဘူး။ မိတ်ဆက်တာတွေဘာတွေ ကောင်းကောင်းမလုပ်တတ်ဘူး၊ မလုပ်ရဲဘူး။ အဲ့ဒီအချိန်တုန်းကတော့ ကျွန်တော်ရဲ့ upline က ဇေယျာလင်း နင်တော်တော် အသုံးမကျတာပဲ၊ ငါနင့်ကို စိတ်မရှည်တော့ဘူး၊ နင်လုပ်ချင်လုပ် မလုပ်ချင်လုပ် ဆိုပြီးတော့ အဲ့လိုမျိုးပြောလို့ ပစ်ထားခဲ့မယ်၊ ရေးခဲ့မယ်ဆိုရင် ဒီနေ့ ကျွန်တော်ဆိုတာ ရှိလာပါ့မလားခင်ဗျ။ ဒီနေ့ ကျွန်တော်ရဲ့ upline က တစ်ခါမသိ နားမလည်ဘူးဆိုရင် ထပ်ခါလဲလဲ သင်ပြ သင်ပြ သင်ပြခဲ့လို့ ဒီနေ့ ကျွန်တော် အောင်မြင်လာခဲ့တာ ဖြစ်ပါတယ်။ ဒါကြောင့်မလို့ upline ရဲ့ သည်းခံပြီးတော့ သင်ပြပေးမှုကြောင့် ဒီနေ့ G1 ဖြစ်နေ ကျွန်တော် နေနိုင်ခဲ့တာ ဖြစ်ပါတယ်။ ဒါဆိုရင် ဒီနေ့ မိတ်ဆွေတွေရဲ့ downline လေးတွေကို ကျန်စေချင်တယ်ဆိုရင် မိမိကရော ဘယ်လောက်ထိ သည်းခံပြီးတော့ သင်ပြပြီးပြီလဲခင်ဗျ။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်ၼႆ မိူဝ်ႈၶႃႈၸၢႆးတႄႇၸႃႉၶဝ်ႈမႃးၶႃႈၼေႃႈ ၶႃႈၵေႃႈဢမ်ႇမေႃႁဵတ်းဢီႈသင်ႁေလွင်ႈ။ တႄႇထႃႈဢပ်ႉလၢႆးၶႃႈဝႃႈ သေလႅၼ်ၼႆႉ သေလႅၼ်ၼႆႉၼႆၶႃႈၼေႃႈ ပိၵ်ႉမႅၵ်ႉၵေႃႈဢမ်ႇမေႃ ႁႂ်ႈတႅမ်ႈၼၼ်ႉၵေႃႈဢမ်ႇမေႃၼႆ သုၵ်ႉသၵ်ႉၼႃႇမႆႉၼႆႉ ဢွၵ်ႇၵႂႃႇႁႂ်ႈလႃႈၼႆ။ ပေႃးဝႃႈဢပ်ႉလၢႆးဝႃႈၸိူင်ႉၼင်ႇၼႆ ႁင်းၶႃႈၸၢႆး ၸင်ႇၶႃႈၸၢႆးတေၵိုတ်းတေႃႇထိုင်ဝၼ်းမိူဝ်ႈၼႆႉၶႃႈႁႃႉၼႆၶႃႈ။ ၼႄႈၼွၼ်း တိုၼ်းၵိုတ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၺ်းၵႃႈဝႃႈ ဢပ်ႉလၢႆးၸႂ်ယႂ်ႇၸႂ်လၢဝ်း သွၼ်ပၼ်ၼႆ ဝၼ်းၼႆႉ ၸင်ႇဝႃႈ တိုၵ်ႉမီးသေလႅၼ်ယူႇ ဝၼ်းမိူဝ်ႈၼႆႉၶႃႈဢေႃႈ ၼႆၶႃႈ။ โอเค နောက်ထပ် နံပါတ် 3 ချက်ကတော့ ပေးချင်တဲ့ဆန္ဒနဲ့ ပေးရမှာ ဖြစ်ပါတယ်။ မၢႆထီႉသၢမ်တႄႉ ႁဝ်း ႁူဝ်ၶေႃႈမၼ်းတႄႉဝႃႈၼႆ ႁဝ်းၶႃႈတေလႆႈပၼ်လူၺ်ႈၵၢင်ၸႂ် ၼႂ်းၶေႃးတီႈၶႂ်ႈပၼ်တႄႉတႄႉၼႆၶႃႈ ပၼ်တိုဝ်ႉတၢင်းၼႆၶႃႈၼေႃႈ။ မိတ်ဆွေတို့ ဒီနေ့ ကိုယ့်ရဲ့ downline လေးတွေ မိတ်ဆက်လာပြီဆိုရင် တချို့သောသူတွေကျတော့ ဟာ ငါသူ့ကို မိတ်ဆက်ရင် သူ exactly ပိတ်ရင် 900 ဘတ်ရမှာပဲဆိုပြီးတော့ လိုချင်တဲ့အရာတစ်ခုအတွက် exactly ပိတ်ရင်ပြီးရောဆိုပြီးတော့ အဲ့လိုမျိုး တစ်ခါသုံးပုံစံမျိုးနဲ့ ရချင်တဲ့စိတ်နဲ့ လုပ်ကြတယ်။ ဒါပေမဲ့ မိတ်ဆွေရဲ့ downline ကို ကျန်စေချင်တယ်ဆိုရင် ကိုယ်ရဖို့အတွက် မတွေးပါနဲ့။ သူ့ကိုပေးဖို့ပဲ ကိုယ်တွေးနေပါ။ ပေးချင်တဲ့စိတ် အမြဲတမ်းရှိနေဖို့ အရေးကြီးပါတယ်။ ဢေႃႈၶႃႈ မၢင်ၵေႃႉၼႆႉၼႆ ပၼ်တိတ်းတၢင်းမႃး ၼိုင်ႈၵေႃႉၼႆ သွၼ်တၼ်းၼႃႇ တေလႆႈ 900 ဝၢတ်ႇၵူၺ်းၼႆၶႃႈ။ ယႃႇပေသွၼ်ၸိူင်ႉၼင်ႇၼႆၼႆၶႃႈၼေႃႈ။ ႁႂ်ႈမေႃသွၼ်ပဵၼ်ၶၢဝ်းယၢဝ်းၼႆၶႃႈၼေႃႈ။ ႁႂ်ႈမီးၵၢင်ၸႂ်တီႈဝႃႈ တီႈဢၼ်ႁဝ်းၶႃႈပၼ်တိတ်းတၢင်းၶဝ်ၼႆႉ တင်ႈၸႂ်သွၼ်ပၼ်ၶဝ် ႁႂ်ႈၶဝ်ပေႃးဢွင်ႇမၢၼ် ႁႂ်ႈၶဝ်ပေႃးၶိုၼ်ႈယႂ်ႇမႂ်ႇသုင်တႄႉတႄႉ တင်ႈၸႂ်ပၼ်လူၺ်ႈတီႈၵၢင်ၸႂ်ၼႂ်းၶေႃးၸိူင်ႉၼင်ႇၼႆၼႆၶႃႈ။ အဲ့တော့ ကိုယ့်မှာ G1 တယောက် ရလာပြီဆိုတာနဲ့ ဟေး ငါ 900 ရမှာပဲ၊ ငါ ဒီလ ရာထူးရမှာပဲလို့ လုံးဝ လုံးဝ မတွေးဘဲနဲ့ G1 တယောက် ရပြီဆိုတာနဲ့ ဟေး ဒီမှာ လူသစ်တယောက် ရပြီ၊ ငါ သူ့ကို စီးပွားရေးအခွင့်အလမ်းမြင်အောင် သင်တန်း group ထဲ ထည့်ရမယ်။ သူ စီးပွားရေးအခွင့်အလမ်း မြင်ပြီဆိုတာနဲ့ အိုဟို ငါ ဘဝပြောင်းလဲအောင် ကူညီပေးရမယ်၊ နောက်တစ်ယောက် တိုးလာပြီဆိုပြီးတော့ အဲ့လိုမျိုး ပေးချင်တဲ့စိတ်နဲ့ မိတ်ဆွေတို့ လုပ်ဆောင်ရမှာ ဖြစ်ပါတယ်။ ဢေႃႈၶႃႈ တႅၼ်းတီႈဝႃႈ လႆႈမႃး 900 ဝၢတ်ႇ ပဵၼ်ႁိုဝ်ၵေႃႈ ၵဝ်တေလႆႈၸၼ်ႉႁူဝ်ယဝ်ႉၼႆ ယႃႇပေဝူၼ်ႉၸိူင်ႉၼင်ႇၼႆၶႃႈၼေႃႈ။ တင်ႈၸႂ်ဝႆႉဝႃႈ ဢူဝ်းႁူဝ်း ၵဝ်ပၼ်တိတ်းတၢင်းၵူၼ်းမႃးယဝ်ႉ ဝႆႉၵႃႈၶၼ်သေဢမ်ႇၵႃးၼႆၶႃႈၼေႃႈ။ ႁၼ်ၵႃႈၶၼ်ၸွႆႈထႅမ်တဵမ်တီႈၼင်ႇၸႂ်သေၵေႃႈ ႁိူၺ်း သင်ၸိူဝ်ႉဝႃႈ ၽိူမ်ႉမႃးထႅင်ႈၼိုင်ႈၵေႃႉၼႆၵေႃႈ ႁိူၺ်း ၽိူမ်ႉမႃးထႅင်ႈၼိုင်ႈၵေႃႉ လူဝ်ႇလႆႈမေႃဝႆႉၵႃႈၶၼ်ၶႃႈၼႆၶႃႈ။ โอเค နောက်ထပ် နံပါတ် 4 ကတော့ စာရေးစာဖတ် လုပ်ဆောင်ရမှာ ဖြစ်ပါတယ်ခင်ဗျ။ မၢႆထီႉသီႇတႄႉၵေႃႈ ႁဝ်းၶႃႈတေလႆႈမေႃတႅမ်ႈလိၵ်ႈလူလိၵ်ႈၸွမ်းၼႆၶႃႈ။ အဲ့တော့ ဒီနေ့ ကိုယ့်ရဲ့ G1 တွေကို ကျန်စေချင်လားခင်ဗျ။ ဒီနေ့ မိတ်ဆွေတို့ ကျွန်တော်တို့ လုပ်နေတဲ့အလုပ်က များသောအားဖြင့် အွန်လိုင်းကနေ လုပ်ကြရတယ်။ ဟုတ်တယ်ဟုတ်။ group တွေ သင်တန်း group တွေ အွန်လိုင်းကနေပြီးတော့ လုပ်ကြတယ်။ ဒါဆိုရင် မိတ်ဆွေတို့ လုပ်နေတဲ့ စီးပွားရေးမှာ အဓိက အရေးကြီးဆုံးက စာရေးစာဖတ်လုပ်ခြင်း အရေးမကြီးဘူးလားခင်ဗျ။ ဢေႃႈၶႃႈ ၸွင်ႇပီႈၼွင်ႉၶဝ် ၶႂ်ႈႁႂ်ႈတၢင်းလၢႆးပီႈၼွင်ႉၶဝ် ၵိုတ်းၶႃႈႁိုဝ်ၼႆၶႃႈၼေႃႈ။ သုၼ်ႇၼမ်တေႃႈလဵဝ် တီႈႁဝ်းၶႃႈႁဵတ်းၵၢၼ်ၼႆႉၼႆႉ တေပဵၼ်ၽၢၼ်ႇတၢင်းဢွၼ်ႊလၢႆႊၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ပေႃးဝႃႈႁဝ်းၶႃႈဢမ်ႇဢွၼ်တႅမ်ႈလိၵ်ႈလူလိၵ်ႈပၼ်ၼႆၸိုင်ၼႆႉ တေဢမ်ႇၵိုတ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ လူဝ်ႇလႆႈမေႃတႅမ်ႈလိၵ်ႈလူလိၵ်ႈ ၸွမ်းၵူႈၵုမ်ႇၵူႈပၢင်သွၼ် ၸိူင်ႉၼင်ႇၼႆၶႃႈၼေႃႈ။ တချို့သောသူတွေက မိတ်ဆက်တွေ ထည့်လာတယ်၊ လူသစ်တွေ ရလာတယ်၊ downline လေးတွေ ရလာတယ်။ ဒါပေမဲ့ အဲ့လိုမျိုး ရလာပြီဆိုရင် လူသစ်ကို ပြောတယ်၊ သင်တန်းခုထဲမှာ ဒီလိုမျိုး နှုတ်ဆက်စာ ပို့ရမယ်နော် ဆိုပြီးတော့ ပြောလိုက်တယ်။ တာဝန်ကျေလေး လူသစ်ကတော့ ရေးလိုက်တယ်။ ဒါပေမဲ့ အဲ့ဒီ group ထဲမှာ မိမိကိုယ်တိုင်က တနေကုန် ဘာစာရေးစာဖတ်မှ မလုပ်ဘူး၊ သင်တန်းတွေ ကြော်ငြာတာလည်း မရှိဘူး၊ ဝင်လာဖို့ တိုက်တွန်းနှိုးဆော်တာတွေ၊ ဖိတ်ခေါ်တာတွေ၊ ကြိုဆိုတာတွေ၊ ဒါတွေ မရှိဘူးတဲ့။ မရှိတဲ့အခါမှာ မိတ်ဆွေကို ဘယ်သူက ကော်ပီကူးမလဲခင်ဗျ။ မိတ်ဆွေရဲ့ ခေါ်လာတဲ့သူက ကော်ပီကူးမယ်။ မိတ်ဆွေကိုယ်တိုင် စာရေးစာဖတ် မလုပ်ရင် သူကရော လုပ်ပါ့မလားခင်ဗျ။ ဒါကြောင့်မလို့ မိမိကိုယ်တိုင်က စာရေးစာဖတ် အရှေ့ကနေ စံပြလုပ်ပြရမှာ ဖြစ်ပါတယ်။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ သင်ၸိူဝ်ႉဝႃႈ မၢင်ပွၵ်ႈမႃး ႁဝ်းသွၼ်တၢင်းလၢႆးႁဝ်းၶႃႈၼေႃႈ တႅမ်ႈလိၵ်ႈလူလိၵ်ႈ ႁႂ်ႈၶဝ်တႅမ်ႈလိၵ်ႈၵပ်းသိုပ်ႇတူဝ် သူင်ႇၶဝ်ႈမႃးတီႈၼႂ်းၵုမ်ႇ။ ဝၢႆးသေၼၼ်ႉၵေႃႈယဝ်ႉ ႁဝ်းၶႃႈၵေႃႈဢမ်ႇယဵပ်ႉတူၺ်း ႁဝ်းၶႃႈၵေႃႈဢမ်ႇတႅမ်ႈလိၵ်ႈလူလိၵ်ႈ တင်းဝၼ်းတီႈၼႂ်းၵုမ်ႇၼၼ်ႉၵေႃႈ ဢမ်ႇတႅမ်ႈလိၵ်ႈသေတူဝ်။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈပၢင်သွၼ် ပၢင်သပ်းလႅင်းၸိူဝ်းၼႆႉၵေႃႈ ဢမ်ႇပိုၼ်ၽၢဝ်ႇ ဢမ်ႇၸေႃႇၺႃႇ ဢမ်ႇႁဵတ်းဢီႈသင်ႁႄမဵဝ်းၶႃႈၼေႃႈ။ ပေႃးပဵၼ်ၸိူင်ႉၼင်ႇၼၼ်ၼႆႉ ဝူၼ်ႉဝႃႈ တၢင်းလၢႆးၶွင်ၵူႈၵေႃႉလူး ၸင်ႇၶဝ်သမ်ႉတေႁဵတ်းယူႇၶႃႈ။ ပေႃးဝႃႈတူဝ်ႁဝ်းၶႃႈ ဢမ်ႇႁဵတ်းၼႄပိူင်တႅၵ်ႈမၼ်းၼႆႉ ၸင်ႇတၢင်းလၢႆးတေႁဵတ်းၸွမ်းၶႃႈႁိုဝ်ၼႆၶႃႈ။ တချို့သောသူတွေက ပြောကြလိမ့်မယ်၊ ဟေး၊ စာရေးစာဖတ်တာ အဲ့လောက် အရေးကြီးလား။ ကျွန်တော် ပြောပြပေးမယ်၊ ကျွန်တော်ရဲ့ အတွေ့အကြုံ။ ကျွန်တော် ဆေးဗားရာထူးနဲ့ ဒီ G1 ထိန်းသိမ်းနည်းကို သင်ယူပြီးတဲ့နောက်မှာ စာရေးစာဖတ် အဲ့လောက်ထိ အရေးကြီးတယ်ဆိုတာကို နည်းပြက ရှင်းပြပေးတဲ့အခါမှာ ဟေး၊ ဒါဆိုရင်တော့ ငါ သင်တန်းခုထဲမှာ ငါ စာရေးစာဖတ်မှ ရမယ်ဆိုပြီးတော့ အဲ့ဒီအချိန်တည်းက ကျွန်တော်ရဲ့ brand ကို ကျွန်တော် ဟိုး လူသစ်ဘဝမှာတည်းက အဲ့ဒီ ဆေးဗားရာထူးလောက်မှာတည်းက ကျွန်တော် စာရေးစာဖတ်ကို ပိုပြီးတော့ အာရုံစိုက်ပြီးတော့ လုပ်ဆောင်ခဲ့တယ်။ သတင်းအချက်အလက်တွေ သူများထက် ပိုပြီးတော့ သိလာတယ်။ သူများထက် ပိုပြီးတော့ အသိပညာတွေ ပိုပြီးတော့ ရှိလာတယ်။ လုပ်ငန်းကျွမ်းကျင်မှုတွေ ရှိလာတယ်။ အဲ့ဒီကနေ တဖြည်းဖြည်း တဖြည်းဖြည်းနဲ့ ကျွန်တော်ရဲ့ upline လီဒါကြီး ကိုစင်ကိုရယ်ဆိုပြီးတော့ ပထမဦးဆုံး ဂရုခွဲနိုင်ခဲ့တာ ဖြစ်ပါတယ်ခင်ဗျာ။ မၢင်ၵေႃႉတေဝႃႈ တႅမ်ႈလိၵ်ႈလူလိၵ်ႈ တီႈၼႂ်းၵုမ်ႇၼႆႉ မၼ်းလွင်ႈယႂ်ႇထိုင်ၼၼ်ႉၼၼ်ႉႁႃႉ တေဝူၼ်ႉၶႃႈၼေႃႈ။ ၶႃႈၸႂ်ႈၶႃႈၼေႃႈ ဝၢႆးလိူဝ်သေ ၶႃႈလႆႈၸႂ်ႉတမ်ႇၼႅင်ႇ ဆေးဗားၶႃႈၼေႃႈ ၶႃႈသွၼ်ဢဝ်ပိင်ႇၺႃႇ ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ ႁဵဝ်ႇၵေႃႈ ၸၢၵ်ႇတီႈမႃးသူႇလၢႆႇဝိၼ်း လူင်းမိုဝ်းၸႂ်ႉတိုဝ်း ၶႃႈၵေႃႈ ၶဝ်ႈတီႈၼႂ်းၵုမ်ႇ တႅမ်ႈလိၵ်ႈလူလိၵ်ႈၸွမ်းတႃႇသေႇ တိူဝ်းႁဵတ်းႁႂ်ႈၶႃႈပွင်ႇၸႂ်လွင်ႈၼႃႈၵၢၼ်ၶိုၼ်ႈမႃး တိူဝ်းႁဵတ်းႁႂ်ႈၶႃႈလႆႈၶေႃႈမုၼ်းလွင်ႈၼႃႈၵၢၼ်ၶိုၼ်ႈမႃးၼႆႉ ၼႂ်းလိူၼ်ၼၼ်ႉၼႆႉၶႃႈ ႁူမ်ႈပွင်ၵၼ်တင်းႁူဝ်ၼႃႈလူင်ၶႃႈ ၵူဝ်သိၼ်ၵူဝ်ၵူဝ်ႁဵဝ်ႇၵေႃႈ ပိုတ်ႇလႆႈပၢင်သွၼ် ရီႇသတၢတ်ႉ ၽိူမ်ႉထႅင်ႈ ၵုမ်ႇၼိုင်ႈၶႃႈဢေႃႈ ၼႆၶႃႈ။ စာရေးစာဖတ်က အရေးမကြီးဘူးလား။ ဒါဆိုရင် ဒီနေ့ မိတ်ဆွေတို့ နားထောင်နေတဲ့သူတွေအားလုံးပဲ သင်တန်း ဒီနေ့ လာတက်တယ်။ ကိုယ့်ရဲ့ သင်တန်းဂရုထဲမှာ ဘယ်သူတွေ ပြန်လည်ပြီးတော့ ပုံတွေပို့တယ်၊ ဒီနေ့ သင်တန်းမှာ ပညာသင်ယူနေကြောင်း ကိုယ့်ရဲ့ downline လေးတွေ သိအောင်လို့ ဘယ်သူတွေ စာရေးစာဖတ်လုပ်ပြီးတော့ ပြန်ပြီးတော့ share ထားလဲခင်ဗျ၊ ပြန်ပြီးတော့ ရေးထားလဲခင်ဗျ။ ဟိုမှာ သုံးလေးငါးယောက်ပဲ ရှိတယ်။ ကျန်တဲ့သူတွေအားလုံးမှာရှိတဲ့ မိတ်ဆက်တွေ၊ ဒီနေ့ရတဲ့ မိတ်ဆက်တွေက ရေးချင်မကျန်နိုင်ဘူးခင်ဗျ။ ဝၼ်းမိူဝ်ႈၼႆႉၶႃႈၼေႃႈ ၸင်ႇၽႂ်လႆႈတႅမ်ႈလိၵ်ႈလူလိၵ်ႈယဝ်ႉ ၸင်ႇၽႂ်လႆႈသျႄး ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ် ၸင်ႇလႆႈၸႅတ်ႈသႄးၶႃႈ ပီႈၼွင်ႉၶဝ်ၼႆၶႃႈ။ မီးၽႂ်ၽွင်ႈၼႆၵေႃႈ မိူဝ်ႈၵႆႈၵေႃႈ မီးၵူၼ်းယုၵ်ႉမိုဝ်းတင်းၼမ်တင်းလၢႆၶႃႈၼေႃႈ။ တီႈၼႂ်း ဝေႃးႁူမ်း ပရေႃးၵျႅၵ်ႉၵေႃႈ တႅမ်ႈမႃးလႆႈၶႃႈၼေႃႈ။ ၵူႈၵေႃႉၵမ်းသိုဝ်ႈၶႃႈ။ သင်ၸိူဝ်ႉဝႃႈ ဢၼ်ဢမ်ႇလႆႈႁဵတ်း ဢၼ်ဢမ်ႇလႆႈသျႄးၼၼ်ႉ ပေႃးၼႆၸိုင်ၼႆ တွၼ်ႈတႃႇတေထိင်းသိမ်း တၢင်းလၢႆးၸီႇဝၼ်း ၶွင်တူဝ်ၸဝ်ႈၵဝ်ႇ ၵႂႃႇၶၢဝ်းယၢဝ်းၼႆႉ ဢမ်ႇငၢႆႈငၢႆႈၶႃႈၼႆၶႃႈ ပီႈၼွင်ႉၶဝ်။ ဘာလို့လဲဆိုတော့ ဝင်လာပြီဆိုလို့ရှိရင် ကိုယ့်ရဲ့ downline လေးတွေက ကိုယ့်ကို လိုက်မကြည့်နေဘူးလားခင်ဗျ။ အဲ့တော့ တခါလေမှာဆိုရင် ကိုယ်က သင်တန်းမှာ လာပြီးတော့ ပညာသင်ယူတယ်။ မနက် မိုးလင်းကနေ 10 နာရီကနေပြီးတော့ ည 7 နာရီ 8 နာရီထိ ပညာလာသင်ယူတယ်။ သင်တန်း group ထဲမှာ ကိုယ်ဘာလုပ်နေလဲ၊ စာရေးစာဖတ်လုပ်တာ မရှိဘူး၊ ပုံတွေပို့တာ မရှိဘူး၊ သတင်းအချက်အလက်တွေ ကြော်ငြာတာ မရှိဘူးဆိုရင် မိတ်ဆွေရဲ့ downline က ဘယ်လိုထင်မလဲ။ လူသစ်က ဟေး ငါ့ကို မိတ်ဆက်ပြီးတော့ သူက အိပ်သွားတာ၊ ပျောက်သွားတာလား၊ ဒါမှမဟုတ် သေသွားတာလား၊ ဘယ်ရောက်သွားတာလဲ မသိဘူး ဖြစ်သွားမှာပေါ့။ ကိုယ်ဘာလုပ်နေလဲ သူသိမှသာလျှင် ဟေး ငါ့ကို မိတ်ဆက်ပေးတဲ့သူက သူဟာ တကယ်ကြိုးစားနေတဲ့သူပဲ၊ ငါ သူနဲ့သာ လက်တွဲလုပ်ဆောင်မယ်ဆိုရင် ငါလည်း အောင်မြင်မယ်ဆိုပြီးတော့ ကိုယ့်ကို copy တွေယူပြီးတော့ ကိုယ့်လိုမျိုး အောင်မြင်ချင်လာမှာ ဖြစ်ပါတယ်ခင်ဗျ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶဝ်ႈမႃးတီႈၼႂ်းၵုမ်ႇယဝ်ႉ သႂ်ႇတၢင်းလၢႆးႁဝ်းၶဝ်ႈမႃး ႁဝ်းၵေႃႈဢမ်ႇတႅမ်ႈလိၵ်ႈလူလိၵ်ႈ ဢမ်ႇသူင်ႇၶႅပ်းႁၢင်ႈ ဢမ်ႇႁဵတ်းဢီႈသင်ႁႄမဵဝ်း ၼႄႉၼွၼ်းၶႃႈၼႆၶႃႈ။ တၢင်းလၢႆးၶွင်ႁဝ်း ၵူၼ်းမႂ်ႇၶွင်ႁဝ်း တေဝူၼ်ႉဝႃႈ ႁိူၺ်း ဢၢႆႈၵေႃႉၼႆႉ ဢီႈၵေႃႉၼႆႉ မၼ်းမႃးပၼ်တိုဝ်ႉတၢင်းၵေႃႈယဝ်ႉ မၼ်းႁၢႆၵႂႃႇယဝ်ႉၼႆ မၼ်းတၢႆၵႂႃႇ ႁိုဝ် မၼ်းမီးဢသၢၵ်ႈႁိုဝ် တေဝူၼ်ႉၸိူင်ႉၼင်ႇၼႆၶႃႈၼေႃႈ။ ယႃႇပေႁႂ်ႈလႆႈပဵၼ်ၼႆၶႃႈၼေႃႈ။ ၶတ်းၸႂ်တႅမ်ႈလိၵ်ႈလူလိၵ်ႈ ႁႂ်ႈႁဵတ်းၼႄ ႁႂ်ႈပေႃးပဵၼ်သၼ်ပျႃးၽူႈၼမ်း ႁႂ်ႈပေႃးပဵၼ်တူဝ်ယၢင်ႇတီႈလီ။ ပေႃးၶဝ်ႁၼ် ႁိူၺ်း ၶဝ်တႅမ်ႈလိၵ်ႈလူလိၵ်ႈ ၶဝ်သူင်ႇၶႅပ်းႁၢင်ႈ ၶဝ်သူင်ႇၶေႃႈမုၼ်းၸိူင်ႉၼၼ်ၼႆ ၶဝ်ဢွင်ႇမၢၼ် ၶဝ်လႆႈငိုၼ်းၼႃႇ ပေႃးၼၼ် ၵဝ်ၵေႃႈႁဵတ်းလႆႈၵႂႃႇၼႆ မၼ်းတေမီးၼမ်ႉၸႂ်ၸိူင်ႉၼၼ်ၼႆ ႁႄႉၵေႃႈ တၢင်းလၢႆးပီႈၼွင်ႉၶဝ် တေဢွင်ႇမၢၼ်ၸွမ်းလႆႈၶႃႈဢေႃႈၼႆၶႃႈ။ ဢူဝ်ႇၶေႇ နောက်ထပ် နံပါတ် 5 ကတော့ လုပ်ဖူးတယ်၊ ဆက်ပြီးတော့ မလုပ်ဖူး။ မၢႆထီႉႁႃႈတႄႉၵေႃႈၼႆ ယၢမ်ႈႁဵတ်းယူႇ ၵူၺ်းၵႃႈဝႃႈ ဢမ်ႇသိုပ်ႇႁဵတ်းၼႆၶႃႈ။ တချို့ကျတော့ ကိုယ် လူသစ်တွေ မိတ်ဆက်လာတဲ့နေ့ တစ်နေ့ပဲ စာရေးစာဖတ်လုပ်တယ်။ တစ်နေ့ပဲနော်။ ကျန်တဲ့နေ့ မလုပ်တော့ဘူး။ ရလားခင်ဗျ။ မိတ်ဆွေတို့ ကိုယ့်ရဲ့ downline ကို ကျန်စေချင်ဆိုရင် တောက်လျှောက် တောက်လျှောက် အမြဲတမ်းပဲ ဆက်ဆက် ဆက်ဆက်ပြီးတော့ လုပ်ဆောင်ရမှာ ဖြစ်ပါတယ်ခင်ဗျ။ ၼႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ မၢင်ၵေႃႉၶႃႈၼေႃႈ မီးဝၼ်းတီႈဢၼ်တႄႇၸႃႉ ပၼ်တီႈတၢင်းၵူၼ်းမႃး မိူဝ်ႈလႂ်လႆႈတၢင်းလႆႈၵေႃႈ တႅမ်ႈလီလူလီႁႄႉဝၼ်း ပေႃးဝၢႆးလင်မႃးၵေႃႈ ဢမ်ႇႁဵတ်း ၸိူင်ႉၼႆၼႆႉ ဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈလႆႈႁဵတ်းပုင်ႇမၢၼ်ႇ ပုင်ႇမၢၼ်ႇ ပုင်ႇမၢၼ်ႇၵႂႃႇ ၵူႈဝၼ်း ၵူႈဝၼ်းၵွၼ်ႇ မၼ်းၸင်ႇၵွႆႈတေ ဢူဝ်ႇၶေႇၶႃႈဢေႃႈ ၼႆၶႃႈ။ အဲ့တော့ ဒီနေ့ ကိုယ့်မှာ downline လေးတွေ ပျောက်သွားတဲ့သူများ ကိုယ်လုပ်နေကျအလုပ်ကို ဆက်မလုပ်လို့ဆိုတာ လက်ခံလားခင်ဗျ။ လက်ခံတဲ့အသံ တိုးနေတယ်။ လက်ခံလား။ ဒါဆိုရင်တော့ ယုံပြီ။ ၼႃႈၶႃႈၼေႃႈ ဝၼ်းမိူဝ်ႈၼႆႉ တီႈဢၼ်ဝႃႈ တၢင်းလၢႆးႁဝ်းၶႃႈ ႁၢႆၵႂႃႇၼၼ်ႉၼႆႉ ပဵၼ်ယွၼ်ႉပိူဝ်ႈဝႃႈ ႁဝ်းၶႃႈ ဢမ်ႇတႅမ်ႈလီလူလီ ဢမ်ႇသူင်ႇၶေႃႈမုၼ်းလႆႈၵူႈဝၼ်း ၸင်ႇမႅၼ်ႈ မႅၼ်ႈႁႃႉ ၸင်ႇယွမ်းႁပ်ႉၶႃႈႁိုဝ်ၼႆၶႃႈ။ ဢူဝ်ႇၶေႇ ၼေႃႈ။ တချို့သောသူတွေကလည်း ဒီအလုပ်ကို အရေးမကြီးလို့ ထင်တာပေါ့နော်။ တချို့သောသူဆိုလို့ရှိရင်လည်း ကိုယ် downline ရှိတဲ့ရက်ပဲ ပုံတွေကြော်ညာတယ်၊ စာရေးစာဖတ်တွေ လုပ်တယ်။ ဒါကြောင့်မို့လို့ ကိုယ့်ရဲ့ downline က အေး ငါဝင်လာတုန်းကတော့ သူကလုပ်တယ်၊ ဒါပေမဲ့ ငါဝင်လာတဲ့နေ့မှာပဲ သူလုပ်တာတွေ့တယ်၊ နောက်နေ့ သူဆက်မလုပ်ဘူးဆိုရင် ကိုယ့်ရဲ့ downline လည်း နောက်နေ့ ဆက်လုပ်ပါ့မလား။ မလုပ်တော့ဘူး။ ဒါကြောင့်မလို့ ကိုယ်ပုံမှန်ဆက်ပြီးတော့ မလုပ်ဘူးဆိုလို့ရှိရင် ကိုယ့်အတွက်လည်း ဆုံးရှုံးတယ်၊ ကိုယ့် downline အတွက်လည်း ဆုံးရှုံးတယ်။ ဒါကြောင့်မို့လို့ မိတ်ဆွေက ကိုယ်လုပ်နေကျအလုပ်ကို ပုံမှန်နေ့တိုင်း စာရေးစာဖတ်လုပ်မယ်၊ ကြိုဆိုမယ်၊ နှုတ်ဆက်မယ်၊ group ထဲမှာ လုပ်နေကျအရာကို ပုံမှန်လေး လုပ်သွားဖို့ အရေးကြီးပါတယ်ခင်ဗျ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းမိူဝ်ႈဝၼ်းတီႈတၢင်းလၢႆးႁဝ်းၶႃႈမႃး 1 ဝၼ်းၵူၺ်း တႅမ်ႈလီလူလီ သူင်ႇၶႅပ်းႁၢင်ႈ ဝၢႆးလင်မႃး ႁဝ်းၶႃႈဢမ်ႇႁဵတ်း ပေႃးၼႆၸိုင် ၼႄႉၼွၼ်းၶႃႈ။ တၢင်းလၢႆးႁဝ်းၶႃႈ ၵူႈၵေႃႉၵေႃႈ မိူဝ်ႈဝၼ်းၶဝ်တႄႇၸႃႉၶဝ်ႈ ၶဝ်တႄႇၸႃႉလႆႈတၢင်းလၢႆး ၶဝ်ၵေႃႈတေတႅမ်ႈလီလူလီ ဝၢႆးလင်မႃး ၶဝ်ၵေႃႈတေဢမ်ႇႁဵတ်း မၼ်းတေမိူၼ်ႁဝ်းၵႂႃႇ ၵူႈၸိူဝ်ႉၵူႈလွင်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၵေႃႈလႆႈႁဵတ်းပုင်ႇမၢၼ်ႇ ႁဵတ်းၵူႈဝၼ်းၵွၼ်ႇ တၢင်းလၢႆးႁဝ်းၶႃႈၵေႃႈ ၸင်ႇၵွႆႈတေယိူင်ႈၸွမ်းႁဝ်းၶႃႈ ႁဵတ်းၵႂႃႇၶၢဝ်းယၢဝ်းၶႃႈဢေႃႈ ၼႆၶႃႈ။ ဢူဝ်ႇၶေႇ နောက်ထပ်တစ်ချက်ကတော့ အထက်အောက် ချိတ်ဆက်မှု ရှိရမှာ ဖြစ်ပါတယ်။ ထႅင်ႈမၢႆၼိုင်ႈတႄႉၵေႃႈၼႆ တေလႆႈမေႃၵပ်းသိုပ်ႇၵွင်ႉသၢၼ် ႁႂ်ႈႁူႉၸၵ်းၽၢႆႇတၢင်းၼိူဝ်လႄႈ တင်းၽၢႆႇတၢင်းတႂ်ႈၼႆၶႃႈၼေႃႈ။ အရေးကြီးတယ်လို့ ထင်လားခင်ဗျ။ တချို့သောသူဆိုရင် လူတွေတော့ မိတ်ဆက်လာတယ်၊ downline လေးတွေတော့ ကျန်စေချင်တယ် ပြောတယ်။ ဒါပေမဲ့ ကိုယ့်ရဲ့အထက်က upline တွေလည်း မသိဘူး၊ ကိုယ့်ရဲ့အောက်က ကိုယ့်ရဲ့ downline လေးတွေ အဖွဲ့အစည်းကသူတွေလည်း မသိဘူး။ ကိုယ်ပဲသိတယ်။ ကိုယ်ပဲသိတော့ သူပဲပျောက်တာပေါ့။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢင်ၵေႃႉၼႆႉၼႆ မီးတၢင်းလၢႆးမႃးၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇၵပ်းသိုပ်ႇႁႂ်ႈႁူႉၸၵ်း ဢပ်ႉလၢႆးတၢင်းၼိူဝ် ယဝ်ႉၵေႃႈ ဢမ်ႇၵပ်းသိုပ်ႇႁႂ်ႈႁူႉၸၵ်း ၽူႈႁူမ်ႈၼႃႈၵၢၼ် တၢင်းလၢႆးတၢင်းတႂ်ႈၶႃႈၼေႃႈ။ ႁူႉၸၵ်းတႄႉ တူဝ်ၸဝ်ႈၵဝ်ႇၵေႃႉလဵဝ် ႁူႉၸၵ်းတူဝ်ၸဝ်ႈၵဝ်ႇၵေႃႉလဵဝ်ၵေႃႈၼႆ ပေႃးတူဝ်ၸဝ်ႈၵဝ်ႇႁၢႆ ၶဝ်ၵေႃႈႁၢႆ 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 ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼင်ႇၼႆၶႃႈဢေႃႈ ၼႆၶႃႈ။ စမ်ႇမိုး စီးပွားရေးမှာ ဘယ်သူမှ မသိဘဲနဲ့ ဒိုင်းမွန်းဖြစ်လို့ ရလားခင်ဗျ။ ဒီနေ့ မိတ်ဆွေခေါ်လာတဲ့ downline ကို ဘာကြောင့် သူများနဲ့ မသိခိုင်းဘဲနဲ့ မိတ်ဆွေက အောင်မြင်မယ်လို့ ပြောရဲတာလဲခင်ဗျ။ သူတို့ကို အောင်မြင်စေချင်တယ်ဆိုလို့ရှိရင် လူအများသိအောင် လုပ်ပေးရမယ် မဟုတ်လား။ လူအများဆိုတာ အပြင်ကသူတွေ ပြောတာမဟုတ်ဘူး။ စမ်ႇမိုးက ကိုယ့်ရဲ့ upline downline အဖွဲ့အစည်းပဲ ဖြစ်ပါတယ်ခင်ဗျ။ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းၼိုင်ႈၵေႃႉ ဢမ်ႇမီးၽႂ်ႁူႉၸၵ်းၼႆၼႆ ၸင်ႇတေဢွင်ႇမႃး ၸင်ႇတေပဵၼ်တႆးမုၼ်းလႆႈၶႃႈ ၼႆၶႃႈ။ ဢမ်ႇပဵၼ်လႆႈၼႄႉၼွၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈဢမ်ႇႁူႉၸၵ်းၽႂ် ႁၢႆၼႄႉၼွၼ်း။ ယွၼ်ႉပိူဝ်ႈ တွၼ်ႈတႃႇတေၸုင်ၸၼ်ၵႂႃႇၶၢဝ်းယၢဝ်းၼႆႉ တွင်ႈလႆႈႁူႉၸၵ်းၵၼ်ၶႃႈၼေႃႈ။ ဢၼ်ၼႆႉၼႆႉၼႆႉ ႁူႉၸၵ်းၼႆႉ ၶိုဝ်းၵူၼ်းတၢင်းၼွၵ်ႈၼၼ်ႉဝႆႉၵွၼ်ႇၼႆၶႃႈ။ ၵူၺ်းၵႃႈဝႃႈ တီႈၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသႅတ်ႉမေႃးၼႆႉၼႆႉ ႁူဝ်ၼႃႈတၢင်းၼိူဝ် တီႈၼႂ်းမုၵ်ႉၸုမ်းၸိူဝ်းၼႆႉ လူဝ်ႇလႆႈႁူႉၸၵ်းတၢင်းလၢႆးႁဝ်းဝႆႉၶႃႈဢေႃႈ ၼႆၶႃႈ။ အဲ့တော့ ဒီအပြင်မှာ သင်ယူနေတဲ့သူတွေရော၊ One Project မှာ ရှိနေတဲ့သူတွေရော၊ ကိုယ့်ရဲ့ upline မရှိတော့ဘူးဆိုတဲ့သူတွေ ပါလားခင်ဗျာ။ တစ်ချက်လောက် လက်ထောင်ပေးပါ။ ဢၼ်ဝႃႈ ဢပ်ႉလၢႆး ဢမ်ႇမီးယဝ်ႉၼႆ ၸင်ႇမီးၶႃႈႁိုဝ်ၼႆၶႃႈ။ ၼႂ်းဝေႃးႁူမ်းပရောၵႅတ်ႉ တႅမ်ႈမႃးလႆႈ တၢင်းၼွၵ်ႈၵေႃႈ ယုၵ်ႉမိုဝ်းသုင်သုင်ၶႃႈၼေႃႈ၊ ဢမ်ႇမီးဢပ်ႉလၢႆးယဝ်ႉၼႆၶႃႈၼေႃႈ။ တွေ့လား။ Upline မရှိတော့တဲ့သူတွေ ဘာကြောင့်ကျန်တာလဲဆိုရင် သူတို့ကို မိတ်ဆက်ပေးတဲ့ သူတို့ရဲ့ upline က အထက်ခေါင်းဆောင်တွေနဲ့ သိအောင် ချိတ်ဆက်ပေးခဲ့လို့ပဲ ဖြစ်ပါတယ်ခင်ဗျာ။ ဢူဝ်း ၸွင်ႇမႅၼ်ႈၶႃႈ။ တီႈၸိူဝ်းတီႈဢၼ်ယုၵ်ႉမိုဝ်းမႃး မိူဝ်ႈၵႆႈလၢတ်ႈဝႃႈ ဢမ်ႇမီးဢပ်ႉလၢႆးယဝ်ႉၼႆ ဢမ်ႇမီးဢပ်ႉလၢႆးသေတႃႉ ယွၼ်ႉပိူဝ်ႈသင်ၼႆ ဝၼ်းမိူဝ်ႈၼႆႉ ယင်းတိုၵ်ႉၶတ်းၸႂ် ယင်းတိုၵ်ႉၵိုတ်းဝႆႉယူႇတီႈၼႆႈၼႆႉၼႆ ယွၼ်ႉပိူဝ်ႈဝႃႈ ဢပ်ႉလၢႆးၶဝ် ဢွၼ်ၵပ်းသိုပ်ႇႁူႉၸၵ်း ႁူဝ်ၼႃႈလူင် ၵူႈၸၼ်ႉၸၼ်ႉလႄႈ တင်းမုၵ်ႉၸုမ်းဝႆႉၶႃႈဢေႃႈ ၼႆၶႃႈ။ အဲ့တော့ ကိုယ့်ရဲ့ downline လေးတွေထဲမှာရော ကိုယ့်မှာ upline ရှိပေမဲ့ ကိုယ့်ရဲ့ downline လေးတွေထဲမှာရော upline ပျောက်သွားမဲ့သူတွေ မရှိနိုင်ဘူးလားခင်ဗျ။ အခုရော မရှိနေဘူးလားခင်ဗျ။ ဒါဆိုရင် သူတို့ကိုရော မကျန်စေချင်ဘူးလား။ သူတို့ကို ကျန်ဖို့ဆိုရင် ကိုယ့်ရဲ့ အထက်ခေါင်းဆောင်တွေ၊ အသင်းအဖွဲ့တွေ၊ ကိုယ့်ရဲ့အောက်မှာရှိတဲ့ downline လေးတွေနဲ့ ချိတ်ဆက်ပြီးတော့ သူတို့ကို ဆွဲခေါ်မှ ကျန်မှာ ဟုတ်တယ်ဟုတ်။ ဒါဆိုရင် မိတ်ဆွေက လူသစ်ဘဝမှာတည်းက ကိုယ်ခေါ်လာတဲ့ ကိုယ့်ရဲ့ downline ကို ကိုယ့်ရဲ့အထက်လိုင်း၊ ကိုယ့်ရဲ့အဖွဲ့အစည်း သိအောင်လို့ အပေါ်အောက် ချိတ်ဆက်ပေးနိုင်ခဲ့မယ်ဆိုရင် ကိုယ်မကျန်ရင်တောင်မှ ကိုယ့် downline ကျန်တယ်။ ကိုယ့် downline ဒိုင်းမွန်းဖြစ်ရင် မိတ်ဆွေ ပြန်မလာဘူးလားခင်ဗျ။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸင်ႇဝႃႈ လူဝ်ႇလႆႈဢွၼ်ႁႂ်ႈ တၢင်းလၢႆးၶႃႈ ႁူႉၸၵ်း ဢပ်ႉလၢႆး တၢင်းလၢႆးလႄႈ တင်းမုၵ်ႉၸုမ်းၼႆၶႃႈၼေႃႈ။ ဝူၼ်ႉတူၺ်းၶႃႈၼႆၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇႁူႉၸၵ်းမုၵ်ႉၸုမ်းၵေႃႈ ၼႄႉၼွၼ်း ႁဝ်းၶႃႈၵေႃႈ တေဢမ်ႇၵိုတ်း။ ယဝ်ႉၵေႃႈ သင်ၸိူဝ်ႉဝႃႈ မီးတၢဝ်းလၢႆးမႃးၶႃႈၼေႃႈ ဢွၼ်ၶဝ်ႁူႉၸၵ်းဝႆႉ ဢပ်ႉလၢႆးတၢင်းၼိူဝ် ယဝ်ႉၵေႃႈ ဢွၼ်ၶဝ်ႁူႉၸၵ်းမုၵ်ႉၸုမ်း ယဝ်ႉၵေႃႈ တၢဝ်းလၢႆးသႆႈလၢႆး ၸိူဝ်းၼႆႉဝႆႉ ဝၼ်းၼိုင်ႈမႃး တူဝ်ၸဝ်ႈၵဝ်ႇၶွင်ပီႈၼွင်ႉၶဝ် ႁၢႆၵႂႃႇၵေႃႈ တၢဝ်းလၢႆးပီႈၼွင်ႉၶဝ် ၵိုတ်းလႄႈ ၶတ်းၸႂ်ၸွမ်းမုၵ်ႉၸုမ်း ၶတ်းၸႂ်ၸွမ်းႁူဝ်ၼႃႈလူင် ၵူႈၸၼ်ႉၸၼ်ႉ ပဵၼ်တၢႆးမုၼ်းၵႂႃႇ ပေႃးလႆႈၸိုင် ၸင်ႇပီႈၼွင်ႉၶဝ် တေပွၵ်ႈမႃးၶိုၼ်းၶႃႈႁိုဝ်ၼႆၶႃႈ။ အဲ့တော့ မိတ်ဆွေတို့ ဒီနေ့ ကိုယ့်ရဲ့ downline ကို ကြံစေချင်တယ်ဆိုရင် လုပ်နေကြတဲ့အတိုင်းပဲ ကျွန်တော်တို့ လုပ်ထုံးလုပ်စဉ်ပေါ့။ မိဘတစ်ယောက်က ကလေးမွေးလာပြီဆိုလို့ရှိရင် သူ့ရဲ့ကလေး အရွယ်ရောက်လာပြီဆိုတာနဲ့ ဟေး ဒါက နင့်ရဲ့အဖေဘက်ကအမျိုးနော်၊ ဒါက နင့်ရဲ့အမေဘက်ကအမျိုးနော်၊ ဒါကတော့ ဦးလေးတော်တယ်၊ ဒါကတော့ အတော်တော်တယ်၊ ဒါကတော့ ညီကိုမောင်နှမတော်တယ်ဆိုပြီးတော့ မိတ်ဆက်မပေးခဲ့ဘူးလားခင်ဗျ။ အဲ့ဒီလိုပါပဲ၊ ဆက်ဆက်မှုမှာ ဝင်လာတဲ့ ကိုယ့်ရဲ့ downline ကို ဟေး ဒါကတော့ ငါတို့ရဲ့ အထက်ခေါင်းဆောင် ဘသူ၊ ဒါကတော့ ဘသူ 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 ဘသူ၊ အဲ့ဒီလိုမျိုး ချိတ်ဆက်ပေးမယ်ဆိုရင် မိတ်ဆွေတို့ အမျိုးတောင်မှန်းသိရင် ဒီနေ့ ဆက်ဆက်မှု စီးပွားရေးမှာ ပိုပြီးတော့ မကြံနိုင်ဘူးလား။ ပြောချင်တာ ကိုယ့်ရဲ့ upline အနေနဲ့သာ သူ့ရဲ့ ကိုယ့်ရဲ့ downline နဲ့ပေါ့နော်၊ လူသစ်နဲ့ ချိတ်ဆက်ထားမယ်ဆိုရင် ကိုယ့် downline နိုင်လားခင်ဗျ။ ဒါကြောင့်မလို့ ဒီအချက်ကို မိတ်ဆွေတို့ မဖြစ်မနေ လုပ်မှသာလျှင် မိတ်ဆွေရဲ့ downline လေးတွေ ရေရှည်ကျန်မှာ ဖြစ်ပါတယ်ခင်ဗျ။ မႅၼ်ႉတႄႉတႄႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ႁဵတ်းၵၢၼ်သမေႃးၵေႃႈ မိူၼ်ၵၼ် တီႈႁဝ်းၶႃႈ ပဵၼ်ၵူၼ်းၸႂ်ႉၸၢတ်ႈပၢၼ်ၼၼ်ႉၼေႃႈၶႃႈၼႆၶႃႈ။ ပေႃးဝႃႈႁဝ်းၶႃႈ ၵေႃႉယႂ်ႇႁူႉၵႂၢမ်းမႃးၼႆ ပေႃႈမႄႈႁဝ်းၶႃႈ ၸင်ႇဢွၼ်ႁူႉၸၵ်းၶႃႈ။ ဢေႃႈ ၼႆႉပဵၼ်ပီႈၼွင်ႉၽၢႆႇဢူႈၼႃႇ၊ ၼႆႉပဵၼ်ပီႈၼွင်ႉၽၢႆႇမႄႈ၊ ယဝ်ႉၵေႃႈ ၼႆႉပဵၼ်ပႃႈ၊ ၼႆႉပဵၼ်လုင်း၊ ၼႆႉပဵၼ်ၼႃႉ၊ ၼႆႉပဵၼ်ဢၢဝ်ၼႆ ၸင်ႇဢူႈမႄႈႁဝ်းၶဝ် ဢွၼ်ႁူႉၸၵ်းၶႃႈႁိုဝ်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁဝ်းၶႃႈႁူႉၸၵ်း ႁူၺ်း ပီႈၼွင်ႉႁဝ်းၼႆႉ ၼမ်ၵျႃႉလူင်ၼႆ ပေႃးၼၼ် မီးဢဵၼ်ႁႅင်း ၸင်ႇၸႂ်ႈဢမ်ႇၸႂ်ႈၶႃႈႁိုဝ်ၼႆၶႃႈ။ တၢဝ်းလၢႆးႁဝ်းၶႃႈၵေႃႈ မိူၼ်ၵၼ်ၼႆၶႃႈ။ ပေႃးႁူႉဝႃႈ ႁူၺ်း ၼႆႉပဵၼ်ဢပ်ႉလၢႆး ၼႆႉပဵၼ်ၵေႃႉၼႆႉ ၼႆႉပဵၼ်ၵေႃႉၼႆႉ ၼႆႉပဵၼ်သၢဝ်းလၢႆးၼႆႉ ပေႃးႁူႉၸၵ်းဝႃႈ မုၵ်ႉၸုမ်းတူဝ်ၸဝ်ႈၵဝ်ႇ ယႂ်ႇတူဝ် ပေႃးၼႆၸိုင် ၼႄႉၼွၼ်း မီးႁႅင်းၸႂ် ၶတ်းၸႂ်တဵမ်တီႈၵမ်းသိုဝ်ႈၼႆၶႃႈ။ အိုကေ ဒါဆိုရင် မိတ်ဆွေ လုပ်ရမှာ ဘာလဲဆိုရင် ဝင်လာတဲ့ လူသစ်ကို မိတ်ဆွေက ဘာလုပ်မလဲ။ ကိုယ့်ရဲ့ upline တွေရဲ့ ဓာတ်ပုံတွေ ဟုတ်တယ်ဟုတ်၊ ကိုယ့်ရဲ့ upline တွေရဲ့ နာမည်တွေ ကိုယ်က ပြောရမှာ။ ဒါကတော့ နာမည် ဘယ်သူ၊ ဘာရာထူး၊ ကိုယ့်ရဲ့ upline ဘယ်သူ ဘယ်သူ၊ ကိုယ်က အဲ့လိုမျိုး ချိတ်ဆက်ပေးရမယ်။ ပြီးရင် ကိုယ့်မှာရှိတဲ့ ကိုယ့်ရဲ့ downline ကိုယ့်မှာ G1 တွေ မရှိဘူးလား။ ကိုယ့်ရဲ့ G1 တွေနဲ့လည်း သူနဲ့ သိအောင် ချိတ်ဆက်ပေးလို့ မရဘူးလားခင်ဗျ။ လိုအပ်လားခင်ဗျ။ ကိုယ့်ရဲ့ G1 နဲ့ သူနဲ့ဆိုတာ ညီကိုမောင်နှမပဲ။ စီးပွားရေးစကားအရ ဟုတ်တယ်ဟုတ်၊ ညီကိုမောင်နှမတော်တယ်။ ဒါကြောင့်မလို့ ကိုယ့်ရဲ့ downline တွေနဲ့ သိအောင် သူ့ကို ချိတ်ဆက်ပေးရမယ်။ အပေါ်မှာရှိနေတဲ့ upline တွေနဲ့ သိအောင် ချိတ်ဆက်ပေးရမှာ ဖြစ်ပါတယ်။ ဢေႃႈၶႃႈ တီႈၼႆႈၼႆႉၼႆ သင်ၸိူဝ်ႉဝႃႈ ႁဝ်းၶႃႈ ပၼ်တီႈတၢင်းၵူၼ်းမႂ်ႇမႃးယဝ်ႉၼႆ ဢၼ်လႂ်ပဵၼ် upline ႁဝ်း ၵေႃႉလႂ်ပဵၼ်ႁူဝ်ၼႃႈႁဝ်းၼႆ ႁဝ်းၶႃႈ တင်ႈၼႄတၢင်းၶႅပ်းႁၢင်ႈ ယဝ်ႉၵေႃႈ တႅမ်ႈလိၵ်ႈ ယဝ်ႉၵေႃႈ သပ်းလႅင်းၼႄပၼ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ မီး G1 ၵဝ်ႇၵဝ်ႇ တီႈႁဝ်းၶႃႈ ပၼ်တီႈတၢင်းမႃး မီးဝႆႉၸွင်ႇၸႂ်ႈၶႃႈႁိုဝ်။ ပေႃးဝႃႈမီးဝႆႉၵေႃႈ ဢွၼ်ၶဝ်ႁူႉၸၵ်းပႃး G1 ႁဝ်းၶႃႈၼေႃႈ။ ပေႃးဝႃႈပဵၼ်ၶေႃႈၵႂၢမ်းတီႈၼႂ်းၼႃႈၵၢၼ်ပၢႆးမၢၵ်ႈမီး Success More ယဝ်ႉၼႆ G1 ၵဝ်ႇႁဝ်းလႄႈ G1 မႂ်ႇႁဝ်းၶႃႈၼႆႉၼႆ မိူၼ်ၵၼ်တင်းတီႈၶဝ်ပဵၼ်ပီႈပဵၼ်ၼွင်ႉၵၼ်ၶႃႈဢေႃႈ ၼႂ်းၼႃႈၵၢၼ်ဢၼ်ၼႆႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵပ်းသိုပ်ႇႁူႉၸၵ်းၵၼ်ၵူႈၵေႃႉလႆႈၶႃႈဢေႃႈၼႆၶႃႈ။ အိုကေ နောက်ထပ် နံပါတ် 7 ကတော့ စတင်လုပ်ကိုင်တဲ့နည်းကို သင်ပြရမှာ ဖြစ်ပါတယ်။ မၢႆထီႉ 7 တႄႉၵေႃႈၼႆ သွၼ်ပၼ်လွၵ်းလၢႆးတႄႇၸႃႉႁဵတ်းသၢင်ႈၶႃႈၼႆၶႃႈ။ တချို့သော လူသစ်တွေ ဝင်လာတယ်။ ဘယ်ကစရမှန်း မသိဘူး။ ကိုယ်မိတ်ဆက်ပေးထားတဲ့သူတွေ ရှိတယ်။ သူတို့ ဘယ်ကနေစပြီးတော့ လုပ်ရမှန်း မသိတဲ့အခါမှာ မလုပ်တတ်လို့ ထွက်သွားတဲ့သူတွေ အများကြီးပဲ ရှိပါတယ်ခင်ဗျ။ မၢင်ၵေႃႉ တၢဝ်းလၢႆးတီႈႁဝ်းၶႃႈ ပၼ်တီႈတၢင်းမႃး ဢမ်ႇႁူႉဝႃႈ တေလႆႈတႄႇတီႈလႂ်လႄႈ ဝူၼ်ႉဢမ်ႇဢွၵ်ႇ ဢမ်ႇမေႃလႄႈ ဢွၵ်ႇၵႂႃႇၵေႃႈ မီးတင်းၼမ်တင်းလၢႆၶႃႈဢေႃႈ ၼႆၶႃႈ။ အဲ့တော့ ကိုယ်က ဝင်လာပြီဆိုရင် ကိုယ့်ရဲ့လူသစ်ကို ဘယ်ကနေပြီးတော့ စတင်လုပ်ဆောင်ရမှာလဲ။ အသင်း ဘယ်လိုဝင်ရမလဲ ကိုယ်ပြောပြဖို့ မလိုဘူးလား။ ဘယ်လို စာရေးစာဖတ် လုပ်ရမလဲ၊ ဘယ်လို နှုတ်ဆက်ရမလဲ၊ နေ့စဉ် တစ်နေ့တာနဲ့အမျှ ဝီစက်ကို ဘယ်လို စတင်ပြီးတော့ လုပ်ဆောင်ရမလဲ။ စာရေးစာဖတ်တွေ လုပ်မယ်၊ ကြော်ငြာတွေ၊ ဒါတွေအကုန်လုံး ကိုယ်က စနစ်တကျ စတင်တဲ့နည်း အခြေခံလေးတွေကို သင်ပြရမှာ ဖြစ်တယ်။ ဝီစက် သင်တန်း group ထဲမှာ ကိုယ့်ရဲ့ downline လုပ်စရာရှိမှ ကျန်မှာ ဖြစ်ပါတယ်။ လုပ်စရာမရှိတဲ့ downline တွေ မှန်သမျှ အကုန်ပျောက်ပါတယ်ခင်ဗျ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈတႄႇၸႃႉၶဝ်ႈမႃး တေလႆႈသမၵ်ႉၸိူင်ႉႁိုဝ် တေလႆႈၶဝ်ႈၵုမ်ႇၸိူင်ႉႁိုဝ် တေလႆႈတႅမ်ႈလိၵ်ႈလူလိၵ်ႈ သူင်ႇၶႅပ်းႁၢင်ႈၸိူင်ႉႁိုဝ်ၼႆ လူဝ်ႇလႆႈသွၼ်ပၼ် ယဝ်ႉၵေႃႈ လူဝ်ႇလႆႈႁႂ်ႈၶဝ်ႁဵတ်း လူဝ်ႇလႆႈႁႂ်ႈၶဝ်မေႃႁဵတ်းၼႆၶႃႈၼေႃႈ ဝႃႈတေလႆႈတႄႇၸႃႉတီႈလႂ်ၼႆၶႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇသွၼ်ပၼ်ၶဝ် သင်ၸိူဝ်ႉဝႃႈ ၶဝ်ဢမ်ႇမေႃ သင်ၸိူဝ်ႉဝႃႈ ၶဝ်ဢမ်ႇမီးၵၢၼ်ႁဵတ်း တၢဝ်းလၢႆးၵေႃႉလႂ်ၵေႃႈယဝ်ႉၶႃႈ ပေႃးဝႃႈဢမ်ႇမီးၵၢၼ်ႁဵတ်း တီႈၼႂ်းၼႃႈၵၢၼ်ပၢႆးမၢၵ်ႈမီး Success More ၼႆႉ ႁၢႆၵူႈၵေႃႉၼႄႉၼွၼ်းၼႆၶႃႈ။ အဲ့တော့ မိတ်ဆွေတို့လည်း အပြင်မှာဆိုလို့ရှိရင် သီချင်းတစ်ပုဒ် နားထောင်ကြည့်၊ အဆိုတော်ပေါ့နော်။ အဆိုတော်ရဲ့ သီချင်းတစ်ပုဒ်၊ ဒီအဆိုတော်ပဲ နေ့တိုင်း ဒီအဆိုတော်သီချင်းပဲ တစ်ပုဒ်တည်းကို ကိုယ်က နေ့တိုင်း နေ့တိုင်း နားထောင်မယ်။ ထိုင်ပြီးတော့ နားထောင်ခိုင်းမယ်။ တစ်သက်လုံး ဘယ်သူနားထောင်ချင်လဲခင်ဗျ။ သေချာတယ်၊ 1 ရက်ကနေ 2 ရက်ဆိုရင် အဲ့ဒီစက်ကြီး ကိုင်ပေါက်ချင်လာပြီ။ ဒါပဲဖွင့်တယ်၊ ဒါပဲဖွင့်တယ်။ ဟုတ်တယ်ဟုတ်။ အဲ့လိုမျိုးပဲ လူသစ်ကလည်း သူဝင်လာခါစမှာ ဝီစက်ပြောတယ်၊ တခါတည်း ကုမ္ပဏီပစ္စည်းဈေးကွက် သူနားထောင် နားထောင်၊ အဲ့ဒါ သူ အဲ့ဒါကို နားထောင်ရင်းနဲ့ သူ စီးပွားရေးလုပ်တယ်လို့ ထင်လားခင်ဗျ။ ကြာလာတဲ့အခါမှာ ဟေး ဘာတွေပြောနေတာလဲ ဒါပဲ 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 ဆိုပြီးတော့ တချို့သောဆို သိပြီးပြီဆိုတဲ့သူတွေက အဲ့ဒါ လုပ်စရာမရှိလို့၊ လုပ်စရာရှိတဲ့သူတွေက သူတို့ စာရေးစာဖတ်လို့ရမယ်၊ ပုံတွေပို့ရမယ်၊ သူ့ဟာနဲ့သူ စိတ်ဝင်စားစွာနဲ့ လုပ်ဆောင်ပြီးတဲ့အခါမှာ ခဏလေးနဲ့ အိုး အကို exactly ဘယ်လိုပေးရမလဲ၊ ဘယ်လိုစတင်ရမလဲ၊ အဲ့လိုမျိုး မေးလာမှာဖြစ်ပါတယ်။ ၼႃႇၶႃႈၼေႃႈ မႅၼ်ႈတႄႉတႄႉၶႃႈ။ ဢၼ်ၼႆႉၼႆႉၵေႃႈ ဝူၼ်ႉတူၺ်းၼႆႉၶႃႈၼေႃႈ ပီႈၼွင်ႉၶဝ် ၸင်ႇယၢမ်ႈထွမ်ႇၵႂၢမ်းၶႃႈႁိုဝ်ၼႆႉၶႃႈ။ မိူၼ်ၸိူင်ႉဝႃႈ ထွမ်ႇၵႂၢမ်းပုၵ်ႈၵဝ်ႇပုၵ်ႈလဵဝ် တီႈထွမ်ႇတိၵ်းတိၵ်း ယဝ်ႉၵေႃႈ ၵူၼ်းႁွင်ႉၵေႃႈ ပဵၼ်ၵေႃႉၼၼ်ႉတိၵ်းတိၵ်းၼႆႉ ပေႃးထွမ်ႇႁိုင်ႁိုင်မႃး ပဵၼ်ႁိုဝ် ၸင်ႇမေႃမိူဝ်ႇၶႃႈၼႆႉၶႃႈ။ ၸင်ႇမေႃဢိမ်ႇၶႃႈႁိုဝ်ၼႆႉၶႃႈ။ သႂ်ႇၵႂႃႇသႂ်ႇမႃး ဢႃႇရူမ်ႇဢွၵ်ႇမႃး ၶိူင်ႈၼႆႉမၼ်းဢွၵ်ႇတႄႇသဵင်ၼႆႉၵေႃႈ ၽတ်ႉပႅတ်ႈႁႂ်ႈလိုၼ်းၼႆ လူမ်းတေဢွၵ်ႇမႃးၸိူင်ႉၼႆၵွၼ်ႇၶႃႈဢေႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် မိူၼ်ၵၼ်ၶႃႈ။ တႃႇဝႃႈၶႃႈၵေႃႈ ပေႃးႁဝ်းၶႃႈႁႂ်ႈထွမ်ႇၼႂ်းရီႇသိူတ်ႉ ထွမ်ႇတႄႇယၢင်ႇလဵဝ် ထွမ်ႇဢၼ်ၼၼ်ႉ ၵုမ်ႇၼီႇပိတ်းသီႇသေၵွၼ်ႇ လွင်ႈႁူင်းၵၢၼ် လွင်ႈၶူဝ်းၶွင်ငိုၼ်းၶဝ်ႈ ႁူင်းၵၢၼ်ၶူဝ်းၶွင်ငိုၼ်းၶဝ်ႈ ဢၼ်ၼႆႉ ၵူႈဝၼ်းၵူႈဝၼ်း တွင်ႈႁဵတ်းၵၢၼ်ႁၢင်ႈ မၼ်းတေဢိမ်ႇတေမိူဝ်ႇ မၼ်းၵေႃႈတေၶႂ်ႈဢွၵ်ႇၵႂႃႇ မၼ်းၵေႃႈတေဢမ်ႇၶႂ်ႈႁဵတ်းၶႃႈၼႆ။ တႄႇထႃႈႁဝ်းၶႃႈပၼ်ၵၢၼ်ၶဝ် ႁႂ်ႈၶဝ်မေႃႁဵတ်းမေႃတႅမ်ႈ လိၵ်ႈလိၵ်ႈလိၵ်ႈ သူင်ႇၶႅပ်းႁၢင်ႈၸွမ်း ၶဝ်တေတိူဝ်းပွင်ႇၸႂ်မႃး ယူႇလၢႆလၢႆ ၶဝ်တေမႃးထၢမ်ၵွၼ်ႇၶဝ် ႁိူၺ်း ဢၵူၺ်း ဢမႃး ယႃႇပေဢၢႆႈပီႈၼၢင်း တေလႆႈႁဵတ်းၸိူင်ႉႁိုဝ် တေၸႂ်ႈႁဵတ်း တေလႆႈႁဵတ်းၸိူင်ႉႁိုဝ် သမၵ်ႉ တေလႆႈႁဵတ်းၸိူင်ႉႁိုဝ် လူင်းတိုၼ်း လူင်းတိုၼ်းၼႆ ၸိူင်ႉၼင်ႇႁိုဝ် တေမႃးထၢမ်ႁင်းၵူၺ်းၵွၼ်ႇၶႃႈ။ ဢေႃႈ ပေႃးဝႃႈၶဝ်ပွင်ႇၸႂ်မႃးၼႆၶႃႈ။ နောက်ထပ် နံပါတ် 8 ကတော့ ယုံကြည်မှုရှိရမှာဖြစ်ပါတယ်။ ဆိုလိုချင်တဲ့ အဓိပ္ပာယ်ကတော့ ယုံကြည်မှုရှိအောင် သင်ပြပေးရမယ်။ မၢႆထီႉ 8 ၼႆႉၼႆႉ တေလႆႈမီးလွင်ႈယုမ်ႇယမ်ၼႆၶႃႈၼေႃႈ။ ပွင်ႇဝႃႈ တေလႆႈသွၼ်ပၼ်ႁႂ်ႈ တၢင်းၼႂ်းၶွင်ႁဝ်းၶႃႈ မီးလွင်ႈယုမ်ႇယမ်ၼႆၶႃႈ။ ဝင်လာတဲ့ ကိုယ့်ရဲ့လူသစ်က ယုံကြည်မှုမရှိဘူးဆိုရင် ဒီစီးပွားရေးမှာ ကျန်ပါ့မလားခင်ဗျာ။ ပီႈၼွင်ႉၶဝ် တၢင်းၼႂ်းတီႈႁဝ်းၶႃႈ ၶဝ်ႈမႃးၵူႈၵေႃႉၵေႃႉၼႆႉၼႆ သင်ၸိူဝ်ႉဝႃႈ ၶဝ်မီးလွင်ႈယုမ်ႇယမ် ၸင်ႇၶဝ်တေၵိုတ်းဝႆႉၶႃႈႁႃႉၼႆၶႃႈ။ အဲ့တော့ ယုံကြည်မှုရှိအောင် ကိုယ်က ကိုယ့်ရဲ့ downline ကို ကိုယ့်ဘာကိုယ် တစ်ယောက်တည်းပဲ ပြောတယ် ပြောတယ် ပြောတယ်၊ ငါ ပိုက်ဆံ ဘယ်လောက်ရနေပြီ၊ ငါ ရာထူး ဘယ်လောက်ရနေပြီ၊ ငါ ဘာတွေသိတယ်၊ ငါ ဘာတွေတော်တယ်၊ ကိုယ်တစ်ယောက်တည်းပဲ ပြောနေ ယုံကြည်မှု ရပါ့မလားခင်ဗျာ။ ၸိူဝ်ႉဝႃႈ ႁဝ်းၶႃႈ မီးတၢင်းလၢႆးမႃးယဝ်ႉ ႁဝ်းၶႃႈ သွၼ်ၵေႃႉလဵဝ် လၢတ်ႈၵေႃႉလဵဝ် ဢူဝ်း ၵဝ်လႆႈၸၼ်ႉၼႆႉ ၵဝ်လႆႈငိုၼ်းၶႃႈၼၼ်ႉ ၶႃႈၼၼ်ႉ ၶႃႈၼၼ်ႉ လၢတ်ႈတႄႉၵေႃႉလဵဝ်တိၵ်းတိၵ်းၼႆၼႆႉ ၸင်ႇၶဝ်တေမီးလွင်ႈယုမ်ႇယမ် ၽိူမ်ႉတိူဝ်းလႆႈဢေႃႈၶႃႈႁႃႉၼႆၶႃႈ။ ဢမ်ႇမီးၵေႃႈႁၢႆၼႃႇၶႃႈ။ အဲ့တော့ ဒီနေ့ အပြင်မှာ နားထောင်နေတဲ့သူတွေရော၊ ဝၢင်းပရောဂျက်မှာ ရှိနေတဲ့သူတွေရော၊ ယုံကြည်မှုဆိုတာ ဘယ်ကနေလာတယ်ခင်ဗျာ။ ပီႈၼွင်ႉၶဝ် ၵူႈၵေႃႉ တီႈယူႇၼႂ်းႁွင်ႈ လိုမ်းၸႂ်ၵေႃႈ တီႈယူႇတီႈၼႂ်းလၢႆႉသူတ်း ၵူႈၵေႃႉၵေႃႉၶႃႈၼေႃႈ ဝူၼ်ႉဝႃႈ လွင်ႈယုမ်ႇယမ်ၼႆႉၼႆ တႄႇၸႃႉမႃးၸၢၵ်ႇတီႈလႂ်ၼႆၶႃႈ။ အခု နားထောင်နေတဲ့ မိတ်ဆွေတို့အားလုံးနဲ့ ကိုယ့်ကိုယ် ပြန်မေးကြည့်၊ ယုံကြည်မှု ဘယ်လောက် ရာခိုင်နှုန်း ရှိတယ်ခင်ဗျာ။ ထၢမ်တူၺ်းတူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇ မီးလွင်ႈယုမ်ႇယမ် လၢႆပႃႇသႅၼ်ႉၶႃႈ တေႃႈလဵဝ်ၼႆၶႃႈ။ ယုံကြည်မှု 100 ရာခိုင်နှုန်း ရှိတယ်ဆိုတဲ့သူ တစ်ချက်လောက် လက်ထောင်ပေး။ ၽႂ်မီး 100 ယုၵ်ႉမိုဝ်းတူၺ်းၽွင်ႈၶႃႈ။ ၽႂ်မီး 100 ၶႃႈၼေႃႈ တႅမ်ႈမႃးလႄႈၶႃႈ ၼႂ်းလၢႆႉသူတ်းၶႃႈ။ บางคนก็ไม่ใช่ละ งงหน่อยนะ ယုံကြည်မှု 100 ရာခိုင်နှုန်း မကျနိုင်ပါ။ မၢင်ၵေႃႉၵေႃႈ ၵူမ်ႈႁူဝ်လူင်းၵႂႃႇ ပွင်ႇဝႃႈ လွင်ႈယုမ်ႇယမ် တူၵ်းလူင်းၵႂႃႇၶႃႈ ၼႆၶႃႈ။ ယုံကြည်မှုရှိတဲ့သူတွေက ဒီလိုမျိုး မျက်လုံး မဟုတ်ဘူးနော်။ ပေႃးဝႃႈ မီးလွင်ႈယုမ်ႇယမ်တႄႉတႄႉၼႆ ဢမ်ႇၸႂ်ႈပုင်ႇၸၢမ်ႇမဵဝ်းၼႆၶႃႈ ၼႆၶႃႈ။ ယုံကြည်လား၊ ယုံကြည်တယ်။ ได้ไหม၊ မရဘူး။ ဟုတ်တယ်ဟုတ်။ ယုံကြည်မှုရှိတဲ့သူက အဲ့လိုမျိုး မဟုတ်ဘူး။ အဲ့တော့ ယုံကြည်မှုဆိုတာ ကျွန်တော်တို့ မိတ်ဆွေ မြင်နိုင်လားခင်ဗျ။ 100 ရာခိုင်နှုန်း ရှိတယ်ဆိုတာ ဘာနဲ့တိုင်းလို့ သိတာလဲ။ ဟုတ်တယ်ဟုတ်။ အခု 100 ရာခိုင်နှုန်း ရှိတယ်။ အောက်မှာ အခက်ခဲနဲ့တွေ့ရင် 20 လောက်ပဲ ရှိတော့တဲ့သူက ရှိဦးမှာပဲ။ ဟုတ်တယ်ဟုတ်။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ လွင်ႈယုမ်ႇယမ်ၼႆႉၼႆ ၸင်ႇတႅၵ်ႈလႆႈၶႃႈႁႃႉ ပီႈၼွင်ႉၶဝ်ၼႆၶႃႈ။ ဢမ်ႇတႅၵ်ႈလႆႈၶႃႈၼေႃႈ မီးၶိူင်ႈၸႅတ်ႈၶႃႈ ပီႈၼွင်ႉၶဝ်။ တေႃႈလဵဝ်မီး 100 ပႃႇသႅၼ်ႉ လွင်ႈၵႂႃႇထိုင်တၢင်းတႂ်ႈ ထူပ်းၺႃးပၼ်ႁႃဢွၼ်ႇဢိၼ်ႇၵေႃႈ ၵိုတ်းထႅင်ႈ 20 ပႃႇသႅၼ်ႉၵေႃႈ ပဵၼ်လႆႈၶႃႈ ၸႂ်ႈဢမ်ႇၸႂ်ႈၶႃႈ။ အဲ့တော့ တချို့သောသူတွေက ပြောကြတယ်၊ တချို့မှာ ယုံကြည်မှု 100 ရာခိုင်နှုန်း ရှိတယ်တဲ့။ လူသစ်တွေ ပြောတာလည်း ကြားဖူးလားခင်ဗျ။ ယုံကြည်မှုရှိတာမင်း၊ ကျွန်တော် 100 ရာခိုင်နှုန်း ရှိတယ်တဲ့။ ဘာနဲ့တိုင်းလဲ။ ဆက်ဆက်မို့ ကုမ္ပဏီကိုတောင်မှ မရောက်ဘူးဘဲနဲ့ ယုံကြည်မှု 100 ရာခိုင်နှုန်း ရှိတယ်ဆိုတော့ ဘာနဲ့တိုင်းလဲ။ ဟုတ်တယ်ဟုတ်။ စတၢတ်ႉဢပ်ႉတွေ၊ တခြားသော ဝိုင်းပွဲတွေ၊ ဆက်ဆက်ပွဲတွေ မသွားဖူးသေးဘဲနဲ့ ယုံကြည်မှု 100 ရာခိုင်နှုန်း ရှိတယ်ဆိုတာ ဖြစ်နိုင်ပါ့မလားခင်ဗျ။ အဲ့ဒါ အခက်ခဲနဲ့ မတွေ့သေးလို့ သူတို့ပြောနေတာ။ အခက်ခဲနဲ့တွေ့ရင် အဲ့ဒါ မရှိတော့ဘူး။ ၼႃႇၶႃႈၼေႃႈ ယွၼ်ႉပိူဝ်ႈၸိူင်ႉၼႆ မၢင်ၵေႃႉမွၵ်ႇဝႃႈ တမ်ႈပႆႇယၢမ်ႈမႃးထိုင်သႃၶႃႈ ၶႃႈမီးလွင်ႈယုမ်ႇယမ် 100 ပႃႇသႅၼ်ႉၶႃႈ။ မၢင်ၵေႃႉ ပႆႇယၢမ်ႈႁူႉၸၵ်းလွင်ႈၼႃႈၵၢၼ်ပၢင်သွၼ် ရီႇသၢတ်ႉၶမ်းပွႆး တႄႇသေ တမ်ႈပႆႇယၢမ်ႈၶိုၼ်ႈ မွၵ်ႇဝႃႈ မီးလွင်ႈယုမ်ႇယမ် 100 ပႃႇသႅၼ်ႉၶႃႈၼႃႇ။ ဢၼ်ၼႆႉ တေဢဝ်ဢီႈသင်တႅၵ်ႈၶႃႈ ပီႈၼွင်ႉၶဝ်ၼႆၶႃႈၼေႃႈ။ ၼၼ်ႉပွင်ႇဝႃႈ ၶဝ်ပႆႇထူပ်းပၼ်ႁႃလႄႈ ၶဝ်ဝႃႈၵူၺ်းၶႃႈ ဝႃႈၶဝ်ယုမ်ႇယမ်ၼႆၶႃႈ။ သင်ၸိူဝ်ႉဝႃႈ ထူပ်းပၼ်ႁႃမႃးယဝ်ႉ ႁၢႆလႆႈတင်းမူတ်းၶႃႈ လွင်ႈယုမ်ႇယမ်ဢၼ်ၼၼ်ႉၼႆၶႃႈၼေႃႈ။ ဒီနေ့ အပြင်မှာရှိနေတဲ့သူတွေရော၊ ဝၢင်းပရောဂျက်မှာ ရှိနေတဲ့သူတွေရော၊ အားလုံး ရေမသောက်တဲ့လူ ရှိလားခင်ဗျ။ ဘာလို့ ရေသောက်တာလဲ။ ရေဆာလို့လား။ ရေဆာလို့။ ရေဆာလို့ဆိုတဲ့ အဖြေက မှန်လား။ မမှန်ဘူး။ မမှန်ဘူး။ အဲ့ဒါ တနေ့ကုန် ရေမဆာဘူးဆို တနေ့ကုန် ရေမသောက်ဘူးပေါ့။ မဟုတ်ပါဘူး၊ လိုအပ်လို့။ လူအတွက် အသက်ရှင်ဖို့အတွက် ရေမလိုအပ်ဘူးလားခင်ဗျ။ အသက်ရှင်ဖို့အတွက် ရေသောက်တယ် မဟုတ်လား။ အဲ့လိုမျိုးပဲ ဆက်ဆက်မမ အောင်မြင်မှုရဖို့အတွက် ယုံကြည်မှုရှိရမှာဖြစ်တယ်။ ဢူဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ် ၸင်ႇၵိၼ်ၼမ်ႉၶႃႈႁိုဝ်ၼႆၶႃႈၼေႃႈ။ တီႈၵိၼ်ၼမ်ႉၼႆႉၼႆႉ ယွၼ်ႉပိူဝ်ႈသင်ၶႃႈၼႆၶႃႈ။ မိူဝ်ႈၵႆႈမီးၵူၼ်းတွပ်ႇဝႃႈ ယွၼ်ႉပိူဝ်ႈတွင်ႉမႆႈၼမ်ႉၼႆၶႃႈၼေႃႈ။ တီႈၸိင်ႇၵေႃႈဢမ်ႇၸႂ်ႈၼႆၶႃႈ။ ပေႃးၼၼ် ပေႃးပွင်ႇဝႃႈ တင်းဝၼ်းႁဝ်းဢမ်ႇတွင်ႉမႆႈၼမ်ႉ ႁဝ်းတေဢမ်ႇၵိၼ်ၼမ်ႉၶႃႈႁႃႉ။ ဢမ်ႇပဵၼ်လႆႈၶႃႈၼေႃႈ။ ပွင်ႇဝႃႈ ၼမ်ႉၼႆႉ မၼ်းပဵၼ်ဢၼ်ႁဝ်းၶႃႈလူဝ်ႇ တေႃႇၼႃႈတူဝ်ၵူၼ်းႁဝ်းၶႃႈၼေႃႈ။ မိူၼ်ၵၼ်ၶႃႈ တွၼ်ႈတႃႇတေဢွင်ႇမၢၼ် တီႈၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသဵတ်ႉမေႃးၵေႃႈ လွင်ႈယုမ်ႇယမ်ၼႆႉ မၼ်းပဵၼ်ဢၼ်လူဝ်ႇလႆႈမီးၶႃႈဢေႃႈ ၼႆၶႃႈ။ အဲ့တော့ ရေဆိုတာ ဘယ်ကလာလဲခင်ဗျ။ ရေဆိုတာကတော့ ၼႆၶႃႈၼေႃႈ ဆက်ဆက်မမ ဆိုရင်တော့ အဲၶႃႈမတ်က လာတာပေါ့နော်။ ရေသန့်စက်က လာတာပေါ့နော်။ ဟုတ်ပါတယ်။ ဆက်ဆက်မမ ယုံကြည်မှုဆိုတာ လူအများစု ပြောကြတယ် စိတ်က လာတယ်။ အဲ့ဒီ စိတ်မှာ ယုံကြည်ဖို့ဆိုတာ ဒီလို သင်တန်းခန်းတွေ အဖွဲ့အစည်းတွေနဲ့ မနေဘဲ မလာဘဲနဲ့ ရပါ့မလားခင်ဗျ။ အိမ်မှာ အိပ်နေပြီး 100 ရာခိုင်နှုန်း ယုံကြည်တယ်ဆိုတာ အဲ့ဒါ မချားယူ အပေါ် အပေါ် ပြောတာ မဖြစ်နိုင်ဘူး။ ဢိူဝ်ႈ လႄႈၶႃႈၼေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸင်ႇဝႃႈ လွင်ႈယုမ်ႇယမ်ၼႆႉ တေတူၺ်းတီႈလႂ်ႁေၵေႃႈ တႅၵ်ႈၼႆၶႃႈ ပီႈၼွင်ႉၶဝ်။ သင်ၸိူဝ်ႉဝႃႈ မႃးတီႈၼႂ်းၶွင်ႉပၢင်သွၼ်ပၢင်သပ်းလႅင်း ပဵၼ်မဵဝ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉ ၼွၼ်းယူႇတီႈၶွင်ႉ ၼွၼ်းယူႇတီႈႁိူၼ်းႁေၵေႃႈ ယုမ်ႇယမ် 100% ၶႃႈၼႆ ၽႂ်ႁတ်းယုမ်ႇၽွင်ႈၶႃႈ လၢတ်ႈဢၼ်ပေႃးဝၼ်းလိူဝ်ၼႆၶႃႈ ၸင်ႇမႅၼ်ႈ မႅၼ်ႈၶႃႈ။ အဲ့တော့ ကိုယ့်ရဲ့ ဒေါင်းလိုင်းလေးတွေကို ကိုယ့်ရဲ့ လူသစ်တွေကို ယုံကြည်မှု ရရှိစေဖို့အတွက် သင်တန်းအခမ်းအနားတွေထဲမှာ ထည့်ဖို့ မလိုအပ်ဘူးလား။ အဖွဲ့အစည်း ရှိတဲ့ နေရာတွေမှာ ခေါ်သွားဖို့ မလိုဘူးလား။ ကိုယ်ကိုယ်တိုင်ရော သင်တန်းအခမ်းအနားတွေ အဖွဲ့အစည်းတွေမှာ သွားဖို့ မလိုဘူးလား ခင်ဗျ။ ဒါကြောင့်မလို့ သူတို့ ယုံကြည်အောင် ဒီနေ့ ကိုယ် ပုံတွေ ပို့ပြရတယ်၊ စာတွေ လုပ်ပြရတယ်၊ အသံဖိုင်တွေ ပို့ပြရတယ်၊ ဗီဒီယိုဖိုင်တွေ ရိုက်ပြရတယ်။ ဒါဟာ သူတို့ ယုံကြည်မှု ရရှိစေဖို့ ဖြစ်ပါတယ် ခင်ဗျ။ ဝၢဝ်း မႅၼ်ႈတႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸင်ႇဝႃႈၼႆဢေႃႈၶႃႈ တွၼ်ႈတႃႇတေမီးလွင်ႈယုမ်ႇယမ်ၼႆႉၼႆ တေလႆႈႁွင်ႉၶဝ်ႈပၢင်သွၼ်ပၢင်သပ်းလႅင်း တူဝ်ႁဝ်းၶႃႈၵေႃႈ လႆႈၶဝ်ႈၼႂ်းၵုမ်ႇ ဝႃႈၼႂ်းလၢႆႉသူတ်း ဝႃႈၵူႈတီႈၵူႈလႅၼ်ၵမ်းသိုဝ်ႈၶႃႈၼေႃႈ ၵူႈပၢင်သွၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈလႆႈသူင်ႇပၼ်ၶႅပ်းႁၢင်ႈပၢင်သွၼ် လႆႈထၢႆႇဝီႇတီႇဢူဝ်ႇၼႆ လႆႈသွၼ်ပၼ်ၵူႈၸိူဝ်ႉၵူႈလွင်ႈၼႆႉၼႆ တွၼ်ႈတႃႇတေၽိူမ်ႉလွင်ႈယုမ်ႇယမ်ၶႃႈဢေႃႈၼႆၶႃႈ။ အဲ့တော့ နောက်ထပ် နံပါတ် 9 ကတော့ လိုအပ်တဲ့ အချိန်တိုင်းမှာ ကူညီရမှာ ဖြစ်ပါတယ်။ မၢႆထီႉ 9 တႄႉၵေႃႈၼႆ တေလႆႈၸွႆႈထႅမ် ၵူႈပွၵ်ႈမိူဝ်ႈၽွင်းယၢမ်းၶဝ်လူဝ်ႇၼႆၶႃႈဢေႃႈ။ တချို့သောသူတွေကျတော့ ကိုယ့်ရဲ့ ဒေါင်းလိုင်းလေးတွေ ထည့်လာတယ်၊ အသင်းဝင်ပြီးပြီ၊ ရှယ်ယာဝင်ပြီးပြီဆိုလို့ရှိရင် ပြန်ပြီးတော့ မကူညီကြတော့ဘူး။ ဢူဝ်ႇၶေႇ မၢင်ၵေႃႉၼႆႉၼႆ ပေႃးဝႃႈလႆႈတဝ်ႈလၢႆးမႃးယဝ်ႉ ပေႃးသမၵ်ႉပၼ်ယဝ်ႉ လူင်းတိုၼ်းပၼ်ယဝ်ႉ ယဝ်ႉၼႆၶႃႈၼေႃႈ တီႈလိူဝ်ယဝ်ႉၼႆၶႃႈၼေႃႈ ဢမ်ႇၸွႆႈသင်ဢဝ်ၼႆၶႃႈ။ ကိုယ့်ရဲ့ ဒေါင်းလိုင်း ရှယ်ယာဝင်ပြီးပြီဆိုလို့ရှိရင် ဆိုပါစို့ သူ ပစ္စည်းတွေ မသုံးတတ်ဘူး၊ ဒါမှမဟုတ် သူ လူတွေကို ဘယ်လို အခွင့်အလမ်း ပေးရမလဲ သူ မသိဘူး။ မသိတဲ့အခါမှာ ကိုယ့်ကို လာပြီးတော့ မေးမယ်။ သူ လိုအပ်တဲ့ အချိန်မှာ ကိုယ်က မဖြေနိုင်ဘူးဆိုရင်ရော အဆင်ပြေပါ့မလား ခင်ဗျ။ ဢေႃႈၶႃႈ မၢင်ၵေႃႉၶႃႈၼေႃႈ ၶဝ်သမၵ်ႉယဝ်ႉ ၶဝ်လူင်းတိုၼ်းယဝ်ႉၶႃႈၼေႃႈ ၶဝ်ဢမ်ႇမေႃၸႂ်ႉတိုဝ်းၶူဝ်းၶွင် ၶဝ်ဢမ်ႇမေႃပၼ်တီႈတၢင်းၵူၼ်းၼႆၶႃႈ။ တႄႇဝႃႈ ၶဝ်သမ်ႉမႃးထၢမ်ႁဝ်း မိူဝ်ႈၶဝ်မႃးထၢမ်ႁဝ်းၼၼ်ႉ ႁဝ်းသမ်ႉဢမ်ႇၸွႆႈထႅမ်ပၼ်လႆႈၼႆ တေဢူဝ်ႇၶေႇယူႇၶႃႈႁႃႉၼႆၶႃႈ။ အဲ့ဒါ မပြောနဲ့၊ မိတ်ဆွေတို့ မိတ်ဆက်ပေးထားတဲ့ လူသစ်လေးတွေ သူတို့ သင်တန်းထဲ ဝင်တယ်။ ဟာ အကို အကိုတဲ့ upline နာမည် မေးနေပြီတဲ့၊ MC ဆိုလား မသိဘူးတဲ့၊ အဲ့ဒီ အမကြီးက မေးနေတယ်၊ ကျွန်တော်က ဘယ်လို ဖြေရမလဲ။ အကိုရေ လုပ်ပါဦး၊ ဒေါင်းလိုင်းက ဟို လူသစ်က အရမ်းမှ ပြောချင်တယ်၊ လုပ်ပါဦး၊ ကျွန်တော် မသိလို့ မသိလို့ စာတွေ ရေးတယ်၊ ကိုယ်က စာ မကြည့်ဘူး၊ ကိုယ်က သူ့ကို ဘယ်လို လုပ်ရမယ် မပြောဘူး ဆိုလို့ရှိရင် သူ ကိုယ်နဲ့အတူတူ စီးပွားရေး လုပ်ပါ့မလား။ လုပ်ဘူး။ အဲ့ဒီလိုမျိုး ကိုယ် ပြန်မဖြေတဲ့ အချက်ကြောင့် သူ ထွက်သွားနိုင်ပါတယ် ခင်ဗျ။ မနက်ကျမှ ကိုယ် ပြန်ကြည့်ပြီး ဟာ ငါ့ ဒေါင်းလိုင်း ငါ့ စာ ပို့ထားတာ ငါ မသိလိုက်ဘူး၊ ဒါကြောင့်မလို့ သူ ပျောက်သွားတာ။ အဲ့ကျမှ နောင်တ မရနဲ့ ခင်ဗျ။ ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တဝ်ႈလၢႆးႁဝ်းၶႃႈ မၢင်ၵေႃႉ ၶဝ်လႆႈၶဝ်ႈပၢင်သွၼ်ပၢင်သပ်းလႅင်း မီး MC မီးၽႂ်ႁေၵေႃႈ ထၢမ်ဝႃႈ ဢိူဝ်ႈ ဢပ်ႉလၢႆးပဵၼ်ၽႂ် ၶဝ်ဢမ်ႇႁူႉ ၶဝ်တႅမ်ႈလိၵ်ႈမႃးၼႂ်းသုၼ်ႇတူဝ်ႁဝ်း ႁိူၺ်း ဢမ်ႇလႆႈဢေႃႈၶႃႈ ဢပ်ႉလၢႆး ဢပ်ႉလၢႆး မီးၵူၼ်းထၢမ်ဝႃႈ ၸိုဝ်ႈဢပ်ႉလၢႆးပဵၼ်ၽႂ် ယူႇၼႆဝႃႈ။ တႄႇဝႃႈ ႁဝ်းသမ်ႉဢမ်ႇပဵၼ်တူၺ်းလိၵ်ႈၶဝ် ဢမ်ႇပဵၼ်တွပ်ႇလိၵ်ႈၶဝ် တွၼ်ႈၵႂႃႇတၢင်းၶိုၼ်းမိူင်းလႅင်း ၵႆမႃးႁၼ် ဢူဝ်း တၢႆလႃႈ ၵဝ်ဢမ်ႇလႆႈတွပ်ႇလိၵ်ႈတၢင်းလၢႆးၵဝ် ႁိူဝ်ႇႁၢႆၵႂႃႇၼႆ။ ပေႃးထိုင်မိူဝ်ႈၼၼ်ႉမႃး ၸင်ႇၵႆမႃး ဢလူဝ်း ၵဝ်ၼွင်ႇတႃႉၼႃႇ ဢေႈ ၵဝ်ဝူၼ်ႉၼမ်ၼႃႇ ဢေႈ ၵဝ်သုၵ်ႉသၵ်ႉ ၶိုဝ်း မၼ်းၶိုတ်းဢဝ်ၼႆၶႃႈ ပီႈၼွင်ႉၶဝ်။ အဲ့တော့ ကိုယ့်ရဲ့ ဒေါင်းလိုင်း လိုအပ်တဲ့အချိန်တိုင်းမှာ ကူညီဖို့အတွက် အဆင်သင့်ဖြစ်ဖို့ အရေးကြီးလား။ တကယ်ရော အဆင်သင့်ဖြစ်ရဲ့လား ခင်ဗျ။ ဢေႃႈၶႃႈ တွၼ်ႈတႃႇတေၸွႆႈထႅမ် တၢင်းလၢႆးတူဝ်ၸဝ်ႈၵဝ်ႇ ႁႂ်ႈပေႃးၶိုတ်းတၼ်းၼႆႉ ၸင်ႇလွင်ႈယႂ်ႇၶႃႈၼႆၶႃႈ။ ၸင်ႇလႆႈၶႃႈႁိုဝ်ၼႆၶႃႈ။ တချို့သောသူတွေကျတော့ နည်းနည်း အသက်ကြီးပိုင်း ရောက်လာတာပေါ့။ အသက်ကြီးပိုင်းဆိုတာ နည်းနည်း ဒီ စီးပွားရေးမှာ လုပ်သက် နည်းနည်း များလာတဲ့အခါကျတော့ ပြောလာကြတာပေါ့။ ပြောသံတွေ ကြားဖူးတယ်။ ကျွန်တော့်ရဲ့ ဒေါင်းလိုင်းက ကျွန်တော် သင်ပြလို့ မရဘူး၊ ကျွန်တော်ပြောတာ နားမထောင်ဘူး၊ သူက ကျွန်တော့်ကို မလိုအပ်ဘူး၊ အဲ့လိုမျိုး ပြောတာတွေ ကြားဖူးလား ခင်ဗျ။ ဘာလို့ထင်တယ် ခင်ဗျ။ ဢူဝ်ႇၶေႇ ၼႆၶႃႈၼေႃႈ။ မၢင်ၵေႃႉမီးတဝ်ႈလႂ်မႃးယဝ်ႉ တဝ်ႈလႂ်ယူႇၸွမ်းၵၼ်မႃး ဢသၢၵ်ႈတီႈၼႆႈၼႆႉ ယႂ်ႇမႃးၶႃႈၼေႃႈ။ တႄႇဝႃႈ မၢင်ၵေႃႉတေဝႃႈ တဝ်ႈလႂ်ၶႃႈၼႆႉ ဢမ်ႇလူဝ်ႇၶႃႈသွၼ်ဢဝ် ၶႃႈသွၼ်ပၼ်ဢမ်ႇလႆႈယဝ်ႉၼႆ ဝူၼ်ႉၸိူင်ႉၼႆ ၸွင်ႇမီးၶႃႈႁိုဝ်ၼႆၶႃႈ။ ဝႃႈယဝ်ႉ မၢင်ၵေႃႉမီးၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ဝူၼ်ႉၸိူင်ႉၼၼ်ၶႃႈၼႆၶႃႈ။ ဥပမာဆိုပါစို့၊ ကိုယ့်ရဲ့ဒေါင်လိုက်က restart လေ့ကျင့်ရမယ့်အရွယ်မှာ ကိုယ်က restart လေ့ကျင့်ပေးတာမရှိဘူး၊ ပစ်ထားမယ်။ ဒါပေမဲ့ ကိုယ့်ရဲ့ဒေါင်လိုက်က ကုမ္ပဏီပစ္စည်းဈေးကွက်တွေ ပြောတတ်နေခါမှ ကိုယ်ကသွားပြီးတော့ ဟေး နင့်ကိုငါ restart လေ့ကျင့်ပေးမယ်ဆို သူလိုအပ်သေးလား။ အဲ့ဒီအချိန်ကျမှ သူမလိုအပ်ဘူးပြောတာ မထူးဆန်းဘူး။ အဲ့ဒီအခါမှာ ကြေကွဲမနေနဲ့ခင်ဗျ။ ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ မၢင်ပွၵ်ႈမႃး တၢင်းဝႆႉၶႂ်ႈသွၼ် ဝႃႈၶႂ်ႈမေႃလၢတ်ႈလွင်ႈၶူင်းၵၢၼ်လႄႈ လွင်ႈၶူဝ်းၶွင် MC တႄႇႁဝ်းဢမ်ႇတၼ်းသွၼ်ပၼ် ႁဝ်းၵေႃႈဢမ်ႇသွၼ်။ ၽိူဝ်ႇဝႃႈၶဝ်ၵႂႃႇသွၼ်မႃးယဝ်ႉ ၶဝ်မေႃမႃးယဝ်ႉ ၵမ်းၼႆႉ ၵႆႉၵႂႃႇထၢမ် ၼွင်ႉဢမႃး ပီႈတေသွၼ်ပၼ်ၼွင်ႉ လွင်ႈၶူင်းၵၢၼ် လွင်ႈၶူဝ်းၶွင်။ ပေႃးထိုင်မိူဝ်ႈၼၼ်ႉ ၸင်ႇၶဝ်လူဝ်ႇႁဝ်းႁႃႉၼႆၶႃႈ။ ပေႃးထိုင်မိူဝ်ႈၼၼ်ႉဝႃႈ တၢင်းဝႆႉၶႃႈ ဢမ်ႇထွမ်ႇၵႂၢမ်းၶႃႈ မၼ်းဢဝ်ၶႃႈ တေမႃးႁဵဝ်ၵေႃႈ တိူဝ်ႉၸႂ်တိူဝ်ႉၶေႃး မၼ်းၵိုင်ႇၶႃႈႁႃႉၼႆၶႃႈ။ ဒါကြောင့်မလို့ သူတို့လိုအပ်တဲ့အချိန်မှာ ကူညီပေးရမှာဖြစ်ပါတယ်။ โอเค နောက်ထပ် နံပါတ် 10 ကတော့ အဖွဲ့အစည်းကို ကူညီတတ်အောင် သင်ပြပေးရမှာဖြစ်ပါတယ်။ မၢႆထီႉ 10 ၶႃႈၼေႃႈ တေလႆႈသွၼ်ပၼ်ႁႂ်ႈၶဝ်မေႃၸွႆႈထႅမ်မုၵ်ႉၸုမ်းၼႆၶႃႈ။ တချို့သောသူတွေဆိုလို့ရှိရင် ကိုယ့်မှာ ကိုယ့်ရဲ့ ဒေါင်းလိုင်းလေးတွေရှိတယ်၊ ကိုယ့်ရဲ့ G1 တွေရှိတယ်။ ဒါပေမဲ့ အဖွဲ့အစည်းနဲ့ အလုပ်လုပ်မတတ်တဲ့သူတွေ အများကြီးရှိပါတယ်။ မၢင်ၵေႃႉမီးတၢင်းလၢႆး မီး G1 ၶႃႈၼေႃႈ တႄႇဝႃႈဢမ်ႇမေႃသွၼ်ႁႂ်ႈၶဝ်မေႃၸွႆႈထႅမ်မုၵ်ႉၸုမ်းၵေႃႈ မီးတင်းၼမ်ၶႃႈၼႆၶႃႈ။ ဒီနေ့ သင်တန်း group ထဲကို ဝင်လာပြီဆိုတာနဲ့ ကိုယ်ဟာ ကိုယ့်ရဲ့ G1 ကိုပဲ နှုတ်ဆက်မယ်၊ ကိုယ့်ရဲ့ ဒေါင်းလိုင်း ကိုယ်ခေါ်တဲ့လူ ကိုယ့်ရဲ့လူကိုမှပဲ ကိုယ်သင်ပြချင်တယ်၊ အဲ့လိုမျိုး လုပ်လို့ရလားခင်ဗျ။ မၢင်ၵေႃႉၶႃႈၼေႃႈ မီးတၢင်းလၢႆးမႃး ၵူႈၸိူဝ်ႉၵူႈလွင်ႈၼႃႇၶႃႈၼေႃႈ တူဝ်ၸဝ်ႈၵဝ်ႇ တေသွၼ်ၵေႃႉလဵဝ် တေႁဵတ်းၵေႃႉလဵဝ် လႆႈယူႇၶႃႈႁႃႉၼႆၶႃႈ။ ဢမ်ႇလႆႈၶႃႈၼေႃႈ။ အရင်တုန်းကဆိုရင် ကျွန်တော်ရဲ့ အားနည်းချက်က စစဦးဆုံးပေါ့နော်၊ ဒီပညာရပ်ကို မသင်ခင်ကဆိုရင် ကျွန်တော်ခေါ်လာတဲ့သူဆိုရင် ကျွန်တော်ကြိုဆိုတာ၊ ညီလေး ကြိုဆိုပါတယ်၊ ညီမလေး ကြိုဆိုပါတယ်။ သူများခေါ်တဲ့သူဆိုရင် ငါမှမသိတာဆို ကျွန်တော်နှုတ်ဆက်စာမရေးဘူး၊ အဲ့လိုလူတစ်ယောက်။ ဒါပေမဲ့ ဒီပညာရပ်ကို သင်ကြားပြီးတဲ့အခါမှာ ဟေး နင်ခေါ်လာတဲ့သူတွေမကဘဲနဲ့ နင့်ရဲ့အဖွဲ့အစည်းမှာ ဝင်လာတဲ့သူ၊ ဒီ group ထဲကို ဝင်လာတဲ့သူအားလုံးဟာ နင့်ရဲ့အဖွဲ့အစည်းဖြစ်တယ်။ အားလုံးကို ကြိုဆိုရမယ်၊ နှုတ်ဆက်ရမယ်ဆိုတဲ့ အဲ့ဒီတစ်ချက်ကို ကျွန်တော်လုပ်နိုင်ခဲ့လို့ ဒီနေ့ဆိုရင် အဖွဲ့အစည်းနဲ့ ကျွန်တော်ကိုယ်တိုင် အလုပ်လုပ်တတ်ပြီးတော့ ကျွန်တော်ရဲ့ ဒေါင်းလိုင်းလေးတွေလည်း အဖွဲ့အစည်းနဲ့ အလုပ်လုပ်တတ်လာတာ ဖြစ်ပါတယ်ခင်ဗျ။ ဢူဝ်း ၼၼ်ႉၶႃႈၼေႃႈ မိူဝ်ႈဢွၼ်တၢင်းၼႆႉၼႆၶႃႈၼေႃႈ ပေႃးဝႃႈမီးတၢင်းလၢႆးၵူၼ်းမႂ်ႇမႃး ပေႃးဝႃႈပဵၼ်တၢင်းလၢႆးတူဝ်ၸဝ်ႈၵဝ်ႇတႄႉ ယိၼ်းလီႁပ်ႉတွၼ်ႈၶႃႈ ယိၼ်းလီႁပ်ႉတွၼ်ႈၶႃႈ။ တႄႇဝႃႈ ပေႃးဝႃႈပဵၼ်တၢင်းလၢႆးၶွင်ပိူၼ်ႈၼႆႉၼႆ ၶႃႈဢမ်ႇသူၼ်ၸႂ် ႁဵတ်းႁႂ်ႈမၼ်းတူင်ႉတၵ်ႉလႃႈ မၼ်းဢမ်ႇၸႂ်ႈသၢႆၶႃႈ ၶႃႈႁွင်ႉမႃးဢမ်ႇၸႂ်ႈလူင် မိူဝ်ႈဢွၼ်တၢင်းဝူၼ်ႉၸိူင်ႉၼင်ႇၼႆၶႃႈၼေႃႈ။ တႄႇဝႃႈ ဝၢႆးလိူဝ်သေလႆႈမႃးသွၼ်ပိၺ်ႇၺႃႇၼႆႉယဝ်ႉၼႆ ဝၢႆးလိူဝ်သေလႆႈမႃး ၽႂ်ၶဝ်ႈမႃးၵေႃႈယဝ်ႉ ပဵၼ်သၢႆၽႂ်ၵေႃႈယဝ်ႉ တႅမ်ႈၶေႃႈၵႂၢမ်း ယိၼ်းလီႁပ်ႉတွၼ်ႈတႃႇသေ တွင်ႉတၵ်ႉတႃႇသေ ယွၼ်ႉပိူဝ်ႈတူဝ်ၶႃႈၵေႃႈ ႁဵတ်းသၢင်ႈလႆႈတဵမ်တီႈလႄႈ သွၼ်ပၼ်ႁႂ်ႈတၢင်းလၢႆးၶႃႈ ထိမ်းငၢၼ်းၶႃႈ တေႃႈလဵဝ် မုၵ်ႉၸုမ်းၶွင်ၶႃႈ ပဵၼ်ၵူၼ်းတီႈဢၼ်မေႃၶဝ်ႈဢွၵ်ႇတၢင်းမုၵ်ႉၸုမ်း တင်းၼမ်တင်းလၢႆၶႃႈဢေႃႈ ၼႆၶႃႈ။ တချို့သောသူတွေဆိုရင် ဒီအချက်မှာ အရမ်းတော်တဲ့သူတွေရှိတယ်။ သတိထားကြည့်ပေါ့နော်၊ ကိုယ်ဖြစ်နိုင်လား။ တခါလေကျလို့ရှိရင် ကိုယ်ကိုယ်တိုင်က သင်တန်း group ထဲမှာ လူသစ်တစ်ယောက်ထည့်လာတဲ့နေ့မှာ ကိုယ်ကိုယ်တိုင်က သူများရဲ့လူလေးတွေကို ကိုယ်က ကြိုဆိုပါတယ်၊ နှုတ်ဆက်တယ်၊ နွေးထွေးတယ်၊ သင်ပြပေးတယ်။ အဲ့လိုမျိုး အရှေ့ကနေ စံပြလုပ်တယ်။ နောက်နေ့ ကိုယ်က သင်တန်းထဲမှာ မရှိနေဘူး။ မရှိနေပေမဲ့ ကိုယ့်ရဲ့လူသစ်က သူဝင်လာတာတော့ မကြာသေးဘူးနော်။ ဒါပေမဲ့ နောက်နေ့မှာဝင်လာတဲ့ သူများရဲ့လူတွေကို သူကနေပြီးတော့ အဲ့လိုမျိုး ကြိုဆိုစာလေးတွေရေးတဲ့ ဒေါင်းလိုင်းလေးတွေ မိတ်ဆွေတို့ တွေ့ဖူးလားခင်ဗျ။ အဲ့ဒီဒေါင်းလိုင်းကို ထိန်း၊ တိုင်းမှူးဖြစ်မယ်ခင်ဗျ။ ၼႆၶႃႈၼေႃႈ မိူဝ်ႈတႄႇၸႃႉၼႆႉၼႆ သင်ၸိူဝ်ႉဝႃႈ ပုင်ႇၸၢမ်ႇတႅင် မီးၵူၼ်းမႂ်ႇၶဝ်ႈမႃးၼိုင်ႈၵေႃႈ ဢမ်ႇၸႂ်ႈသၢႆပီႈၼွင်ႉၶဝ် ပီႈၼွင်ႉၶဝ် တႅမ်ႈၶေႃႈၵႂၢမ်းႁပ်ႉတွၼ်ႈသင်သေ ၵူႈၸိူဝ်ႉၵူႈလွင်ႈ တႄႇဝႃႈ မၢင်ပွၵ်ႈမၢင်ဝၼ်းမႃးၶႃႈၼေႃႈ ပီႈၼွင်ႉၶဝ် ဢမ်ႇတၼ်းလႆႈၶဝ်ႈၵႂႃႇတႅမ်ႈၶေႃႈၵႂၢမ်းႁပ်ႉတွၼ်ႈ။ တႄႇဝႃႈ တၢင်းလၢႆးၵူၼ်းမႂ်ႇၼၼ်ႉ တႅမ်ႈၶေႃႈၵႂၢမ်းႁပ်ႉတွၼ်ႈသေၵေႃႈ ၸွႆႈထိင်းၸွႆႈသွၼ်ၵၼ်သေၵေႃႈ ပဵၼ်တႆးမုၼ်းၵႂႃႇၵေႃႈ ပဵၼ်လႆႈၶႃႈ ၼႆၶႃႈ။ အဲ့တော့ ကျွန်တော်တို့က အများစုက နေ့စာလခစား အလုပ်လုပ်နေတဲ့သူတွေဖြစ်တယ်။ ဝႃႉအောင် ပရောဂျက်မှာ ကြည့်ရှုနေတဲ့သူတွေကလည်း နေ့စာလခစား အလုပ်လုပ်နေတဲ့သူတွေပဲ။ တကယ်လို့ မိမိကိုယ်တိုင်သာ ဒီအဖွဲ့အစည်းနဲ့ အလုပ်လုပ်မတတ်ဘဲနဲ့ ကိုယ်ကိုယ်တိုင် အဖွဲ့အစည်းကို ကူညီပေးတာမရှိဘူး၊ ကိုယ့်ရဲ့ ဒေါင်းလိုင်းကို သင်ပြပေးတာမရှိဘူးဆိုရင် အိုကေ ဒီနေ့ ကိုယ်ကူညီနိုင်တဲ့အချိန်မှာတော့ ပြဿနာမရှိဘူး။ ဒါပေမဲ့ ကိုယ်အလုပ်ထဲမှာ ကိုယ်မအားဖြစ်နေမယ်၊ ကိုယ့်ရဲ့ ဒေါင်းလိုင်းလေးတွေ ရှိလာမယ်၊ ကိုယ့်ရဲ့ လူသစ်လေးတွေ ရှိလာမယ်၊ ကိုယ်က သူများလူကို ကူညီထားတာမရှိရင် သူများက ကူညီပါ့မလား။ ဒါဆိုရင် ကိုယ်နေ့စာလခစား အလုပ်လုပ်နေရင် ကိုယ့်ရဲ့ G1 ဘယ်လိုကျန်မလဲ။ ဟုတ်တယ်ဟုတ်။ ဒါကြောင့်မလို့ ကိုယ်ကိုယ်တိုင်က သူများကို ကူညီထားတာရှိမှ ဟေး ကိုယ်နေ့စာလခစား အလုပ်မှာလုပ်တယ်၊ မအားပေမဲ့ ကိုယ့်ရဲ့လူတွေကို သူများက ကူညီပြီးတော့ သင်ပြပေးတယ်၊ ကူညီပြီးတော့ အဖွဲ့အစည်းကနေ ဆွဲခေါ်ပေးသွားတာ ဖြစ်ပါတယ်ခင်ဗျ။ ဝၢဝ်း ဢယႃႇၼႆႉ မၼ်းမၢၼ်ႇမႃးလႄႈ တေလႆႈဝႃႈ မၢၼ်ႇမႅၼ်ႈတႄႉတႄႉၼႆၶႃႈ ပီႈၼွင်ႉၶဝ်။ သင်ၸိူဝ်ႉဝႃႈ တေႃႈလဵဝ်ၶႃႈၼေႃႈ ပီႈၼွင်ႉၶဝ် ဢမ်ႇမီးၵၢၼ်တီႈၸွႆႈထႅမ်မုၵ်ႉၸုမ်းၼႃႇၶႃႈၼေႃႈ ဢမ်ႇတႅမ်ႈလိၵ်ႈ ယိၼ်းၸူမ်းႁပ်ႉတွၼ်ႈ မုၵ်ႉၸုမ်းၽႂ် တဝ်ႈလၢႆးၽႂ် တဝ်ႈလၢႆးတူဝ်ၸဝ်ႈၵဝ်ႇၵေႃႈ ဢမ်ႇသွၼ်ႁႂ်ႈတႅမ်ႈ တႄႇဝႃႈ သုၼ်ႇၼမ်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ပေႃးပဵၼ်တီႈၼႂ်းလၢႆႉသူတ်း တေပဵၼ်ၵူၼ်းတီႈႁဵတ်းၵၢၼ်လၢႆးလိူၼ်လၢႆးဝၼ်းၼိုင်ႈၽၢႆႇ ဢမ်ႇၸႂ်ႈဝႃႈ ႁဝ်းၶႃႈတေတၼ်းယူႇတႃႇသေႇၼႆၶႃႈ။ မိူဝ်ႈၽွင်းယၢမ်းႁဝ်းၶႃႈတၼ်းၸႂ် ႁဝ်းၶႃႈတႅမ်ႈလိၵ်ႈလိၵ်ႈ သၢႆၵၢၼ်ၽႂ်ၵေႃႈယဝ်ႉ ႁဝ်းၶႃႈၸွႆႈထႅမ် ပေႃးၼႆၸိုင် မိူဝ်ႈၽွင်းယၢမ်းႁဝ်းၶႃႈဢမ်ႇတၼ်း ႁဝ်းၶႃႈႁဵတ်းၵၢၼ်လၢႆးလိူၼ်လၢႆးဝၼ်းယူႇၼႆၵေႃႈ တေမီးသၢႆၵၢၼ်လၢႆလၢႆသၢႆ တေမီးမုၵ်ႉၸုမ်းလၢႆလၢႆၸုမ်း ၸွႆႈထႅမ်ႁဵတ်းၵၢၼ်ႁပ်ႉတွၼ်ႈပၼ်တဝ်ႈၼႆႉႁဝ်းၶႃႈလႆႈၶႃႈ။ ပေႃးဝႃႈႁဝ်းၶႃႈဢမ်ႇၸွႆႈပိူၼ်ႈဝႆႉ ၸင်ႇပိူၼ်ႈတေၸွႆႈႁဝ်းၶႃႈႁိုဝ်။ ဢမ်ႇၸွႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ လူဝ်ႇလႆႈၶတ်းၸႂ်ႁႂ်ႈမေႃၸွႆႈမုၵ်ႉၸုမ်းၼမ်ၼမ်ၼႆၶႃႈ။ အဲ့တော့ မိတ်ဆွေတို့ကရော ရေရှည်ကြံမဲ့ ကိုယ့်ရဲ့ G1 ဘယ်တစ်ယောက် ညာတစ်ယောက် အနည်းဆုံး နှစ်ယောက် အဖွဲ့အစည်းထဲမှာ အလုပ်လုပ်တတ်တဲ့သူ ရှိပြီလားခင်ဗျ။ ပီႈၼွင်ႉၶဝ် ၸင်ႇပႃးမီးၶႃႈႁိုဝ်ၼႆၶႃႈၼေႃႈ။ တီႈဢၼ်ပဵၼ်တဝ်ႈလၢႆးတူဝ်ၸဝ်ႈၵဝ်ႇ G1 တူဝ်ၸဝ်ႈၵဝ်ႇ ၼိုင်ႈၽၢႆႇသွင်ၵေႃႉၶႃႈၼေႃႈ တီႈတေႁဵတ်းၵၢၼ်ၵႂႃႇၶၢဝ်းယၢဝ်း ၸင်ႇပႃးမီးၶႃႈႁိုဝ်ၼႆၶႃႈ။ ဘယ်ကနေ စတင်လို့ရလဲဆိုရင် အဲ့ဒီသင်တန်း group ထဲမှာအပြင် ကျွန်တော်တို့ အခုရုံးတွေကိုလာတယ်။ ဒါ အဖွဲ့အစည်းရှိတဲ့နေရာ မဟုတ်လား။ အဲ့လိုနေရာမျိုးတွေကို ကိုယ့်ရဲ့ downline ခေါ်လာခဲ့။ အဖွဲ့အစည်းနဲ့ ရင်းနှီးလာအောင်။ ပြီးရင် အဖွဲ့အစည်း ဘယ်နေရာမှာ ဓာတ်ပုံရိုက်လဲ အဲ့ဒီနေရာကို ကိုယ့် downline ကို ပါအောင်ခေါ်လာခဲ့။ ပြီးရင် ဘယ်နေရာမှာ အဖွဲ့အစည်းစားနေတယ် စားတဲ့နေရာကို ပါအောင်ခေါ်လာခဲ့။ အဖွဲ့အစည်း ဘာပဲလုပ်လုပ် အဲ့ဒီအဖွဲ့အစည်းရှိတဲ့နေရာ ကိုယ့် downline ကျန်အောင် လိုက်ထား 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 လိုက်ထား။ နောက်ဆုံး ကိုယ်မကျန်ရင်တောင်မှ ကိုယ့် downline က အဲ့ဒီအဖွဲ့အစည်းထဲမှာ ကျန်ခဲ့တယ်ခင်ဗျ။ ဢေႃႈ ယဝ်ႉ ပေႃးၸိူင်ႉၼၼ်လႄႈၼႆ တေလႆႈတေၸဝ်ႉၸၢၵ်ႇတီႈလႂ်လႃႇၼႆ ဢမ်ႇဝႃႈတေပဵၼ်တီႈၼႂ်းၵုမ်ႇ လိုဝ်မိူၼ်ၸိူင်ႉၼင်ႇႁဝ်းၶႃႈမႃးတီႈသႃၶႃ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈဢွၼ်တၢင်းဝႆႉ ႁဝ်းၶႃႈမႃးယူႇၸွမ်းမုၵ်ႉၸွမ်းၸုမ်း မုၵ်ႉၸုမ်းမီးတီႈလႂ်ၶႃႈ ၶဝ်ႈပၢင်သွၼ်တီႈလႂ် မီးပၢင်လဵပ်ႈႁဵၼ်းတီႈလႂ် ၶဝ်ႈၸွမ်းႁဵတ်းသၢင်ႈၸွမ်း ပိူၼ်ႈၼင်ႈၵႃႈလႂ်ၼင်ႈၵႃႈၼႆႉ ၵိၼ်ၶဝ်ႈႁႃႉ ၵိၼ်ၼင်ႈၵိၼ်ႁႃႉ ဢွၼ်တၢင်းလႄႈႁဝ်းၶႃႈ ၶဝ်ႈၸူးႁႂ်ႈႁူႉၸၵ်းမုၵ်ႉၸုမ်းၶႃႈၼေႃႈ။ ၵူႈတီႈၵူႈတီႈ မီးတၢင်းလႄႈႁဝ်းၶႃႈၵႂႃႇ ၵူႈတီႈၵူႈတီႈ တူဝ်ႁဝ်းၶႃႈဢမ်ႇၵိုတ်းၵေႃႈ တၢင်းလႄႈႁဝ်းၶႃႈ ၵိုတ်းသေဢွင်ႇမၢၼ်လႆႈၼႄႈၼွၼ်းၶႃႈၼႆၶႃႈ။ โอเค နောက်ထပ် နံပါတ် 11 ကတော့ နည်းပြရွေးချယ်တတ်ရမှာ ဖြစ်ပါတယ်။ မၢႆထီႉ 11 ၶႃႈၼေႃႈ တေလႆႈမေႃလိူၵ်ႈၽူႈၼမ်းၶႃႈၼေႃႈ တေလႆႈမေႃလိူၵ်ႈၽူႈၼမ်းလူင်ၶႃႈ ၵေႃႉတီႈၸီႉၼႄပၼ်သဵၼ်ႈတၢင်းၶႃႈၼေႃႈ။ အဲ့တော့ ကိုယ့်ရဲ့ downline မှာလည်း နည်းပြရှိဖို့ မလိုဘူးလား။ ဢေႃႈၶႃႈ တၢင်းလႄႈႁဝ်းၶႃႈလူး ၸင်ႇၶဝ်လူဝ်ႇၽူႈၼမ်းၶႃႈႁႃႉၼႆၶႃႈ။ ကိုယ့်မှာရော နည်းပြရှိဖို့ မလိုဘူးလားခင်ဗျ။ တူဝ်ႁဝ်းၶႃႈလူး ၸင်ႇလူဝ်ႇၽူႈၼမ်းၶႃႈႁႃႉၼႆၶႃႈ။ အဲ့တော့ တချို့သောသူတွေက ပြောကြတယ်၊ ဆက်ဆက်ပုံမှာလည်း နည်းပြတွေ အများကြီးရှိတာ အရမ်းကောင်းတယ်တဲ့။ ပြောတာတွေ ကြားဖူးလားခင်ဗျ။ ၸင်ႇယၢမ်ႈယိၼ်းၶႃႈႁိုဝ်ဝႃႈ ႁိုဝ် မၢင်ၵေႃႉတေဝႃႈ ႁိုဝ် တီႈၼႂ်းၼႃႈၵၢၼ်ပၢႆးမီးသမေႃးၼႆႉၼႆႉ လူဝ်ႇလႆႈမီးၽူႈၼမ်းၼမ်ၼမ်ၶႃႈဢေႃႈ၊ ၵေႃႉၸီႉၼႄပၼ်သဵၼ်ႈတၢင်းၼမ်ၼမ်ၶႃႈဢေႃႈၼႆ ၸင်ႇယၢမ်ႈယိၼ်းၶႃႈႁိုဝ်ၼႆၶႃႈ။ နည်းပြတစ်ယောက်ရှိတာနဲ့ အများကြီးရှိတာ ဘယ်ဟာက ပိုကောင်းလဲ။ မီးၽူႈၼမ်းၵေႃႉလဵဝ်လႄႈ မီးၽူႈၼမ်းၼမ်ၼမ်ၼႆႉ ဢၼ်လႂ်လီၶႃႈၼႆၶႃႈ။ နည်းပြအများကြီးရှိတာ ကောင်းတယ်။ နည်းပြနော်၊ နည်းပြအများကြီးရှိတာ ကောင်းတယ်ဆိုတဲ့သူ တစ်ချက်လောက် လက်ထောင်ပေးပါခင်ဗျာ။ မီးၽႂ်ဝႃႈ လူဝ်ႇလႆႈမီးၽူႈၼမ်း လူဝ်ႇလႆႈမီးၵေႃႉၸီႉၼႄပၼ်သဵၼ်ႈတၢင်းၼမ်ၼမ်ၼႆ ယုၵ်ႉမိုဝ်းပၼ်သုင်သုင်ၶႃႈၼႆၶႃႈ။ ဘာမှမဖြစ်ဘူး၊ ရဲရဲထောင်၊ မှန်တော့လည်း လက်ခုပ်တီးတာပေါ့၊ မှားတော့လည်း ရယ်တာပေါ့နော်။ ဢမ်ႇပဵၼ်သင် ယႃႇပေၵူဝ်ၽိတ်းၵူဝ်ထုၵ်ႇၼႆၶႃႈၼေႃႈ။ ပေႃးဝႃႈမၢၼ်ႇမႅၼ်ႈၵေႃႈ ႁဝ်းၶႃႈတေတူပ်းမိုဝ်းပၼ်လင်လင်၊ ပေႃးဝႃႈၽိတ်းၵေႃႈ ဢွၼ်ၵၼ်ၶူဝ်ၸွမ်းၵၼ်ၼႆၶႃႈ။ โอเค อันนี้ดีกว่า။ နည်းပြတစ်ယောက်ပဲရှိတာ ကောင်းတယ်ဆိုတဲ့သူ လက်ထောင်။ ၽႂ်ဝႃႈမီးၽူႈၼမ်း ၵေႃႉၸီႉၼႄပၼ်သဵၼ်ႈတၢင်းၵေႃႉလဵဝ်ၼႆ လီၶႃႈၼႆ ယုၵ်ႉမိုဝ်းၼႆၶႃႈၼေႃႈ။ โอเค ကျန်တဲ့သူတွေက နည်းပြအများကြီးရှိတာ ကောင်းတယ်။ တစ်ယောက်နဲ့တစ်ယောက် အတွေးအခေါ် မတူကြဘူးပေါ့နော်။ တကယ်တမ်းကျတော့ ဆက်ဆက်မှုမှာ နည်းပြတစ်ယောက်ပဲရှိတာ အကောင်းဆုံးပါပဲခင်ဗျာ။ ဝၢဝ်း ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မၢင်ၵေႃႉတေဢမ်ႇပွင်ႇၸႂ်ၶႃႈၼေႃႈ။ တီႈတႄႉမၼ်း ၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသဵတ်ႉ မူတ်းၼႆႉၼႆႉ မီးၽူႈၼမ်းၵေႃႉၸီႉၼႄပၼ်သဵၼ်ႈတၢင်းၼိုင်ႈၵေႃႉၼႆႉ လီတီႈသုတ်းၶႃႈၼႆၶႃႈ။ ပညာတွေ အများကြီးရဖို့အတွက် တချို့သူတွေက နည်းပြတွေ အများကြီးရှိဖို့ လိုတယ်တဲ့။ နည်းပြအများကြီးရှိမှ ပညာရတာ မဟုတ်ဘူး။ နည်းပြတစ်ယောက်တည်း ရှိပါစေ။ အဲ့ဒီတစ်ယောက်ကနေပြီးတော့ ကိုယ့်ကို အကောင်းဆုံး နည်းပြပေးနိုင်ရော ပညာအများကြီးပဲ မရဘူးလားခင်ဗျ။ Upline အထက်လိုင်း အများကြီး ရှိလို့ရတယ်။ နည်းပြကတော့ တစ်ယောက်ပဲ ရှိဖို့ လိုတယ်ခင်ဗျ။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်ၼႆ မၢင်ၵေႃႉတေဝူၼ်ႉဝႃႈ လူဝ်ႇလႆႈမီးၼီးပျႃးၼမ်ၼမ်ၼႆၶႃႈ။ ဢမ်ႇၸႂ်ႈၶႃႈၼေႃႈ၊ မီးၼီးပျႃး မီးၽူႈၼမ်းၵေႃႉလဵဝ်ႁေၵေႃႈ ၸီႉၼႄပၼ်သဵၼ်ႈတၢင်းႁဝ်းၶႃႈ ၼမ်ၼမ်ၼႆတႄႉ လီၶႃႈဢေႃႈၼႆၶႃႈ။ ဢၼ်ဝႃႈမီးႁူဝ်ၼႃႈလူင်ၵူႈၸၼ်ႉၸၼ်ႉၼႆႉ ဢမ်ႇၽိတ်းၶႃႈၼေႃႈ။ ႁူဝ်ၼႃႈလူင်ၵူႈၸၼ်ႉၸၼ်ႉၼႆႉ မီးလႆႈတင်းၼမ်ၶႃႈဢေႃႈၼႆၶႃႈ။ တႄႇဝႃႈ ၵေႃႉၸီႉၼႄပၼ်သဵၼ်ႈတၢင်းၽူႈၼမ်းၼႆႉ လူဝ်ႇလႆႈမီးၼိုင်ႈၵေႃႉၵူၺ်းၼႆၶႃႈ။ အဲ့တော့ မိတ်ဆွေတို့ ငယ်ငယ်လေးတော့ မြင်ဖူးလားမသိဘူး။ သံပတ်ရုပ်လေးတွေ မြင်ဖူးလားခင်ဗျ။ သံပတ်စက်ရုပ်လေးတွေလေ၊ ဒီနေရာလေးမှာ ထိုးပြီးတော့ ဟုတ်တယ်ဟုတ်။ အရှေ့ကိုလှည့်တာရှိတယ်၊ နောက်ကိုလှည့်တာ ဟုတ်တယ်ဟုတ်။ ထားပါတော့ လူနှစ်ယောက်ရှိတယ်ဆိုပါစို့။ ကျွန်တော်နဲ့ နန်းထွေးလူဆိုပါစို့။ ဢူဝ်ႇၶေႇ ပီႈၼွင်ႉၶဝ် ၸင်ႇယၢမ်ႈႁၼ်ၶႃႈ တုၵ်ႉၵတႃႇ တီႈဢၼ်ပေႃးဝႃႈပၼ်ႇတီႈဢႅင်ႈမၼ်း ႁဵတ်းၸိူင်ႉၼႆ မီးၶိူင်ႈပၼ်ႇ ဢႅတ်ႉ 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 ၸင်ႇယၢမ်ႈႁၼ်ၶႃႈႁိုဝ်ၼႆၶႃႈ။ အိုကေ၊ အဲ့ဒီအရုပ်လေးကို ကျွန်တော်တို့နှစ်ယောက်ကနေပြီးတော့ ကစားမယ်ပေါ့နော်။ သူကမရှိတဲ့အချိန်မှာ ကျွန်တော်ကအရင်ဦးဆုံး အဲ့ဒီအရုပ်လေးကိုလှည့်မယ်။ ကျွန်တော်ကအရှေ့ကိုလှည့်လို့ရှိရင် အရုပ်ကဘယ်သွားမလဲ။ အရှေ့ကိုသွားမယ်။ ဟော နန်းထွေးလူကလာတဲ့ကောင် ဟေး ဒီအရုပ်ကဘယ်လိုလဲမသိဘူးဆို အနောက်လှည့်တော့ ဘာဖြစ်လဲ။ အရုပ်တောင်မှ နှစ်ယောက်လုပ်ရင် အရှေ့သွားလား အနောက်သွားလား မဖြစ်ဘူးလား။ အဲ့ဒါ စသဖြင့်မှလည်း နည်းပြတွေအများကြီးရှိရင် မိတ်ဆွေ ကိုယ့်လုပ်ကတာ ကိုယ့်လုပ်ကတာ ဖြစ်နေမှာပေါ့။ ယဝ်ႉ မိူၼ်ၸိူင်ႉၼၼ်ၶႃႈၼေႃႈ။ ပုင်ႇၸၢမ်ႇတႅမ်ႈမၼ်း ဢႃႇယုၵူၺ်းၵွၼ်ႇၶႃႈလႃႈၼႆၶႃႈၼေႃႈ။ တီႈဢၼ်ပေႃးဝႃႈ ပၼ်ႇတၢင်းၼႃႈ ၵႂႃႇတၢင်းၼႃႈ၊ ပၼ်ႇတၢင်းလင် ၵႂႃႇတၢင်းလင်။ သင်ၸိူဝ်ႉဝႃႈ ႁူဝ်ၼႃႈလူင်ၵူၼ်းသႄႇလိၼ်း ပၼ်ႇၵႂႃႇတၢင်းၼႃႈ တုၵ်ႉၵတႃႇၵေႃႈ တွင်ႈၵႂႃႇတၢင်းၼႃႈ။ ၶၢမ်ႈမႃး ၶၢမ်ႈၶိုၼ်း ပၼ်ႇတၢင်းလင် တုၵ်ႉၵတႃႇၵႂႃႇတၢင်းလင်၊ ၵမ်းၵႂႃႇတၢင်းၼႃႈ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ ၵမ်းၵႂႃႇ သုၵ်ႉသၵ်ႉတႄႇၸႂ်ၼႆၶႃႈၼေႃႈ။ မိူၼ်ၵၼ်ၶႃႈ ပေႃးဝႃႈႁဵတ်းၵၢၼ်ပၢႆး မီးသမေႃး မီးၽူႈၼမ်းၵေႃႈ ၸီႉၼႄပၼ်သဵၼ်ႈတၢင်းၼမ်ၵေႃႈ ၵမ်းၸီႉတၢင်းပုၼ်ႉ ၵမ်းၸီႉတၢင်းၼႆႉ ပၼ်ႇႁူဝ်ပၼ်ႇၶၢင်ႇၶႃႈၼေႃႈ။ လႄႈ သုၵ်ႉသၵ်ႉတႄႇၸႂ်ၶႃႈဢေႃႈ ၼႆၶႃႈ။ ဒါကြောင့်မလို့ ကိုယ့်အတွက် အကောင်းဆုံး မှန်ကန်တဲ့ နည်းပြတစ်ယောက်ကို ရွေးချယ်ရမှာ ဖြစ်ပါတယ်။ နည်းပြဆိုတာ ဘာလဲ။ ရာထူးတစ်ခုတည်း မဟုတ်ဘူး၊ ဝင်ငွေတစ်ခုတည်း မဟုတ်ဘူး။ ကိုယ့်ရဲ့ ဟိုးငယ်စဉ်ဘဝတွေက ကိုယ့်ရဲ့အကြောင်း အကောင်းအဆိုး၊ ကိုယ့်ရဲ့အခက်အခဲ ပြဿနာ အကုန်လုံး အကုန်လုံးကို သိပြီးတော့ ကူညီနိုင်တဲ့သူ၊ သူကိုယ်တိုင် နည်းစနစ်ထဲမှာ စနစ်တကျနဲ့ စည်းကမ်းတကျနဲ့ လုပ်ဆောင်ပြီးတော့ အောင်မြင်နေတဲ့သူကို ကိုယ်က နည်းပြအဖြစ် သတ်မှတ်ရမှာ ဖြစ်ပါတယ်။ ဒီလိုပဲ ကိုယ့်ရဲ့ downline ကိုလည်း နည်းပြအဖြစ် သတ်မှတ်ပေးတဲ့အခါမှာ အဲ့ဒီလိုမျိုး သူရွေးချယ်ထားတဲ့သူက ဘယ်သူလဲ၊ သူတကယ်အားကျပြီးတော့ သူတကယ် တိုင်ပင်တဲ့သူက ဘယ်လိုလူမျိုးလဲ၊ ကိုယ်ကလည်း သိထားဖို့ လိုအပ်တယ်၊ မဟုတ်လားခင်ဗျ။ တချို့တော့ ကိုယ့် downline လေးတွေက ထွက်သွားတဲ့သူတွေကို သွားပြီးတော့ အားကျပြီး နည်းပြခန့်ထားတယ်။ စည်းကမ်းနဲ့မညီ၊ အောင်မြင်မှုမရှိ၊ နည်းစနစ်တကျနဲ့ မလုပ်ဆောင်တဲ့သူတွေကို သွားပြီးတော့ နည်းပြလုပ်ထားတဲ့သူတွေ မရှိဘူးလား။ ဒါကြောင့်မလို့ ကိုယ့် downline လေးတွေ ကြံစေချင်တယ်ဆိုလို့ရှိရင် အဲ့ဒီနည်းပြ ရွေးချယ်ပေးတတ်ဖို့ အရမ်းအရေးကြီးပါတယ်ခင်ဗျ။ ဢူဝ်ႇၶေႇ လွင်ႈတီႈဢၼ်ဝႃႈ လိူၵ်ႈၼီးပျႃးၽူႈၼမ်းၼႆႉၼႆၵေႃႈ ထုၵ်ႇလီလိူၵ်ႈႁႂ်ႈထုၵ်ႇၶႃႈၼေႃႈ။ ဢမ်ႇၸႂ်ႈဝႃႈယူႇတီႈၸၼ်ႉ ဢမ်ႇဝႃႈယူႇတီႈငိုၼ်းၶႃႈၼေႃႈ၊ ဢမ်ႇၸႂ်ႈဝႃႈယူႇတီႈလွင်ႈဢွင်ႇမၢၼ်ၶႃႈ။ ၼီးပျႃးဢၼ်ဝႃႈၼႆႉ ၽူႈၸီႉၼႄပၼ်သဵၼ်ႈတၢင်းဝႃႈၼႆႉ လႆႈပဵၼ်ၵူၼ်းၵေႃႉတီႈႁဝ်းၶႃႈ ယုမ်ႇယမ်တမ်းၸႂ် ယဝ်ႉၵေႃႈ ၶဝ်ၵေႃႈပဵၼ်ၵူၼ်းတီႈႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် ယဝ်ႉၵေႃႈမီးပၵ်းပိူင်ၶႃႈၼေႃႈ။ ႁူႉလွင်ႈၶွင်ႁဝ်းတဵမ် လွင်ႈလဵၵ်ႉလွင်ႈၼွႆႉ ၵႄႈလိတ်ႈပၼ်ပၼ်ႁႃႁဝ်းၶႃႈလႆႈ ပဵၼ်တီႈတိူင်ႇပၢင်ႇလီလီ တွၼ်ႈတႃႇႁဝ်းၶႃႈလႆႈ။ ဢၼ်ၼၼ်ႉၶႃႈဢေႃႈ ပဵၼ်ၼီးပျႃး ပဵၼ်ၵေႃႉၼႆႉ ၸီႉၼႄပၼ်သဵၼ်ႈတၢင်း ပဵၼ်ၽူႈၼမ်းတွၼ်ႈတႃႇႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တၢင်းၼႂ်းႁဝ်းၶႃႈၵေႃႈ မိူၼ်ၵၼ်ၼႆၶႃႈ။ လူဝ်ႇလႆႈႁူႉဝႃႈ ၶဝ်တိူင်ႇပၢင်ႇၵေႃႉလႂ် ပၼ်ႁႃၶွင်ၶဝ် ၶဝ်ၶျႃႉပျၢၼ်ႉၼႆၵေႃႉလႂ် ၵေႃႉလႂ်ၵႄႈလိတ်ႈပၼ်ႁႃပၼ်ၶဝ်လႆႈ ၵေႃႉလႂ်ပဵၼ်ၵူၼ်းတီႈဢၼ် ၶဝ်ၸွမ်းပၵ်းပိူင်ၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်ၵူၼ်းၵေႃႉတီႈ မၢင်ၵေႃႉတီႈဢၼ်ဢွၵ်ႇၵၢၼ်ၵႂႃႇ ၵႂႃႇႁဵတ်းၵၢၼ်လၢႆးလိူၼ်ၼႆႉ ပေႃးၼၼ်ၵေႃႈ လၢတ်ႈဝႃႈ ဢေႃႈ ၼႆႉပဵၼ်ၼီးပျႃး ၼႆႉပဵၼ်ၽူႈၼမ်း ၼႆႉပဵၼ်ၼီးပျႃး ၼႆႉပဵၼ်ၽူႈၼမ်း ဢမ်ႇၸႂ်ႈမဵဝ်းၼႆၶႃႈၼေႃႈ။ အိုကေ၊ အဲ့တော့ နောက်ဆုံး နံပါတ် 12 ကတော့ များများလုပ်ဆောင်ရမှာ ဖြစ်ပါတယ်။ မၢႆလိုၼ်းသုတ်း မၢႆထီႉ 12 ၼႆႉၵေႃႈ တေလႆႈႁဵတ်းၼမ်ၼမ်ၼႆၶႃႈ ပီႈၼွင်ႉၶဝ်။ မိတ်ဆွေတို့ G1 များများ ကြံချင်လားခင်ဗျ။ เสียงแค่นี้อะ ၸင်ႇၶႂ်ႈတဝ်ႈလၢႆး G1 တူဝ်ၸဝ်ႈၵဝ်ႇ ၵိုတ်းၼမ်ၼမ်ၶႃႈ။ ၸင်ႇၼမ်ၶႃႈ၊ ၸင်ႇၼမ်ၶႃႈ။ များများလုပ်ဆောင်ရမှာ ဖြစ်ပါတယ်။ တေလႆႈႁဵတ်းၼမ်ၼမ်ၼႆၶႃႈဢေႃႈ။ အဖြေက ချက်ကျင်လာနော်၊ ရှင်းနေရောပဲ။ များများကြံချင်တယ်ဆိုရင် အခုထပ်မံပြောပြပေးသွားတဲ့အရာတွေ များများလုပ်ဖို့မလိုဘူးလား။ ယုံကြည်လားခင်ဗျ။ များများလုပ်ရင် များများကြံမယ်ဆိုတာ။ မမှန်တဲ့အရာကို များများလုပ်ရင် မြန်မြန်အချိန်ကုန်ပြီး များများအချိန်ကုန်ပြီး များများပင်ပန်းတယ်။ ဒါပေမဲ့ မှန်တဲ့အရာကို များများလုပ်ရင် မြန်မြန်ရလဒ်ရပြီးတော့ များများရလဒ်ရမှာ ဖြစ်ပါတယ်ခင်ဗျ။ ဝၢဝ်း ယုမ်ႇယမ်ယူႇၶႃႈဝႃႈ ပေႃးႁဵတ်းၼမ်ၼမ် တဝ်ႈလၢႆးတူဝ်ၸဝ်ႈၵဝ်ႇ တိုၼ်းတေၵိုတ်းၼမ်ၼမ်ၼႆ ၸင်ႇယုမ်ႇၶႃႈႁိုဝ်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ သင်ၸိူဝ်ႉဝႃႈ ႁဵတ်းလွင်ႈၽိတ်းၽိတ်းၼမ်ၼမ်ၵေႃႈ တေသဵင်ႈၶၢဝ်းယၢမ်းလၢႆလၢႆၵူၺ်းၼႆၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဵတ်းလွင်ႈဢၼ်မၼ်ႈမႅၼ်ႈသေၵေႃႈ ႁဵတ်းၼမ်ၼမ် ပေႃးၼႆၸိုင်ၼႆ တူဝ်ၸဝ်ႈၵဝ်ႇၵေႃႈ တေတိူဝ်းၶိုၼ်ႈယႂ်ႇႁႅဝ် ၸဵဝ်းဢွင်ႇမၢၼ်ဝႆးၶႃႈဢေႃႈၼႆၶႃႈ။ အိုကေ၊ အဲ့တော့ အခုသင်ပြပေးတဲ့ ဆလိုင်းကတော့ ပြီးခါနီးနေပြီ။ အားလုံးအနေနဲ့ ပညာတွေရလား။ အိုကေ၊ ဒီလောက်ဆိုရင်တော့ ယုံတယ်နော်။ ၸမ်တေယဝ်ႉဢေႃႈၶႃႈၼေႃႈ၊ ၸင်ႇလႆႈပိင်ႇၺႃႇဢေႃႈၶႃႈၼႆၶႃႈ။ အိုကေ၊ One Project ကသူတွေကလည်း တကယ်လို့ မိတ်ဆွေတို့က ပညာတွေရတယ်ဆိုရင် အောက်မှာ yes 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 ဆိုပြီးတော့ အောက်မှာ ပြန်လည်ပြီးတော့ I am plan တွေ ရေးလာပေးကြမယ်နော်။ တီႈၼႂ်း One Home Project သင်ၸိူဝ်ႉဝႃႈ ပီႈၼွင်ႉၶဝ် လႆႈပိင်ႇၺႃႇ ပေႃးလႆႈၸိုင်ၼႆ တႅမ်ႈမႃးပၼ် yes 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 ၼႆ ပၼ်ၼမ်ၼမ်ၶႃႈၼႆၶႃႈ။ အိုကေ၊ ဒီနေ့ နားထောင်နေတဲ့ မိတ်ဆွေတို့အားလုံးအနေနဲ့ မိတ်ဆွေတို့ အခုမိတ်ဆက်ပေးလိုက်တဲ့ မိတ်ဆက်ပေးနေတဲ့ G1 တွေဟာ ဘာနဲ့တူလဲဆိုရင် အခု ကျွန်တော် နှိုင်းပြပေးတဲ့ မျိုးစေ့လေးလိုပါပဲခင်ဗျ။ ဢၼ်ပီႈၼွင်ႉၶဝ် ပၼ်တီႈၼွင်ႉမႃး G1 မႂ်ႇမႂ်ႇ ၶွင်ပီႈၼွင်ႉၶဝ် ဝႃႈၼႆ မိူၼ်ဢီႈသင်လႃႇၼႆ ၶႃႈတႅၵ်ႈၼိူင်းၼႄၵၼ်တင်း မိူၼ်ၸိူင်ႉၼင်ႇ ႁူၺ်ႇမဵတ်ႉထူဝ်ႇၼႆၶႃႈၼေႃႈ။ အိုကေ၊ မိတ်ဆွေတို့ အပင်တစ်ပင် စိုက်တော့မယ်ဆိုလို့ရှိရင် အရင်ဦးဆုံးအနေနဲ့ မျိုးစေ့က အရေးမကြီးဘူးလား။ ပေႃးဝႃႈတေၽုၵ်ႇတူၼ်ႈမႆႉၼိုင်ႈ ဢၼ်ၼႆႉၼႆ ၸိူဝ်ႉမဵတ်ႉမၼ်းၼႆႉ မဵတ်ႉၸိူဝ်ႉမၼ်းၼႆႉ ၸင်ႇလွင်ႈယႂ်ႇၶႃႈႁိုဝ်ၼႆၶႃႈ။ မျိုးစေ့တစ်ခု ရလာပြီဆိုရင် စိုက်ပြီဆိုတာနဲ့ အဓိက ဘာလုပ်ပေးရမလဲ။ ရေလောင်းပေးရမယ်။ ရေလောင်းတဲ့အခါမှာ ရေအေးလောင်းရမလား၊ ရေပူလောင်းရမလားခင်ဗျ။ ဢေႃႈၶႃႈ ၸဝ်ႈၼႃႇတေၽုၵ်ႇတူၼ်ႈမႆႉၼႆႉၼႆ တူၼ်ႈၼႃႇတေၽုၵ်ႇႁႂ်ႈၸိူဝ်ႉမဵတ်ႉၼိုင်ႈ ၸင်ႇမႅၼ်ႈ မႅၼ်ႈၶႃႈၼႆၶႃႈ။ မႅၼ်ႈၶႃႈဢေႃႈ။ ၵူၺ်းၵႃႈဝႃႈ တေလႆႈႁူတ်းၼမ်ႉၵတ်းႁႃႉ ၼမ်ႉဢုၼ်ႇၶႃႈ။ ဢူဝ်ႇၶေႇ။ အဲ့တော့ ရေအေးလောင်းဖို့အတွက်ဆိုလို့ရှိရင် ဝင်လာတဲ့ ကိုယ့်ရဲ့လူတွေ၊ ဝင်လာတဲ့ ကိုယ့်ရဲ့ downline လေးတွေ မှန်သမျှကို အရှေ့မှာ ပြောပြပေးတဲ့ အချက် 12 ချက်နဲ့ လုပ်ဆောင်မှသာလျှင် အဲ့ဒါ ရေအေးလောင်းပြီးတော့ မြန်မြန်ဆန်ဆန် ဒီလိုမျိုး တဖြည်းဖြည်းနဲ့ ကြီးထွားမယ့် အပင်နဲ့ တူပါတယ်ခင်ဗျ။ ဝၢဝ်း ဢူဝ်ႇၶေႇ ၼၼ်ႉဢေႃႈၶႃႈ တီႈဢၼ်ၶႃႈၸၢႆးသွၼ်မႃး မိူဝ်ႈၵႆႈ 12 ၶေႃႈၼႆႉ မိူၼ်ၵၼ်ပဵၼ်တီႈၼမ်ႉၵတ်းဢေႃႈၶႃႈၼေႃႈ၊ ၼမ်ႉၵတ်းၼမ်ႉယဵၼ်ၶႃႈၼေႃႈ။ ပေႃးဝႃႈဢဝ်ၼမ်ႉၵတ်းၼမ်ႉယဵၼ် ႁူတ်းပၼ်ၼမ်ၼမ်ၵွၼ်ႇ ၸင်ႇတေႁဵတ်းႁႂ်ႈၸိူဝ်ႉၽၼ်းၶွင်ႁဝ်းၼႆႉၼႆႉ ယႂ်ႇတူဝ်ၶိုၼ်ႈမႃးႁေၵေႃႈ ပဵၼ်တူၼ်ႈမႆႉတီႈဢၼ်ႁၢင်ႈလီႁၢင်ႈငၢမ်းမႃးလႆႈၶႃႈဢေႃႈ ၼႆၶႃႈ။ ဢူဝ်ႇၶေႇ အဲ့တော့ မိတ်ဆွေတို့ အရမ်းအရေးကြီးဆုံးအချိန်က အစေ့တစ်စေ့မှာဆိုရင် အရေးကြီးဆုံးအချိန်က သူအစေ့ငယ်တဲ့အချိန် ဟုတ်တယ်ဟုတ်။ အပင်ပေါက်ခါစ အမြစ်မသန်သေးတဲ့အချိန်မှာ ဂရုစိုက်ဖို့ အရေးမကြီးလားခင်ဗျ။ အဲ့ဒီအချိန်မှာ သူ့ကို ဂရုစိုက်ပေးမှသာလျှင် သူဟာ တဖြည်းဖြည်းနဲ့ သန်မာတဲ့အပင် ဖြစ်လာမယ် မဟုတ်လားခင်ဗျ။ ဢေႃႈၶႃႈ ဢၼ်တေလႆႈသူၼ်ၸႂ်လႄႈ ဝႆႉၸႂ်လႄႈ တေလႆႈတင်ႈၸႂ်သူၼ်ၸႂ် ပၼ်တီႈသုတ်းၼႆႉ ပဵၼ်မိူဝ်ႈၽွင်းယၢမ်းမဵတ်ႉလဵၵ်ႉလဵၵ်ႉ ၸင်ႇၸႂ်ႈၶႃႈႁိုဝ်ၼႆၶႃႈ။ တွၼ်ႈတႃႇမဵတ်ႉလဵၵ်ႉလဵၵ်ႉ တေယႂ်ႇတူဝ်ၶိုၼ်ႈမႃး ပုင်ႇမၢၼ်ႇတေယႂ်ႇ တေယၢင်ႇႁၢၵ်ႈၶိုၼ်ႈမႃး ႁႂ်ႈပေႃးပဵၼ်တူၼ်ႈမႆႉမႃး ဢၼ်မၼ်ႈဢၼ်ၵိုမ်းၼႆႉၼႆ လူဝ်ႇလႆႈတူၺ်းထိုင်လီလီ ၸင်ႇမႅၼ်ႈ မႅၼ်ႈၶႃႈၼႆၶႃႈ။ အဲ့တော့ ဒီတိုင်းပဲ ကိုယ့်ရဲ့ downline လေးတွေ ကိုယ့်ရဲ့ လူသစ်တွေကို ဝင်လာခါစမှာ ကိုယ်က ရေလောင်းသလိုပဲ ဂရုစိုက်ပြီးတော့ အဲ့ဒီအချက် 12 ချက်ကို သေသေချာချာလေး သင်ပြပေး။ ပင်ပန်းမှာပါ အစကတော့။ အိုကေ သူ့ကို ကိုယ်သင်ပြပေးလို့ ဒီအပင်ကြီးလိုမျိုးပဲ သူဒိုင်းမွန်းတွေ ဖြစ်သွားမယ်ဆိုရင် ကိုယ်ဒီလိုမျိုး သူ့ကို ရေကြည့်ပြီးတော့ လောင်းနေစရာ လိုသေးလားခင်ဗျ။ သူ့ဟာသူ ရေရှာတတ်သွားပြီခင်ဗျ။ ဝၢဝ်း ယဝ်ႉဝႃႈၸိူင်ႉၼၼ်လႄႈၼႆ မိူဝ်ႈၽွင်းယၢမ်းတႄႇၸႃႉပုင်ႇၼၼ်ႉၶႃႈၼေႃႈ၊ မိူဝ်ႈတႄႇၸႃႉတဝ်ႈလၢႆးမႂ်ႇမႂ်ႇၼၼ်ႉၼႆ လူဝ်ႇလႆႈတူၺ်းထိုင်ပၼ်လီလီၶႃႈ။ တွၼ်ႈတႃႇႁႂ်ႈပေႃးယႂ်ႇတူဝ် သင်ၸိူဝ်ႉဝႃႈပဵၼ်တူၼ်ႈမႆႉ ၵူၼ်းႁဝ်းၵေႃႈမိူၼ်ၵၼ်ၶႃႈ။ ဢွင်ႇမၢၼ်ၶိုၼ်ႈယႂ်ႇၶိုၼ်ႈမႃး သင်ၸိူဝ်ႉဝႃႈပဵၼ်တႆးမုၼ်းၵႂႃႇယဝ်ႉ ပေႃးၼႆၸိုင်ၼႆ ႁဝ်းၶႃႈဢမ်ႇလူဝ်ႇလႆႈတူၺ်းထိုင်လုမ်းလႃး မိူၼ်ၸိူင်ႉၼင်ႇမိူဝ်ႈတႄႇမၼ်းၼေႃႈၶႃႈ။ မိူဝ်ႈတႄႇမၼ်းတႄႉ တေႁိူဝ်ႉဢိတ်းၼိုင်ႈၼႆၶႃႈ။ ဝၢႆးလင်မၼ်းမႃးတႄႉ တေဢမ်ႇလႆႈႁိူဝ်ႉထိုင်ၼၼ်ႉၼၼ်ႉယဝ်ႉၼႆၶႃႈ။ အဲ့တော့ တခါတလေမှာ ကိုယ့်ရဲ့ G1 တွေ ကိုယ့်ထက် ရာထူးကြီးနေတဲ့သူတွေ ရှိတယ်။ တခါတလေမှာ ကိုယ့် G1 တွေက ကိုယ်ပြောတာတွေ နားမထောင်တဲ့သူတွေ မရှိနိုင်ဘူးလားခင်ဗျ။ မၢင်ၵေႃႉၶႃႈၼေႃႈ မီးတဝ်ႈလၢႆးတီႈဢၼ်ယႃႇထူးသုင်လိူဝ်သေႁဝ်းၶႃႈၼေႃႈ၊ ယဝ်ႉၵေႃႈ ႁဝ်းၶႃႈလၢတ်ႈဢမ်ႇပေႃးၶႂ်ႈထွမ်ႇ ၸိူင်ႉၼႆ ၸင်ႇမီးၶႃႈႁိုဝ်ၼႆၶႃႈ။ အဲ့တော့ ကိုယ်က သူတို့ကြောင့်နဲ့ တချို့သောသူဆိုရင် ငါ့ G1 ငါ့စကား နားမထောင်လို့ စိတ်ညစ်နေရတဲ့သူတွေရော မရှိလားခင်ဗျ။ မၢင်ၵေႃႉတေဝႃႈ တဝ်ႈလၢႆးၶႃႈ ဢမ်ႇထွမ်ႇၵႂၢမ်းၶႃႈၼႆ ႁဝ်းၵေႃႈ ဝူၼ်ႉသုၵ်ႉသၵ်ႉၸႂ် ၸင်ႇမီးၶႃႈႁိုဝ်ၼႆၶႃႈ။ အဲ့တော့ ကိုယ်က ဒီပညာရပ်ကို ပြန်လည်ပြီးတော့ သင်ပြီးတဲ့အခါမှာ ဟေး ငါပြန်ပြီးတော့ အသုံးပြုမယ်ဆိုပြီးတော့ ကိုယ်ကိုယ်တိုင်က အရှေ့မှာ ပြောပြပေးထားတဲ့ အရာတွေကို အရင် မပြုပြင်မပြောင်းလဲဘဲနဲ့ ကိုယ်ကိုယ်တိုင် မလုပ်ဆောင်ဘဲနဲ့ ဟာ ကိုယ့်ရဲ့ G1 ဟေး နင် စာရေးစာဖတ်လို့ရမယ်နော်၊ ငါသင်ပြီးပြီ၊ နင် စာရေးစာဖတ်လို့ရမယ်၊ နင်လုပ်ရမယ် ဘာညာနဲ့ အဲ့လိုမျိုး သွားပြောရင် သူက ဘာပြောလဲ။ ဟေး ငါဟာ ငါ ရေရှာတတ်ပြီ၊ နင် ငါ့ကို လာပြောစရာမလိုဘူး။ မပြောနိုင်ဘူးလားခင်ဗျ။ အဲ့လိုအချိန်ကျရင် မိတ်ဆွေ စိတ်ဓာတ်ကျရမယ်၊ ဟုတ်တယ်ဟုတ်။ ကိုယ်သင်ပြလို့ရတဲ့သူဆိုလို့ရှိရင် ဒီပညာရပ်ကို မိတ်ဆွေတို့ လက်ရှိ ပြန်သင်ပြီးတော့ ကိုယ့်ရဲ့ G1 တွေကို ဆွဲခေါ်ပါ။ ကိုယ်သင်ပြလို့ လုံးဝမရတော့ဘူးဆိုလို့ရှိရင်လည်း မိတ်ဆွေတို့ အဆင့်ပြောင်းပြီးတော့ နောက်ထပ် အပင်တစ်ပင် စိုက်ပါခင်ဗျ။ ဢူဝ်ႇၶေႇ ၼႃႈၶႃႈၼေႃႈ။ ယွၼ်ႉဝႃႈၸိူင်ႉၼၼ်လႄႈၼႆ တဝ်ႈလၢႆးၶွင်ႁဝ်းၶႃႈၼေႃႈ ႁဝ်းၶႃႈတူၺ်းထိုင်လုမ်းလႃးမႃး တင်ႈတႄႇမိူဝ်ႈတႄႇမၼ်းၼႆႉ လီတီႈသုတ်းၶႃႈၼေႃႈ။ တႄႇဝႃႈ သင်ၸိူဝ်ႉဝႃႈ မိူဝ်ႈတႄႇမၼ်း ႁဝ်းၶႃႈဢမ်ႇတူၺ်းထိုင်လုမ်းလႃး ပေႃးထိုင်မႃးယႂ်ႇမႃးယဝ်ႉ ႁဝ်းၶႃႈၸင်ႇၵွႆႈတေမႃးႁႃႁူတ်းၼမ်ႉၼႆ မၼ်းတေမွၵ်ႇဝႃႈ ဢမ်ႇလူဝ်ႇဢဝ်ၼႃႈၶႃႈၼေႃႈ။ ႁႃၼမ်ႉလႆႈႁင်းၵူၺ်း တေပဵၼ်ၸိူင်ႉၼင်ႇၼႆ။ ယွၼ်ႉပိူဝ်ႈၸိူင်ႉၼၼ် ယႃႇႁႂ်ႈပဵၼ်ၶႃႈ။ တႄႇမိူဝ်ႈတႄႇၸႃႉ တူဝ်ၸဝ်ႈၵဝ်ႇႁဝ်းၶႃႈၵေႃႈ ႁဵတ်းၸွမ်း 12 ၶေႃႈ တီႈဢၼ်သွၼ်မႃးၼၼ်ႉ ႁဵမ်ၵႃႈ သွၼ်ပၼ်တဝ်ႈလၢႆးၶႃႈ ႁႂ်ႈမေႃႁဵတ်းၸွမ်း 12 ၶေႃႈၼၼ်ႉ ႁႂ်ႈလီတီႈသုတ်းၶႃႈၼေႃႈ။ ပေႃးပဵၼ်ၸိူင်ႉၼင်ႇၼႆၵွၼ်ႇၼႆၶႃႈ ၸင်ႇၵွႆႈတေတိူဝ်းၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ အဲ့တော့ မိတ်ဆွေတို့က ကျွန်တော်တို့ ဒီအဆင့်ကိုပဲ လိုချင်တာမဟုတ်ဘူး၊ အပင်ဖြစ်လာအောင် လိုချင်တာ၊ ဟုတ်တယ်ဟုတ်။ ပြောချင်တာ ကိုယ့်ရဲ့ downline ကို လူသစ်ဘဝမှာပဲ ဒီလိုမျိုးပဲ လူသစ်တွေပဲ အများကြီး လိုချင်တာမဟုတ်ဘူး။ ဒီလိုမျိုး အောင်မြင်တဲ့ ဒိုင်းမွန်းတွေ၊ ဒီလိုမျိုး အောင်မြင်တဲ့ ရေရှည်ကျန်တဲ့ ခိုင်မာတဲ့သူတွေ ဖြစ်အောင် လိုချင်တာ၊ ဟုတ်တယ်ဟုတ်။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၵႆႈလိုမ်းဢိတ်းၶႃႈၼေႃႈ တူၼ်ႈၵူၼ်းၶႃႈၼေႃႈ မၢင်ၵေႃႉ တီႈႁဝ်းၶႃႈသွၼ်ဢမ်ႇလႆႈ လၢတ်ႈဢမ်ႇလႆႈ ႁိုဝ်သွၼ်ၵေႃႈဢမ်ႇလႆႈၼႆ ၸင်ႇမီးၶႃႈႁိုဝ်ၼႆၶႃႈ။ ပေႃးဝႃႈပဵၼ်ၵူၼ်းၸိူင်ႉၼင်ႇၼၼ်ၼႆၼႆ မိူၼ်ၼင်ႇပဵၼ်ၸိူဝ်ႉၼႆႉၶႃႈ။ ပေႃးဝႃႈၸိူဝ်ႉမၼ်းဢမ်ႇလီၵေႃႈၼႆ လၢႆၸိူဝ်ႉမၼ်းႁေၵေႃႈ ၽုၵ်ႇတူၼ်ႈတၢင်ႇမဵဝ်းၶႃႈၼႆၶႃႈ ပီႈၼွင်ႉၶဝ်။ ယဝ်ႉၵေႃႈၽုၵ်ႇ ယဝ်ႉၵေႃႈတူၺ်းထိုင် ႁႂ်ႈမၼ်းပေႃးၶိုၼ်ႈယႂ်ႇၶႃႈလႄႈၼႆၶႃႈ။ အဲ့တော့ မိတ်ဆွေတို့က အစေ့အများကြီး လိုက်ပြီးတော့ ရှာစရာမလိုဘူး။ တစ်စေ့တည်းကို ရှင်အောင်လုပ်နိုင်ရင်ဆိုရင် အဲ့ဒီအပင်ကနေ နောက်ထပ် မျိုးစေ့တွေ အများကြီး ရှင်သွားနိုင်ပါတယ်ခင်ဗျ။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပီႈၼွင်ႉၶဝ် ဢမ်ႇလူဝ်ႇလႆႈၵႂႃႇႁႃၸိူဝ်ႉမၼ်းမႃး ပဵၼ်လၢႆလၢႆမဵဝ်း တင်းၼမ်တင်းလၢႆၶႃႈၼႆၶႃႈ။ ပေႃးဝႃႈပီႈၼွင်ႉၶဝ် ၽုၵ်ႇလႆႈ တူၺ်းထိုင်ပၼ်လႆႈ ၸိူဝ်ႉၼိုင်ႈဢၼ် မဵတ်ႉၼိုင်ႈဢၼ်ႁေၵေႃႈ ၽုၵ်ႇႁႂ်ႈမၼ်းတူၼ်ႈယႂ်ႇမႃးလႆႈ ပေႃးၼႆၸိုင် လုၵ်ႉၸၢၵ်ႇတီႈတူၼ်ႈယႂ်ႇယႂ်ႇၼႆႉသေၵေႃႈ တေၶိုၼ်းဢွၵ်ႇမႃးထႅင်ႈ ၸိူဝ်ႉၽၼ်းထႅင်ႈ တင်းၼမ်တင်းလၢႆၶႃႈဢေႃႈ ၼႆၶႃႈ။ မိတ်ဆွေက ဇီဝအများကြီး ရှာပြီး ပျောက်သွားတာထက်စာရင် တယောက်ကို တယောက်ဆိုရင် တယောက် ကျန်အောင်လို့ လုပ်နိုင်ခဲ့မယ်ဆိုရင် အများကြီးပဲ အသင်းအဖွဲ့ မရှိလာနိုင်ဘူးလားခင်ဗျ။ ဇီဝများဖို့ မလိုဘူး၊ ကျန်ဖို့ပဲ လိုပါတယ်ခင်ဗျ။ ဢူဝ်း ယွၼ်ႉပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶဝ်တေ ႁႃတဝ်ႈလၢႆး တင်းၼမ်တင်းလၢႆ ၸီႇဝၼ်း တင်းၼမ်တင်းလၢႆသေၵေႃႈ ႁၢႆပႅတ်ႈမူတ်းမူတ်းၼႆၼႆ တႅၼ်းတီႈတေပဵၼ်ၸိူင်ႉၼၼ်ၼႆၼႆ ၼိုင်ႈၵေႃႉၵေႃႈၼိုင်ႈၵေႃႉ သွင်ၵေႃႉၵေႃႈသွင်ၵေႃႉ တူၺ်းထိုင်ႁေၵေႃႈ တင်ႈႁႂ်ႈပေႃးပဵၼ်တႆးမုၼ်းၶိုၼ်ႈမႃး ပေႃးလႆႈၸိုင် ၼႄႈၼွၼ်းၶႃႈၼေႃႈ။ ဢၼ်ၼႆႉဢေႃႈၶႃႈ ပဵၼ်ၵၢၼ်တီႈဝႃႈ ဢမ်ႇလူဝ်ႇၼမ်ၶႃႈ ၵေႃႉလဵဝ်ၵေႃႈ တေၶိုၼ်းမီးၵူၼ်းဢွၵ်ႇမႃး တင်းၼမ်တင်းလၢႆမႃးလႆႈၶႃႈဢေႃႈ ၼႆၶႃႈ။ အဲ့တော့ ဝၢင်း project မှာ ကြည့်ရှုနေတဲ့သူတွေရော မိမိတို့မှာ လက်ရှိ ဇီဝ ဘယ်နှယောက်ရှိလဲ အောက်မှာ စာလေးတွေ ရေးလာပေးကြမယ်။ အပြင်မှာ ရှိနေတဲ့သူတွေရော လက်ရှိ မိမိတို့မှာ ဇီဝ စုစုပေါင်း ဘယ်နှယောက်ရှိလဲခင်ဗျ။ ဢေႃႈၶႃႈ တီႈၼႂ်းလၢႆႉသူတ်း ပီႈၼွင်ႉၶဝ် မီးၸီႇဝၼ်းလၢႆၵေႃႉၼႆၶႃႈၼေႃႈ။ တႅမ်ႈမႃးလႆႈတၢင်းၼွၵ်ႈၼႆၶႃႈလူး မီးၸီႇဝၼ်းလၢႆၵေႃႉၼႆ လၢတ်ႈမႃးလႆႈၶႃႈၼႆၶႃႈ။ ဘယ်နှယောက်ရှိလဲ။ ไม่รู้ว่ามีกี่คนนะ။ ဘယ်နှယောက်ရှိလဲ မသိဘူးဆိုတဲ့သူတွေတောင် ရှိတယ်နော်။ တချို့တော့ဆို အများကြီးပဲ။ ဇီဝ 10 ယောက်ရှိတဲ့သူ တစ်ချက်လောက် လက်ထောင်ပေးပါခင်ဗျ။ 10 ယောက်။ ၽႂ်မီးၸီႇဝၼ်း 10 ၵေႃႉ ယုၵ်ႉမိုဝ်းတူၺ်းၶႃႈၼေႃႈ ၼႆၶႃႈ။ တႅမ်ႈမႃးလႆႈၶႃႈ ၼႂ်းလၢႆႉသူတ်းၶႃႈၼေႃႈ။ 20 ရော ရှိလားခင်ဗျ။ 20။ အိုး 20 ၵေႃႉၶႃႈ 20 ၵေႃႉၶႃႈ။ 30 ရှိလားခင်ဗျ။ 30 ၶႃႈၼေႃႈ 30 ၵေႃႉၶႃႈ။ 40။ အိုး 40 ၶႃႈ 40။ 50။ 50 ၶႃႈ 50။ 60။ အိုး ရှိတယ်။ 100 ရှိလား။ 100 ၸင်ႇမီးၶႃႈ။ 100 100 ၶႃႈၼေႃႈ 100 ၵေႃႉၸင်ႇမီးၶႃႈၼႆၶႃႈ။ ဢူဝ်ႇၶေႇ ငၢးယဝ်ႉပဲ ရှိတဲ့သူရော ပါလားခင်ဗျ။ ႁႃႈၵေႃႉၸင်ႇမီးၶႃႈ မီးတၢင်းလၢႆးၸီႇဝၼ်း ႁႃႈၵေႃႉၼႆၶႃႈ။ นี่ อันนี้ดีกว่า ဘယ်သူမှ မရှိဘူးဆိုတဲ့သူရော ပါလားခင်ဗျ။ တစ်ယောက်မှ မရှိဘူးဆိုတဲ့သူရော။ ၸင်ႇမီးၶႃႈ ဢမ်ႇပႆႇမီးတၢင်းလၢႆးၸီႇဝၼ်းသေၵေႃႉ ၸင်ႇမီးၶႃႈၼႆၶႃႈ။ ไม่มีเนาะ โอเค ไม่รู้ว่ามีกี่คนนะ ကိုယ့်ကိုယ်တော့ ဘယ်နှယောက်ရှိမှန်း မသိဘူးဖြစ်နေတာပေါ့နော်။ โอเค ကျွန်တော်မှာဆိုလို့ရှိရင်တော့ ဇီဝ အများကြီးမရှိဘူး။ 60 ရှိတယ်။ ဒါပေမဲ့ မရှိဘူး။ ဢူဝ်ႇၶေႇ ၶႃႈၸၢႆးတၵေႃႉၼႆႉ ဢမ်ႇမီးၸီႇဝၼ်းၼမ်ၶႃႈၼေႃႈ မီး 60 ၶႃႈ ၵူၺ်းၵႃႈဝႃႈ ဢမ်ႇမီးၼႆၶႃႈ။ 60 က ဝက်ဆိုက်ထဲမှာ ရှိတာလေ။ 60 ၵေႃႉၼႆႉ ၶိုဝ်းမၼ်းယူႇၼႂ်းဝႅပ်ႉသၢႆႉၼႆၶႃႈ။ အဲ့တော့ မိတ်ဆွေတွေရဲ့ ဝက်ဆိုက်ထဲမှာ ဘယ်နှယောက်ရှိလဲ။ တီႈၼႂ်းဝႅပ်ႉသၢႆႉ ပီႈၼွင်ႉၶဝ် မီးလၢႆၵေႃႉၶႃႈၼႆၶႃႈ။ ဒါဆိုရင် မိတ်ဆွေတို့ ဘာရာထူးရမယ်လို့ ထင်တယ်ခင်ဗျ။ တေလႆႈယႃႇထူးဢီႈသင်ၼႆၶႃႈ။ โอเค ပြောချင်တာက ဒီနေ့ မိတ်ဆွေတို့မှာ ဇီဝ အများကြီးရှိတယ်ဆိုတာ ဝက်ဆိုက်ထဲမှာပဲ ရှိတယ်။ ဟုတ်တယ်ဟုတ်။ တကယ်တမ်း ကိုယ်နဲ့အလုပ်လုပ်တဲ့သူဆိုတာ အပြင်မှာ နည်းတယ်။ ဟုတ်တယ်ဟုတ်။ ဒီနေ့ စက်ပိုင်ရာထူးရတဲ့ ကျွန်တော်လည်း ဇီဝ အလုပ်လုပ်တဲ့သူ အများကြီးမရှိဘူးခင်ဗျ။ သုံးယောက်ပဲရှိတယ် လက်ရှိမှာ။ ဢေႃႈ ၼၼ်ႉၶႃႈၼေႃႈ ယဝ်ႉဝႃႈၸိူင်ႉၼၼ်လႄႈၼႆ ၸင်ႇဝႃႈ ၸီႇဝၼ်းၼမ်ၼမ် မၼ်းဝႃႈၵေႃႈ မၼ်းၶႂ်ႈယူႇၼႂ်းဝႅပ်ႉသၢႆႉၵူၺ်းၼႆၶႃႈၼေႃႈ။ တီႈႁဵတ်းၵၢၼ်ၸွမ်းႁဝ်းၶႃႈ တႄႉတႄႉ မၢင်ၵေႃႉၼႆႉ မၼ်းလႃႇလီမီးၼႆၶႃႈၼေႃႈ။ တွၼ်ႈၼင်ႇဝၼ်းမိူဝ်ႈၼႆႉ ၶႃႈၸၢႆးပဵၼ်ၸိူင်ႉၼင်ႇ သပ်ႉၾၢႆႇယႃႇၼႆၶႃႈ။ တေႃႈလဵဝ်ၶႃႈၵေႃႈ မီးၸီႇဝၼ်းၶႄႈသၢမ်ၵေႃႉၵူၺ်းၶႃႈဢေႃႈၼႆၶႃႈ။ တစ်ယောက်က ဒိုင်မွန်း၊ တစ်ယောက်က ဂိုးရာထူးရှင်၊ တစ်ယောက်က ဘရွန်းရာထူးရှင် ဖြစ်ပါတယ်ခင်ဗျ။ ဢူဝ်း ၼႂ်းသၢမ်ၵေႃႉၼႆႉ ၵေႃႉၼိုင်ႈပဵၼ်တၢႆးမုၼ်း၊ ၵေႃႉၼိုင်ႈပဵၼ်ၸိူင်ႉၼင်ႇၵေႃႉ၊ ၵေႃႉၼိုင်ႈပဵၼ်ၸိူင်ႉၼင်ႇပရွၼ်းၶႃႈဢေႃႈၼႆၶႃႈ။ ဒါပေမဲ့ စက်ပိုင်ရာထူး ဖြစ်လို့ရတယ်လေ။ တႄႇဝႃႈ ၶႃႈၸၢႆးၵေႃႈ ပဵၼ်သပ်ႉၾၢႆႇယႃႇၶႃႈၼႃႇၼႆၶႃႈ။ ဒီနေ့ ကျွန်တော်တို့ရဲ့ နည်းပြ မဇူလိုင်ဝင်း ဇီဝ ဘယ်လောက်ရှိတယ်လို့ ထင်တယ်ခင်ဗျ။ ၵူႈၵေႃႉဝႃႈ မၸူႇလၢႆႇဝိၼ်း မီးၸီႇဝၼ်းလၢႆၵေႃႉၶႃႈၼႆၶႃႈ။ မဇူလိုင်ဝင်းမှာ စုစုပေါင်း ဇီဝ 46 ယောက်နီးပါး ရှိတယ်ခင်ဗျ။ ဢူဝ်း မၸူႇလၢႆႇဝိၼ်း ၸီႇဝၼ်းတင်းမူတ်း တေမီး 46 ၵေႃႉၼႆၶႃႈ။ တကယ်အလုပ်လုပ်တဲ့သူ လေးယောက်ပဲ ရှိပါတယ်။ ဢၼ်ႁဵတ်းၵၢၼ်တႄႉတႄႉဝႃႈဝႃႈ မီးသီႇၵေႃႉၶႃႈၼႆၶႃႈ။ ဒိုင်မွန်းနှစ်ယောက်၊ အမ်မရွန်းတစ်ယောက်၊ သပ်ႉၾၢႆႇယႃႇတစ်ယောက်၊ ဒီနေ့ ဘလူးဒိုင်မွန်း ဂရၢၼ်းဢီးလိတ်ႉ ဖြစ်လို့ရပါတယ်ခင်ဗျ။ ဢူဝ်း မီးတၢႆးမုၼ်းသွင်ၵေႃႉ ဢႅမ်မရွၼ်းၼိုင်ႈၵေႃႉ ယဝ်ႉၵေႃႈ သပ်ႉၾၢႆႇယႃႇၼိုင်ႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ် ဘလူးဒိုင်မွန်း ဂရၢၼ်းဢီးလိတ်ႉ ယဝ်ႉၶႃႈၼႆၶႃႈ။ ဒါဆိုရင် မိတ်ဆွေတို့မှာ ဇီဝတွေ အများကြီးရှိဖို့ မလိုဘူး။ ကျန်ဖို့ပဲ လိုတယ်ခင်ဗျ။ ဢူဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ် ဢမ်ႇလူဝ်ႇလႆႈမီးတဝ်ႈလႆႈၼမ်ၼမ်ၶႃႈ။ ၵူၺ်းၵႃႈဝႃႈ လူဝ်ႇလႆႈႁႂ်ႈၶဝ်ၵိုတ်း လူဝ်ႇလႆႈႁႂ်ႈၶဝ်ဢွင်ႇမၢၼ်ၶႃႈၼႆၶႃႈ။ ကိုယ်နဲ့အတူတူ စီးပွားရေးလုပ်မဲ့ ဇီဝ ဘယ်တစ်ယောက်ညာတစ်ယောက် ကျန်ရင်တော့ ဒိုင်မွန်း ဖြစ်လို့ရတယ်ပြီ။ ဢူဝ်း ပေႃးဝႃႈမီးၸီႇဝၼ်း ဢၼ်ၵိုတ်းၸွမ်းႁဝ်း ၶတ်းၸႂ်ၸွမ်းႁဝ်း ၽၢႆႇၼိုင်ႈ ၽၢႆႇၼိုင်ႈၵေႃႉၵေႃႈ ပဵၼ်တၢႆးမုၼ်းလႄႈၶႃႈၼႆၶႃႈ။ ဒီနေ့ မိတ်ဆွေတို့ ပလက်တီနမ် မဖြစ်သေးတာ၊ ဒိုင်မွန်း မဖြစ်သေးတာ၊ ဘယ်တစ်ယောက်ညာတစ်ယောက် မရှိသေးလို့။ ဝၼ်းမိူဝ်ႈၼႆႉ တီႈဢၼ်ဝႃႈ ပႆႇပဵၼ် ပလႅတ်ႉတီႇၼမ်ႇ ပႆႇပဵၼ်တႆး မိူဝ်ႈၼႆႉ ပွင်ႇဝႃႈ ႁဝ်းၶႃႈ ပႆႇမီးၽၢႆႇၵေႃႉၵေႃႉၶႃႈဢေႃႈ ၼႆၶႃႈ။ လက်ခံလားခင်ဗျ။ ယွမ်းႁပ်ႉဢူႈႁႃႉ။ အမှန်တရားပဲလေ။ ဢူဝ်ႇၶေႇ G ဆိုတာဘာလဲ။ Generation၊ generation ဆိုတာ မြန်မာလိုဆိုရင် မျိုးဆက်သစ်ဖြစ်ပါတယ်ခင်ဗျ။ ကျွန်တော်တို့ မိတ်ဆွေတို့ ဆက်စပ်မှုမှာ ခေါ်နေတဲ့ G G G ဆိုတာ အဲ့ဒါက generation မျိုးဆက်သစ်ဖြစ်ပါတယ်။ ဢေႃႈၶႃႈ G ဢၼ်ဝႃႈၼႆႉၼႆႉ ၽၢႆႇၽႃႇသႃႇဢင်းၵိတ်ႉၶဝ်ၵေႃႈ တေပဵၼ် generation ၼႆၶႃႈၼေႃႈ။ ပေႃးဝႃႈပဵၼ်ၽၢႆႇတႆးႁဝ်းၶႃႈ ပဵၼ်ၼေႃႇတႅၼ်းၶိူဝ်းၼႆၶႃႈ။ ၸွင်ႇႁူႉၸၵ်းၶႃႈ ၼေႃႇတႅၼ်းၶိူဝ်း၊ ၼေႃႇတႅၼ်းၶိူဝ်းၶႃႈ။ ဢူဝ်ႇၶေႇ။ အဲ့တော့ ကျွန်တော်တို့ မိတ်ဆွေတို့မှာ အဖေအမေတွေ ရှိကြတယ် ဟုတ်တယ်ဟုတ်။ အဖေအမေတွေ ရှိလို့ ကျွန်တော်တို့ မိတ်ဆွေတို့ ဖြစ်လာတယ်။ ငယ်ငယ်လေးတုန်းက မိတ်ဆွေတို့ ကျွန်တော်တို့ကို ပထမဦးဆုံး စောင့်ရှောက်ပေးခဲ့တာက တခြားလား အဖေအမေလား။ သူများမဟုတ်ဘူး အဖေအမေ။ အဖေအမေကသာ ကျွန်တော်တို့တွေကို ပြုစုစောင့်ရှောက် ထိန်းသိမ်းခဲ့လို့ ဒီနေ့ မိတ်ဆွေတို့ ဒီနေရာကို ရောက်လာတာ မဟုတ်လားခင်ဗျ။ ဢေႃႈၶႃႈ ႁဝ်းၶႃႈၵူႈၵေႃႉ မီးပေႃႈမီးမႄႈ ၸင်ႇမႅၼ်ႈ မႅၼ်ႈၶႃႈႁိုဝ်ၼႆၶႃႈ။ မႅၼ်ႈၶႃႈၼေႃႈ။ ယွၼ်ႉဝႃႈၸိူင်ႉၼၼ်လႄႈၼႆ တင်ႈတႄႇမိူဝ်ႈႁဝ်းၶႃႈၵေႃႉလဵၵ်ႉလဵၵ်ႉ မီးဢူႈမီးမႄႈတူၺ်းထိုင်ႁဝ်းၶႃႈလႄႈ ဝၼ်းမိူဝ်ႈၼႆႉ ၸင်ႇၵွႆႈမီးႁဝ်းမႃး ၸင်ႇမႅၼ်ႈ မႅၼ်ႈၶႃႈၼႆၶႃႈ။ အဲ့လိုမျိုးပဲ ဆက်စပ်မှုမှာ မိတ်ဆွေတွေရဲ့ upline တွေက ထိန်းသိမ်းစောင့်ရှောက်ခဲ့လို့ ဒီနေ့ မိတ်ဆွေ ဒီနေရာမှာ မိတ်ဆွေ ကျန်ရှိနေတာ ဖြစ်ပါတယ်ခင်ဗျ။ ဢိူဝ်ႈ တီႈၼႂ်းၼႃႈၵၢၼ် ပၢႆးမၢၵ်ႈမီး Success More ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီး upline ပီႈၼွင်ႉၶဝ် ၵူႈၵေႃႉၵေႃႈ ၸွႆႈထိင်းသိမ်း ၸွႆႈသွၼ်ပၼ်ဝႆႉလႄႈ တင်ႈတႄႇမိူဝ်ႈလႂ်မႃးလႄႈ ဝၼ်းမိူဝ်ႈၼႆႉ ၸင်ႇဝႃႈ ၵိုတ်းမႃး ဝၼ်းမိူဝ်ႈၼႆႉၶႃႈၼႆၶႃႈ။ ဒီနေ့ ငါ့ရဲ့ upline ငါ့ရဲ့ အဖွဲ့အစည်း ဘယ်သူမှ မထိန်းသိမ်းဘဲနဲ့ ငါ့ဘာငါ ကျန်တယ်ဆိုတဲ့သူ ပါလားခင်ဗျ။ ၸင်ႇမီးၶႃႈႁိုဝ် တီႈဝႃႈ ၶႃႈၼႆႉၼႆႉ ဢမ်ႇလူဝ်ႇလႆႈမီးၽႂ်ထိင်း၊ ၶႃႈၼႆႉ ဢမ်ႇလူဝ်ႇလႆႈမီးၽႂ်သွၼ်၊ ဢမ်ႇမီးသင် ၶႃႈၵိုတ်းဝႆႉႁင်းၵူၺ်းၶႃႈၵေႃႉလဵဝ် ၽႂ်ဢမ်ႇလၢတ်ႈ ၽႂ်ဢမ်ႇသွၼ်သင်ၼႆ ၸင်ႇမီးၶႃႈၼႆၶႃႈ။ အဲ့တော့ ဒီနေ့ ကိုယ် ဒီနေရာမှာ ကျန်နေတာကို ကြိုက်လားခင်ဗျ။ ကိုယ့်ရဲ့ upline တွေကြောင့် ကိုယ် ကျန်နေတာကို ကြိုက်လားခင်ဗျ။ ကိုယ် ကြိုက်သလိုမျိုးပဲ ကိုယ့် downline တွေရော မကြိုက်နိုင်ဘူးလားခင်ဗျ။ ဒါဆိုရင် ကိုယ်ကိုယ်တိုင်ကလည်း ကိုယ့်ရဲ့ G1 တွေ ကိုယ့်ရဲ့ downline တွေကို ကျန်အောင် ပြန်ပြီးတော့ ထိန်းပေးရမှာ ဖြစ်ပါတယ်ခင်ဗျ။ ဢိူဝ်ႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဝၼ်းမိူဝ်ႈၼႆႉ ႁဝ်းၶႃႈ ၵိုတ်းယူႇဢွင်ႇမၢၼ်ယူႇၼႆႉ ၸင်ႇၵျိူၵ်ႈၶႃႈၼႆၶႃႈ။ ဝၼ်းဝႃႈ downline တူဝ်ၸဝ်ႈၵဝ်ႇ ပေႃးဝႃႈ ၶဝ်ၵိုတ်းလႄႈ ဢွင်ႇမၢၼ် ၸင်ႇၶဝ်တေၵျိူၵ်ႈၶႃႈႁႃႉၼႆၶႃႈ။ ၵျိူၵ်ႈၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶတ်းၸႂ်ထိင်းသိမ်း downline တူဝ်ၸဝ်ႈၵဝ်ႇ ႁႂ်ႈၶဝ်ၵိုတ်းလႄႈ ဢွင်ႇမၢၼ်ၵၼ်ၶႃႈၼႆၶႃႈ။ အဲ့တော့ မိတ်ဆွေတို့ ဆက်စပ်မှုမှာ ခေါင်းဆောင်အများကြီး မွေးထုတ်ချင်လားခင်ဗျ။ ဘယ်လောက်ထိ မွေးထုတ်ချင်လဲ။ အများကြီး မွေးထုတ်ချင်တယ် ဟုတ်တယ်မလား။ အများကြီး မွေးထုတ်ချင်ရင် မိတ်ဆွေမှာ အများကြီး ရှိဖို့ မလိုဘူးလားခင်ဗျ။ မိတ်ဆက်ရှာတာ ပျင်းနေလို့ ရလား။ မိတ်ဆက်ရှာတာ နည်းနည်းလေး ရှာလို့ ရလား။ 100 ရှာရင် ဘယ်နှယောက် ကျန်မလဲ။ စီးပွားရေးလုပ်တဲ့သူ 10 ယောက်။ ဒါဆိုရင် မိတ်ဆွေရဲ့ network အောက်မှာ ဒီနေ့ လူ 10 ယောက် မကျန်တာ 100 မရှာသေးလို့။ လက်ခံလားခင်ဗျ။ အယောက် 100 ရှာချင်တယ်ဆိုရင် အယောက် 100 ကျန်ချင်တယ်ဆိုရင် ဘယ်လောက် ရှာမလဲ။ 1000 ကျန်ချင် ဘယ်လောက် ရှာမလဲ။ အဲ့တော့ မိတ်ဆွေ ဆက်စပ်မှု စီးပွားရေးမှာ ကိုယ့်မှာ ခေါင်းဆောင်များများ မွေးထုတ်ခြင်းရဲ့ လျှို့ဝှက်ချက်က G1 များများ ထိန်းသိမ်းခြင်းပဲ ဖြစ်ပါတယ်ခင်ဗျ။ ဝၢဝ်း ဢၼ်ၼႆႉၶႃႈၼေႃႈ ၸင်ႇၶႂ်ႈၵိူတ်ႇဢွၵ်ႇ ၽူႈၼမ်းၼမ်ၼမ်ၶႃႈၼႆၶႃႈ၊ ၸင်ႇၶႂ်ႈဢွၵ်ႇ ၵိူတ်ႇဢွၵ်ႇႁူဝ်ၼႃႈၼမ်ၼမ်ၶႃႈၼႆၶႃႈ။ ၶႂ်ႈၵိူတ်ႇၶႃႈဢေႃႈ။ ပေႃးဝႃႈၶႂ်ႈၵိူတ်ႇဢွၵ်ႇၼမ်ၼမ် တွင်ႈလႆႈႁႃၼမ်ၼမ် ၸင်ႇမႅၼ်ႈ မႅၼ်ႈၶႃႈ။ တွင်ႈလႆႈပၼ်တိတ်းတင်းၼမ်ၼမ် ၸင်ႇမႅၼ်ႈ မႅၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈပၼ်တိတ်းတင်းၼမ်ၼမ် ၸင်ႇၵွႆႈတေၵိုတ်းၼမ်ၼမ် ၸင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈပၼ်တိတ်းတင်းၵူၼ်းမႃး 100 ၵေႃႉ တေၵိုတ်းလၢႆၵေႃႉၶႃႈ။ 10 ၵေႃႉ။ ပေႃးၶႂ်ႈႁႂ်ႈၵိုတ်း 100 ၵေႃႉ တေလႆႈႁႃလၢႆၵေႃႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇတေထိင်းသိမ်းလႄႈ ၵိူတ်ႇဢွၵ်ႇလႆႈႁူဝ်ၼႃႈၼမ်ၼမ်ၼႆႉၼႆ လူဝ်ႇလႆႈထိင်း G1 တူဝ်ၸဝ်ႈၵဝ်ႇၼမ်ၼမ် ၸွႆႈထႅမ်ၼမ်ၼမ် ၵိူတ်ႇဢွၵ်ႇ G1 ၼမ်ၼမ်ၶႃႈ။ ဘာလို့လဲ။ မိတ်ဆွေ ဒီနေ့ ဒီ စီးပွားရေးက ခေါင်းဆောင် မွေးထုတ်ရတဲ့ စီးပွားရေး မဟုတ်လားခင်ဗျ။ မိတ်ဆွေကိုယ်တိုင်က G1 ထိန်းသိမ်းမယ်။ ကိုယ်ကိုယ်တိုင် G1 ထိန်းသိမ်းတတ်မယ်။ ကိုယ့်ရဲ့ downline ကိုလည်း G1 ထိန်းသိမ်းတတ်အောင် ပြန်ပြီးတော့ သင်ပေးမယ်။ သူလည်း ထိန်းသိမ်းတတ်မယ်၊ သူလည်း ထိန်းသိမ်းတတ်မယ်၊ သူလည်း ထိန်းသိမ်းတတ်မယ်ဆိုရင် ဒီနေ့ ဆက်စပ်မှုမှာ မိတ်ဆွေမှာ G1 G2 G3 တွေ အများကြီးပဲ မရှိနိုင်ဘူးလားခင်ဗျ။ သူတို့ ကျန်တယ်ဆိုရင် ခေါင်းဆောင် မဖြစ်နိုင်ဘူးလား။ လွယ်လွယ်လေးပဲ။ G1 ထိန်းသိမ်းတတ်တာနဲ့ ခေါင်းဆောင် ကျန်နေပြီးသားပဲ။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ငၢႆႈငၢႆႈၶႃႈၼေႃႈ။ ပေႃးဝႃႈထိင်းသိမ်း G1 တူဝ်ၸဝ်ႈၵဝ်ႇလႆႈၵေႃႈ တေမီးႁူဝ်ၼႃႈဢေႃႈၶႃႈ။ ၼႄႈၼွၼ်း ပေႃးတူဝ်ၸဝ်ႈၵဝ်ႇ လူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်ထိင်းသိမ်း G1 ၶႃႈၼေႃႈ၊ ႁဝ်းၶႃႈၵေႃႈ သွၼ်ပၼ်တၢင်းလႂ်ၶႃႈ ႁႂ်ႈထိင်းသိမ်း G1 လႆႈ။ ႁဝ်းၶႃႈသွၼ်ပၼ်ၶဝ် ၶဝ်ၵေႃႈမေႃထိင်းသိမ်း G1 ၶဝ်၊ G1 ၶဝ်ၵေႃႈ ၶိုၼ်းမေႃထိင်းသိမ်း G1 ၶဝ်။ လုၵ်ႉၸၢၵ်ႇတီႈ G1 ပဵၼ် G2 G2 ပဵၼ် G3 မႃး တေၵိူတ်ႇဢွၵ်ႇၽူႈၼႆႉ ၽူႈၼမ်းၼမ်ၼမ် ႁူဝ်ၼႃႈၼမ်ၼမ်မႃး ထိုင်မိူဝ်ႈၼၼ်ႉၼေႃႈၶႃႈ ထိင်းသိမ်း G1 ၼမ်ၼမ် တေၵိူတ်ႇဢွၵ်ႇႁူဝ်ၼႃႈၼမ်ၼမ်ၶႃႈၼႆၶႃႈ။ အဲ့တော့ မိတ်ဆွေတို့ နားထောင်နေတဲ့ နေ့စဉ်နားထောင်နေတဲ့ ဝင်ငွေပလၢၼ်ႇမှာ အသင်းအဖွဲ့ဆုကြေးထက် ကောင်းတဲ့ ဝင်ငွေတစ်ခုရှိတယ် သိလားခင်ဗျ။ ဘာဆုကြေးလဲ။ ခေါင်းဆောင်မွေးထုတ်ဆုကြေးမှာ အကန့်အသတ်ပေးထားတယ် မဟုတ်လားခင်ဗျ။ မိတ်ဆွေက ဒီနေ့ ဆက်သွယ်မှုစီးပွားရေးမှာ ဘရောင်းရာထူးရချင်လို့ပဲ လာလုပ်တာလားခင်ဗျ။ 10,000 လိုချင်လို့ပဲ လာလုပ်တာလားခင်ဗျ။ ဘယ်လောက်လိုချင်လို့လဲ။ အကန့်အသတ်မရှိ လိုချင်လို့ လာလုပ်တာ မဟုတ်လားခင်ဗျ။ ဒါဆိုရင် မိတ်ဆွေ ဘရောင်းရာထူးနဲ့ ရပ်တန့်နေလို့မရဘူးပေါ့ ဟုတ်တယ်မလား။ ရှင်းရှင်းလေးပဲ အကန့်အသတ်လိုချင်တယ်ဆိုရင် ခေါင်းဆောင်များများမွေးထုတ် အကန့်အသတ်ရနေပြီးသားပဲ။ ဢူဝ်း ယဝ်ႉ ဝႃႈၸိူင်ႉၼႆၼႆႉ ၸင်ႇဝႃႈ တီႈႁဝ်းၶႃႈ ထွမ်ႇယူႇတႃႇသေႇ လၢႆးလၢႆးသၢႆၶဝ် မၢႆထီႉႁႃႈ ၸင်ႇယၢမ်ႈလူဢၢၼ်ႇတူၺ်း ၸင်ႇပွင်ႇၸႂ်ၶႃႈႁိုဝ်ၼႆၶႃႈ။ ပဵၼ်ဢီႈသင်ၶႃႈ။ ပၼ်သၢင်ႈဢွၵ်ႇ ၽူႈဢွၼ်ႁူဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈၼႆႉ ပေႃးဝႃႈပၼ်သၢင်ႈဢွၵ်ႇ ၽူႈဢွၼ်ႁူဝ် ၸင်ႇၶိုၵ်ႉၶႅမ်ႉၶႃႈ။ လၢႆးလႆႈတီႈဢၼ်ၶိုၵ်ႉတွၼ်းလႄႈသေ မၢႆထီႉသီႇ ပဵၼ်မၢႆသင်ၶႃႈ။ ၸင်ႇမီးၶေႃႈမၵ်းမၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼိုင်ႈၵိူတ်ႇဢွၵ်ႇၽူႈၼမ်းၼမ်ၼမ်ၵေႃႈ ၼိုင်ႈၶႅၼ်းသၢင်ႈငိုၼ်းၶဝ်ႈလႆႈၼမ်ၼမ် ၸင်ႇမႅၼ်ႈမႅၼ်ႈၶႃႈ။ ခေါင်းဆောင်မွေးထုတ်ဆုကြေးမှာ G1 ဆိုရင် ဘယ်လောက်ရာခိုင်နှုန်းရလဲ။ G2 မှာဆို ဘယ်လောက်ရလဲ။ G3 မှာဆို ဘယ်လောက်ရလဲ။ စုစုပေါင်း ဘယ်လောက်ရာခိုင်နှုန်း ပေးထားလဲခင်ဗျ။ 100 မှာ 50 ရတာ နည်းလားခင်ဗျ။ ရာခိုင်နှုန်းနဲ့ ပြန်တွက်ရင် အများကြီးပဲ မရဘူးလား။ ၸင်ႇႁူႉၶႃႈႁိုဝ်ၼႆၶႃႈၼေႃႈ။ မၢႆထီႉႁႃႈၼႆႉ တီႈ G1 ပၼ်လၢႆပိူဝ်ႇသႅၼ်ႉၶႃႈ။ G2 G3 တင်းမူတ်းႁူမ်ႈ ႁူမ်ႈတူၺ်းၶႃႈၼႃႇ ၼႂ်း 100% ၼႆႉ လႆႈ 50% ၼႆႉ ဢေႇၶႃႈႁႃႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈၶႃႈ။ ဥပမာဆိုပါစို့၊ မိတ်ဆွေက ကျွန်တော့်ကို မိတ်ဆက်လာတယ်ဆိုပါစို့။ ကျွန်တော့်ကို မိတ်ဆက်လာတဲ့အခါမှာ G1 ထိန်းသိမ်းနည်းအတိုင်းပဲ မိတ်ဆက်တော့ မိတ်ဆွေရဲ့ G1 ကျွန်တော် မကြံနိုင်ဘူးလားခင်ဗျ။ ကျွန်တော်ကနေ ကြံပြီးတော့ တခါ ကျွန်တော့်ရဲ့ ဒေါင်းလိုင်း နန်းထွေးလူကို တခါ G1 ထိန်းသိမ်းနည်းအတိုင်းပဲ ကျွန်တော် မိတ်ဆက်တော့ သူ G1 ကျွန်တော့်ရဲ့ G1 ဖြစ်မသွားဘူးလားခင်ဗျ။ ဒါဆိုရင် နန်းထွေးလူလိုလူမျိုး ကျွန်တော့်မှာ အများကြီးပဲရှိမယ်ဆို ကျွန်တော့်မှာ G1 တွေ အများကြီး မရှိဘူးလား။ ကျွန်တော့်ရဲ့ G1 တွေက မိတ်ဆွေရဲ့ G ဘယ်လောက်ဖြစ်မလဲခင်ဗျ။ G2 ဟုတ်တယ်။ နန်းထွေးလူကလည်း သူ့မှာ G1 တွေ အများကြီးပဲ မရှိဘူးလား။ ဒါဆို သူ့လူက မိတ်ဆွေရဲ့ G ဘယ်လောက်ဖြစ်မလဲ။ G1G2 G3 အများကြီး အများကြီး အများကြီးရှိမယ်ဆိုရင် လောကမှာ မိတ်ဆွေလောက် ချမ်းသာတဲ့သူ ရှိပါဦးမလား။ ယွၼ်ႉပိူဝ်ႈၸိူင်ႉၼၼ်ၶႃႈၼေႃႈ တိုၼ်းပဵၼ်သထေးၼႄႉၼွၼ်းၶႃႈ။ ပုင်ႇၸၢမ်ႇတႅၼ်းၶႃႈၼေႃႈ ပီႈၼွင်ႉၶဝ်ၵူႈၵေႃႉ ပၼ်တၢင်းႁူဝ်ၼႃႈလူင် ၵူဝ်သႄႇလိၼ်းၼႆၶႃႈ။ ထိင်းသိမ်း ၵူဝ်သႄႇလိၼ်း ပဵၼ် G1 ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ႁူဝ်ၼႃႈလူင် ၵူဝ်သႄႇလိၼ်း ၶိုၼ်းပၼ်တၢင်းၶႃႈ။ ၼႄႉၼွၼ်းၶႃႈ။ ၶႃႈၵေႃႈ ႁူဝ်ၼႃႈလူင် ၵူဝ်သႄႇလိၼ်း ပၼ်တၢင်းၶႃႈ။ ထိင်းသိမ်းၶႃႈ။ ယဝ်ႉၵေႃႈ ၶိုၼ်းထႅင်ႈ မီးထႅင်ႈ G1 ထႅင်ႈ တင်းၼမ်တင်းလၢႆ ပေႃးၼႆၸိုင် ယွၼ်ႉပိူဝ်ႈ ထိင်းသိမ်း G1 လႄႈၵေႃႈ G2 ၶႃႈၼေႃႈ။ G1 လႄႈၵေႃႈ ၶဝ်ႈပဵၼ် G2 ယဝ်ႉၵေႃႈ တေမီး G3 တေမီးၵႂႃႇ တင်းၼမ်တင်းလၢႆ။ ပေႃးဝႃႈ မီးၶေႃႈမၵ်းမၼ်ႈ ပေႃးၼႆၸိုင် ဢၼႃႇၵတ်ႈ ဢမ်ႇပဵၼ်သထေးလႄႈ ဢမ်ႇလႆႈ ပရႅတ်ႉသီႇတႅၼ်ႉ ၶမ်ႈဝႃႈ ပဵၼ်လႆႈၶႃႈၼႆၶႃႈ။ ပဵၼ်သထေးၼႄႉၼွၼ်းၶႃႈၼေႃႈ။ အဲ့တော့ မိတ်ဆွေ အခု ငယ်ငယ်ရွယ်ရွယ်လေးတွေက အခုစတင်ပြီးတော့ စီးပွားရေးလုပ်ခါစ exactly ဘဝမှာတွေထဲက G1 ထိန်းသိမ်းနည်းကို ကောင်းကောင်းတတ်ထားမယ်ဆိုရင် မိတ်ဆွေ အနာဂတ်မှာ Blue Diamond, Black Diamond, Royal Diamond ဖြစ်တဲ့အထိကို မိတ်ဆွေတွေနဲ့ အကျိုးခံစားခွင့် တစ်သက်လုံး စားလို့မကုန်အောင်ကို မိတ်ဆွေတို့ ရရှိမှာဖြစ်ပါတယ်ခင်ဗျ။ ဝၢဝ်း သင်ၸိူဝ်ႉဝႃႈ ထိင်းသိမ်း G1 တူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၵေႃႈ ၶိုၼ်ႈၸၼ်ႉပဵၼ် Blue ပဵၼ် Black Diamond မႃးၼႆၸိုင် ၵႂႃႇၼႆလႄႈ လိုၼ်းသုတ်းမႃးပဵၼ် Crown Diamond ၵႂႃႇ ဢွင်ႇမၢၼ်ၶၢဝ်းယၢဝ်း ဢူဝ်းႁူဝ်း လၢႆးလႆႈငိုၼ်း ဢမ်ႇမီးတီႈမၵ်းမၼ်ႈ ၼႄႉၼွၼ်းၶႃႈ။ အဲ့တော့ မိတ်ဆွေတို့က ဒီနေ့ Diamond ရာထူးရပြီးတော့ ရပ်တန့်နေမှာလားခင်ဗျ။ Diamond ပြီးရင် ဘာရာထူးထပ်ယူမှာလဲ။ Blue Diamond ပြီးရင် ဘာရာထူးထပ်ယူမှာလဲ။ မိတ်ဆွေတို့ Royal Diamond ယူမယ် မဟုတ်လားခင်ဗျ။ ဒါဆိုရင် မိတ်ဆွေတို့ G1 နဲ့ များများ အခုလည်း ခြံရမှာပဲ၊ နောက်လည်း ခြံရမှာပဲ၊ Diamond ရပြီးမှလည်း ခြံရမှာပဲ မဟုတ်လားခင်ဗျ။ အခုတည်းက များများခြံပြီး များများကြာအောင် ခုနှစ်စုံဘွဲ့ မွေးထားလိုက်မယ်ဆိုရင် Royal Diamond ဖြစ်လို့ မရဘူးလားခင်ဗျ။ ဝၢဝ်း ပေႃးဝႃႈပဵၼ်တႆးမုၼ်းယဝ်ႉ တေၵိုတ်းၵႂႃႇၶႃႈၼႆၶႃႈ။ ပေႃးဢဝ်တႆးမုၼ်းယဝ်ႉ တေဢဝ်ၸၼ်ႉဢီႈသင်ၶႃႈ။ ပလူးတႆးမုၼ်းယဝ်ႉ ဢဝ်ၸၼ်ႉဢီႈသင်ၶႃႈ။ ၸင်ႇတေဢဝ်ထိုင် ရႃႇယႄႇတႆးမုၼ်းၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈပၼ်တီႈတၢင်းၵေႃႉၼႃႇၶႃႈၼေႃႈ။ မီး G1 တူဝ်ၸဝ်ႈၵဝ်ႇၼမ်ၼမ် ႁၢင်ႈႁႅၼ်းၶုၼ်ႇသူမ်ပတ်ႉဝႆႉ ဝၼ်းလိုၼ်းသုတ်းမႃးပဵၼ် ရႃႇယႄႇတႆးမုၼ်းၵေႃႈ ပေႃးလႆႈၸိုင် ၸင်ႇၶိုၵ်ႉတွၼ်းၶႃႈၼႆၶႃႈ။ အဲ့တော့ မိတ်ဆွေရဲ့ G1 တစ်ယောက်သာ ဒီလိုမျိုး ကြိုးစားတဲ့သူနော်၊ တကယ်အလုပ်လုပ်ပြီးတော့ မိတ်ဆွေလိုမျိုး ကြံတဲ့သူ၊ ရေရှည်ကြံတဲ့သူ တစ်ယောက်ပဲရှိ၊ ဘယ်တစ်ယောက်ညာတစ်ယောက်ရှိ၊ မိတ်ဆွေ သေချာပေါက် passive income ဆိုတဲ့ ဝင်ငွေကို အသင်းဖွဲ့စည်းခြင်းမှာ ရမယ်လို့ ပြောမထားဘူးလားခင်ဗျ။ အဲ့ဒါဟာ G1 ဖြစ်စရာမလိုဘူး၊ ဟုတ်တယ်ဟုတ်။ တကယ်လို့ ခေါင်းဆောင်မွေးထုတ်ဆုကြေးကို မိတ်ဆွေလိုချင်တယ်ဆိုရင် ဘယ်တစ်ယောက်ညာတစ်ယောက်လေးပဲ G1 ရှိ၊ အဲ့ဒီ G1 ကနေ ဆင်းသက်သွားတဲ့ G2 အများကြီး မရှိဘူးလား။ G2 ကနေ ဆင်းသက်သွားတဲ့ G3 အများကြီးပဲ မရှိလားခင်ဗျ။ ခေါင်းဆောင်မွေးထုတ်သူခြင်း တစ်ခုတည်းနဲ့ မိတ်ဆွေရဲ့ဘဝကို လုံးဝပြောင်းလဲသွားစေနိုင်တယ်။ ဝၢဝ်း ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ ပေႃးဝႃႈပဵၼ်လၢႆးလႅင်းသႅင်ၵေႃႈ မၢႆထီႉသီႇ မီးၽၢႆႇၵေႃႉၵေႃႉ ၵူႈၵေႃႉလႆႈ passive income ၼႆၶႃႈ။ မၢႆထီႉႁႃႈၶဝ်ၼေႃႈ မီးၸီႇဝၼ်း ၼိုင်ႈၽၢႆႇၵေႃႉၵေႃႉ ၸီႇဝၼ်း မီးၼိုင်ႈၵေႃႉၵေႃႉသေတႃႉၵေႃႈ လႆႈ ၸီႇတူး တေမီးထႅင်ႈၼၼ်ႉၼမ် ၸီႇထရီး တေမီးထႅင်ႈၼၼ်ႉၼမ်။ ပေႃးထိုင်မိူဝ်ႈၼၼ်ႉမႃး လၢႆးလႅင်းသႅင်ၶဝ် မၢႆထီႉႁႃႈၵေႃႈ ၵူႈၵေႃႉဢဝ်ငိုၼ်းပေႃး ၶႂ်ႈၶၢၼ်ႉၵွၼ်ႇၶႃႈဢေႃႈ ၼႆၶႃႈ။ အဲ့တော့ ဆက်သွယ်မှုမှာ မိတ်ဆွေတို့ ဝင်လာတဲ့သူက နည်းလား များလား ခင်ဗျ။ ဝင်လာတယ်၊ လေ့လာချင်တယ်ဆို ဝင်လာတယ်၊ အသင်းဝင်မယ်၊ ရှယ်ယာဝင်မယ်ဆို ဝင်လာတဲ့သူတွေ အများကြီးပဲ မရှိလား ခင်ဗျ။ ထွက်သွားတဲ့သူရော အများကြီးပဲ မရှိလား ခင်ဗျ။ ဒါဆိုရင် မိတ်ဆွေက ဒီနေ့ ကိုယ့်ရဲ့အဖြစ်က ဟာ ဝင်လာတဲ့သူလည်း များနေလား၊ ထွက်သွားတဲ့သူ များနေတယ်ဆိုရင် ဘာမှမထူးဘူး။ ဟုတ်တယ်ဟုတ်။ balance က ဒါပဲလေ။ ဝင်လာတဲ့သူလည်း များတယ်၊ ထွက်သွားတဲ့သူလည်း များဆို အခွန်က အခွန်ပဲ၊ ဗလာက ဗလာပဲ၊ ဘာမှ ရလဒ်မရဘူး။ ဟုတ်တယ်ဟုတ်။ အဲ့တော့ မိတ်ဆွေက တကယ်အောင်မြင်ချင်တယ်ဆိုရင် ဝင်လာတဲ့သူ များပြီးတော့ ထွက်သွားတဲ့သူ နည်းဖို့အတွက် G1 ထိန်းသိမ်းနည်းကို မိတ်ဆွေ လက်တွေ့အသုံးချရမှာ ဖြစ်ပါတယ် ခင်ဗျ။ ဝၢဝ်း ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ ၵူၼ်းတီႈၶဝ်ႈမႃးၼႂ်းၼႃႈၵၢၼ် သမ်ႉသမ်ႉၸင်ႇၼမ်ၶႃႈ၊ ဢွၵ်ႇၵႂႃႇၸင်ႇၼမ်ၶႃႈ၊ ၶဝ်ႈၼမ်ဢွၵ်ႇၼမ် တေထူးႁၢင်ႈၸႂ်ႈၶႃႈ။ ၶဝ်ႈမႃးၼမ်ၼမ် ဢွၵ်ႇၵႂႃႇဢေႇဢေႇၼႆ ၸင်ႇၶိုၵ်ႉတွၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸႂ်ႉတိုဝ်းလွၵ်းလၢႆးထိင်းသိမ်း G1 12 ၶေႃႈၼႆႉ ႁဵဝ်ႇၵေႃႈ ၶဝ်ႈမႃးၼမ်ၼမ် ဢွၵ်ႇၵႂႃႇဢေႇဢေႇ ထိင်းသိမ်းလႆႈၶႃႈၼႆၶႃႈ။ โอเค အဲ့တော့ ဒီနေ့ လာပြီးတော့ မျှဝေပေးတဲ့ G1 ထိန်းသိမ်းနည်းကို နားလည်လား ခင်ဗျ။ ရှမ်းတိုင်းရင်းသူတိုင်းရင်းသားတွေလည်း သဘောပေါက်မယ်လို့ ထင်ပါတယ်။ ဒါဆိုရင် စကားပြန်ပေးတဲ့ လီဒါကြီးကိုလည်း အထူးအထူးနဲ့မှကို ကျေးဇူးတင်ပါတယ်။ ဒါကတော့ ကျွန်တော်ရဲ့ G1 Diamond ရာထူးရှင် ဖြစ်ပါတယ်။ အရမ်းတဝႃႈ ကျေးဇူးတင်ပါတယ်ရှင်။ ครับ โอเค ဒါဆိုရင် ဒီနေ့ အပြင်ကသူတွေရော ဝဢူဝ်း project မှာ ကြည့်ရှုနေတဲ့သူတွေရော အားလုံး အားလုံးနဲ့ G1 များများ ဒီထက်ပိုပြီးတော့ ထိန်းသိမ်းပြီးတော့ ကိုယ်ကိုယ်တိုင်က ဆက်သွယ်မှုမှာ အမြန်ဆုံး အမြင့်ဆုံး Diamond Royal Diamond ကို လူတိုင်းရကြပါစေလို့ ဆုတောင်းပေးလိုက်ပါတယ် ခင်ဗျာ။ အိုး လက်ခုပ်တႄႉ ၸႄႈလေးပါရှင်။ အရမ်းတဝႃႈ ကျေးဇူးတင်ပါတယ်ရှင်။